ပီသႃႇသၼႃႇ ၽြႃးပဵၼ်ၸဝ်ႈ 2566 ပီတႆး 2116 ဝႃႇသႃႇ 1384 လိူၼ် 10 လွင်ႈ လႆႈမႃး 8 ၶမ်ႈ ပီၶရိတ်ႉ 2022 လိူၼ်သႅပ်ႇထႅမ်ႇပႃႇ လႆႈမႃး 17 ဝၼ်းၼေႃႈ ၸမ်တီႈဝဵင်းလိူဝ်ႇ တီႈၵျွင်းၼမ်ႉၶမ်းၼႆႉၼေႃႈ မိူဝ်ႈတၼ်းဝၼ်းၼႆႉ ဢၼ်ပဵၼ် ႁဵတ်းပဵၼ်ပၢင်ပွႆးမၢႆတွင်း ပီၵွၼ်းငိုၼ်း မူႇသုမသတ်ႉတ ဝဵင်းတႃႈလိူဝ်ႇ လႄႈ ပွႆးယွင်ႈၵုင်ႇ ၸဝ်ႈသင်ႇၶႃႇ ၵုင်ႇလႄႈ ၸဝ်ႈၶႃႇႁဝ်းၶဝ် ပွၵ်ႈၵမ်းထူၼ်ႈ 13 ၼႆႉလႄႈ ၶဝ်ဝႃႈသင်ၶႃႇ လႆႈမႃးႁဵတ်းပဵၼ်ပၢင်တြႃး ၶၢဝ်းယၢမ်းတၢင်းၶမ်ႈ ၸိူင်ႉၼႆ ဢွၼ်ၵၼ်သူင်ႇမဵတ်ႉတႃႇဝႆႈဝၢင်းၸွမ်းၵၼ်ၵႂႃႇ။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ သိုဝ်ႈမၼ်းထွမ်ႇတြႃးၶဝ် သင်ႇၶႃႇၸဝ်ႈၶဝ် ဢူၵ်းလႄႈၸဝ်ႈၶဝ် တၵႃႇပွၵ်ႇမႄႈဢွၵ်ႇၶဝ် ၼင်ႈယိပ်းၶူဝ်ႇဝိတ်ႉ ဢၼ်ဝႃႈၼၼ်ႉ မုင်ႈမွင်းႁေၵေႃႈ တဝ်ႈၸွတ်ႇတင်းၵမ်ႇၽႃႇၼႆႉ ၵေႃႈသေ ၶူဝ်ႇဝိတ်ႉယွမ်းၵႂႃႇ ၸိူင်ႉၼင်ႇမၼ်းၼေႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ မၢင်ၸိူဝ်းၵေႃႈ မၼ်းၵေႃႈပႃးဝူတ်ႈပႃးဝဵၼ်း မၼ်းၵေႃႈပႃး မၢင်ၸိူဝ်းၵေႃႈ ဢမ်ႇဢဝ်ၺၢၼ်ႇတၢင်းႁူႉ ႁႂ်ႈပႂ်ႉပႃးသၢႆၸႂ်ၵေႃႈ မၼ်းဢမ်ႇလႆႈ။ ယူႇၼႂ်းၵႃႇလႁႃႈဝႃႈၼၼ်ႉၼေႃႈ ၵၢမ်ႇယေႃးၵႃႇလူင်မဵဝ်းၼႆႉ မၼ်းၵႆႉပဵၼ်မႃးၼႂ်းၵမ်ႇၽႃႇႁဝ်းၼေႃႈ။ ႁႃႈမၢၵ်ႇလႅင်း မၼ်းပဵၼ်မႃးလၢႆပွၵ်ႈၼႆႉၼေႃႈ ႁႃႈလၢႆမဵဝ်း ႁႃႈ AIDS ၸိူဝ်းၼႆႉပဵၼ်ႁႃႈ မၼ်းႁွင်ႉ ၼႆႉ ဢၼ်ပဵၼ်မႃးယၢမ်းလဵဝ် လႆႈႁွင်ႉဝႃႈ ႁႃႈမွင်ၶေႃႈၼႆႉ မၼ်းပဵၼ်ၶူဝ်ႇဝိတ်ႉၵၼ်ၼႃႇ ပဵၼ်မွင်ၶေႃႈလူင်မဵဝ်းၵေႃႈ ၵေႃႈၵႃႈမၼ်းပဵၼ်မႃးၼႆႉ ၸိူဝ်းႁဝ်းၸိူဝ်းၼႆႉ ဢွၼ်ၵၼ်လွတ်ႈမႃးၼႆႉ ႁႂ်ႈဝႃႈႁဝ်းၸိူဝ်းၼႆႉ ပဵၼ်မၢၵ်ႇၶၢမ်လွတ်ႈၼၼ်ႉၵေႃႈ မၢၵ်ႇၶၢမ်လွတ်ႈ ၽူႈၸူမ်းတႄႉ မၼ်းၼႆႉ ၸဝ်ႈလႆႈၶိုၼ်ႈမႃးႁၼ် ၸဝ်ႈၶဝ် ၶဝ်ၸဝ်ႈသၢင်ႇ ၸဝ်ႈၸၢင်ႇၼေႃႈ ၶဝ် ပွၵ်ႈမႄႈၶဝ် မၼ်းတလေးၼႆႉၼေႃႈ သိုပ်ႇမႃး လုၵ်ႉတီႈမိူင်းလွႆ မိူင်းတႆးႁဝ်းမႃး မႃးႁႃၵိၼ်ႁႃယဵမ်ႈ ပွၵ်ႈတၢင်းၵႃႉတၢင်းၶၢႆၵေႃႈ လၢႆၸိူဝ်ႉလၢႆမဵဝ်း ၽႅဝ်မႃးတီႈမၼ်းတလေးမိူဝ်ႈၼႆႉ ႁဝ်းလႆႈမႃးႁူပ်ႉၵၼ်ၼႆႉ လႆႈဝႃႈ ယၢပ်ႇတႄႉတႄႉ တႃႇတေမႃးႁူပ်ႉၵၼ်မိူဝ်ႈၼႆႉၼႆႉ ၼႆဝႃႈ ၶၼႃႉသမထိၽႃႇဝေႃး တုမ်ႇလမေႃး တႃႇႁဝ်းတေလႆႈမႃးၺႃးၵၼ် ၸိူင်ႉၼင်ႇဝၼ်းမိူဝ်ႈၼႆႉမႃးၼၼ်ႉ မၼ်းယၢပ်ႇတႄႉတႄႉ။ ၸွင်ႇဢၢပ်ႈငၢႆႈႁႃႉ ယၢပ်ႇဢႃႈ။ ပေႃးပဵၼ်ၶူဝ်ႇဝိတ်ႉႁေ ၶူဝ်ႇၸိတ်ႉႁေ ၶူဝ်ႇၽိတ်ႉႁေၼႆလႄႈ ယၢပ်ႇဢႃႈ ၼေႃႈ။ မၢင်ၸိူဝ်းၼႆႉ မႃးထွမ်ႇၶၢဝ်ႇထွမ်ႇငၢဝ်း ၵေႃႉၼႆႉၵေႃႈမီးယဝ်ႉ ၵေႃႉၼၼ်ႉၵေႃႈမီးယဝ်ႉၼႆ မႃးထၢမ်တူၺ်း လီတိုၼ်ႇၽၢၼ်ႇယုၵ်ႉၼႆႉတႄႉတႄႉ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇမႃးသူႇတေႃႇႁဝ်းဝႃႈ ၵၢမ်ႇယႂ်ႇမုၼ်လီယဝ်ႉ မၼ်းလႆႈမႃးႁူပ်ႉထူပ်းၺႃး ပၢင်ပွႆးမၢႆတွင်း ပီၵွၼ်းငိုၼ်း ဢၼ်ဝႃႈၼၼ်ႉ ပေႃးဢမ်ႇတဵမ် 25 ပီ ၶႂ်ႈႁဵတ်း ၸွင်ႇတေႁဵတ်းလႆႈ ႁဵတ်းလႆႈ။ ဢၼ်ၼႆႉ လီယွင်ႈယေႃး သင်ႇၶႃႇၸဝ်ႈၶဝ် တီႈဝဵင်းလိူဝ်ႇလႄႈ တၵႃႇပွၵ်ႈလူင်ၶဝ် ၸိူဝ်းပဵၼ်ၼႃႇယၵ တင်းမူတ်းတင်းသဵင်ႈ ဢွၼ်ၵၼ်ႁွပ်ႇႁွင်ႈယုၵ်ႉယွင်ႈသႃႇသၼႃႇၼၼ်ႉ ဢၼ်ၼႆႉ ပဵၼ်ၵၢၼ်ႁွပ်ႇႁွင်ႈယုၵ်ႉယွင်ႈသႃႇသၼႃႇၼႆႉ ႁဝ်းၵုမ်းၵႅမ်ထႅမ်ၸွႆႈ သင်ႇၶႃႇရႁၢၼ်းၶဝ်ၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းသိုပ်ႇသၢႆၸႂ်သႃႇသၼႃႇ သိုပ်ႇသၢႆၸႂ်ႁႃႉ သိုပ်ႇသၢႆၸႂ်သႃႇသၼႃႇ ဢၼ်ၸဝ်ႈၶဝ်လူင်းမႃးယူႇ မၼ်းတလေး မၼ်းၼၼ်ႉ သင်ႇၶႃႇဢွၼ်ႇၶဝ် ပႃးၸဵမ်ၸဝ်ႈသၢင်ႇဢွၼ်ႇၶဝ် မုၼ်ၸၢင်းဢွၼ်ႇၶဝ်ၸိူဝ်းၼႆႉ မုၼ်ၸၢင်းဢဵၼ်ၶဝ်ၸိူဝ်းၼႆႉ လူင်းမႃးယူႇမၼ်းတလေးၼႆႉ ၶဝ်ႁဵတ်းသင်ၼႆ ၶဝ်မႃးႁႃသွၼ်ပိင်ႇၺႃႇ ၸဝ်ႈၶဝ်ဢွၼ်ႇၶဝ်ၸိူဝ်းၼႆႉမႃးၼႆႉ မႃးႁႃသွၼ်ပိင်ႇၺႃႇ မႃးႁႃသွၼ်ၼၼ်ႉ မႃးသွၼ် မႃးႁဵၼ်းဢဝ်ပိင်ႇၺႃႇ ၽွင်းမိူဝ်ႈလဵၵ်ႉမိူဝ်ႈလႅင်ၼႆႉ တေလႆႈၶတ်းၸႂ်ႁႃပိင်ႇၺႃႇ တၢင်းၸၢင်ႈတၢင်းမေႃ လိၵ်ႈလၢႆးၼၼ်ႉ ပေႃးဢမ်ႇႁဵၼ်းဢဝ်မိူဝ်ႈလဵၵ်ႉၼႆ ၸိူင်ႉၵႂၢမ်းတႆးႁဝ်းဝႃႈ ထဝ်ႈမႃးၸင်ႇသွၼ်ထမ်း ၼႆ ဝႃႈႁိုဝ် ဢၼ်သိုပ်ႇဝႃႈလႃႇ ထဝ်ႈမႃးၸင်ႇသွၼ်ထမ်း သွၼ်ဢဝ်ႁိုဝ် ပေႃးယင်းၵေႃႈဢမ်ႇလႆႈၼၼ်ႉၼႃႇ ၸႂ်ႈတႄႉ မိူဝ်ႈႁဝ်းၸဝ်ႈႁဝ်းလႆႈႁဵၼ်းလိၵ်ႈၼၼ်ႉ ဢဝိၸႃႇၼၼ်ႉ ၼႂ်းလိၵ်ႈမူႇၸဝ်ႈၼၼ်ႉ မၼ်းၸႅၵ်ႇယၢပ်ႇသေပိူၼ်ႈၼေႃႈ။ ဢၼ်ၼၼ်ႉ မိူဝ်ႈၸဝ်ႈႁဝ်းတိုၵ်ႉၼုမ်ႇၼၼ်ႉ တိုၵ်ႉၵေႃႉလဵၵ်ႉၼၼ်ႉလႄႈ ဢၢၼ်ႇဢူမ်သူပ်းၼၼ်ႉ လႆႈမူတ်းဢႃႈ ၵႃႇထႃႇၽွင်း 1200 ပၢႆၼၼ်ႉ လႆႈမူတ်း။ လုၵ်ႉဝႃႈပႅၵ်ႉလႄႈၵေႃႈ တထႃႇၵတေႃး ယေႃး ၵုၼၼၵေႃး ရေႃး ပျေႃး တမၼ်း တိသ တုၵ်ႉၶ တၵ်ႉ ပတႃႇ ပတႃႇ ဝႃႈၼၼ်ၵေႃႈၼၼ်ႉ ၸိူင်ႉမၼ်းၶဝ်ဝႃႈ ပိူၼ်ႈဢၼ် မႅဝ်းၵိၼ်ၵုင်ႈၼၼ်ႉၼႃႇ ၸွင်ႇပသူႇၸႃႉ ၸုၸုဝႃႈၼၼ်ႉၼႃႇ ဢလူဝ်း လႆႈလီၵျႃႉ ၼႂ်းၸႂ်ၼႆႉဝႃႈ မၢၵ်ႇလိုမ်း ဢၽိထၢၼ်ႇၼႆႉ ပိူၼ်ႈမၼ်းယၢပ်ႇၼႆၵေႃႈ လႆႈလႆႈ ပေႃးႁဵင်ပၢႆၼႆၵေႃႈ လိုမ်း တီႈလဵဝ်မႃးထၢမ်ဝႆႉလႃႈ ၶဝ်ႈၵၼ်ၼႂ်းပပ်ႉမႅၼ်ႈၼေႃႈ ၶိုၼ်းၶဝ်ႈၵၼ်ၼႂ်းပပ်ႉမူတ်းၼေႃႈ ဢမ်ႇတွင်းဢႃႈ။ သွၼ်လိၵ်ႈသွၼ်လၢႆး ႁဵၼ်းလိၵ်ႈႁဵၼ်းလၢႆးၼႆႉ မိူဝ်ႈႁဵၼ်းမိူဝ်ႈလဵၵ်ႉ တေလႆႈႁဵၼ်းမႃးၼႃႇ။ ႁဵၼ်းမိူဝ်ႈလဵၵ်ႉၼႆႉ ၵႅပ်ႈလိၵ်ႈသင်ၵေႃႈ မၼ်းၵေႃႈၸဵဝ်းတွင်း တွင်းၸႂ်ၵေႃႈပႆႇပေႃးၼမ် ၸဵဝ်းၵေႃႈၸဵဝ်းတွင်း ၸဵဝ်းၵေႃႈၸဵဝ်းႁူႉ တွင်းၵေႃႈတွင်းၶိုၼ်းယူႇ။ မိူၼ်ၼင်ႇယၢမ်းလဵဝ် ၸဝ်ႈႁဝ်း ပေႃးၶႂ်ႈၵႅပ်ႈ တေႁေႃးတြႃးၼႆႉၵေႃႈ ၵႅပ်ႈၵႃႇထႃႇၼိုင်ႈႁူဝ်ၼႆႉ ဢမ်ႇလႆႈဢၢၼ်းလႆႈယူႇ။ ၵူၺ်းၵႃႈ မႅမ်ႇမူဝ်ႇရီႇ မၼ်းပေႃးၶႂ်ႈလီဢႃႈ၊ မၼ်းပေႃးတွင်းဢၢႆႈႁိုင်ဢႃႈ။ ဢူၺ်း ႁိုင်ၵႃႈ တၢၼ်ႇတၢၼ်ႇၼႆႉ ဢၼ်ႁဝ်းလႆႈဝႆႉၼၼ်ႉ ၵႃႇထႃႇၼၼ်ႉ ၶိုၼ်းလိုမ်းၵႂႃႇပႅတ်ႈလႄႈ။ ဢၼ်သိၼ်ႇၺႃႇႁဝ်းၼႆႉ မၼ်းယုပ်ႈယွမ်းမႃး၊ မၼ်းဢီႈသင်မႃး ယုပ်ႈယွမ်းမႃး။ ၸင်ႇဝႃႈ သင်ႇၶႃႇၸဝ်ႈဢွၼ်ႇၶဝ် မႃးယူႇမၼ်းတလေးမႃးၼၼ်ႉ မၼ်းငၢႆႈငၢႆႈ လုၵ်ႉတီႈမိူင်းႁဝ်း ၼေႃႈ၊ ယူႇတီႈမိူင်းတႆးႁဝ်းၼၼ်ႉလႄႈ ၵမ်းၼၼ်ႉ ၼႂ်းတီႈၵၢၼ်တီႈၵျွင်းၼႆႉ တၢင်ႇၶဝ်ႈသွမ်းၽၵ်းပဵၼ်း ၶဝ်ႈသွမ်းၽၵ်းသွမ်းၼႆႉ ဢမ်ႇပေႃးယၢပ်ႇ။ ၵူၺ်းၵႃႈ ပေႃးမႃးယူႇတီႈမၼ်းတလေး မႃးႁဵၼ်းလိၵ်ႈမိူင်းတႆး ၸိူဝ်းၼႆႉႁိုဝ်ၼႆ တူဝ်ၸဝ်ႈၵဝ်ႇ ၼႆႉၵေႃႈ တုင်းသွမ်း ႁႂ်ႈၸဝ်ႈသၢင်ႇၶဝ် ၸဝ်ႈၶၢဝ်ၶဝ် ႁူႉသေပိူၼ်ႈမူတ်းဢႃႈ။ ပေႃႈမႄႈလဵင်ႉႁဝ်းၶဝ်တႄႉၵေႃႈ တေဢမ်ႇပေႃးႁူႉထၢင်ႇ ၸဝ်ႈသၢင်ႇဢွၼ်ႇၶဝ်။ ဢူဝ်း မၼ်းတလေးၼႆႉ ၵႂႃႇလွင်းသင် ပူမ်ႇလွင်းမၼ်းၼႆႉၼႃႇ။ ၵႂႃႇဢီးပူမ်ႇလွင်း ၸဝ်ႈသၢင်ႇႁဵၼ်း ပေႃးတူၵ်းသႂ်ႇၼႂ်းမေႃႈၼႂ်းမူ ၸဝ်ႈသၢင်ႇဢွၼ်ႇ ပေႃးဢီးၵၼ်ၼႃႇ ၸဝ်ႈသၢင်ႇၼႆႉ သမ်ႉယႃႇတူၵ်းၵႂႃႇၼႂ်းမေႃႈၼိူဝ်ႉမူလူင် ၼိူဝ်ႉမူဢုပ်ႉၼႃႇ ၸဝ်ႈသၢင်ႇ ပေႃးယႃႇတူၵ်းၵႂႃႇၼႂ်းမၼ်းၼႃႇ။ ပိူၼ်ႈၵေႃႈၵႂႃႇႁိမ် ၵေႃႈၵႂႃႇႁိမ် မၼ်းၵေႃႈၵႂႃႇဢီးပိူၼ်ႈ မၼ်းၵေႃႈယဝ်ႉ မၼ်းၵေႃႈဢီးပိူၼ်ႈႁိုဝ် မၼ်းပႃးဢဵၼ်ၼႃႇ မၼ်းၵေႃႈလဵၵ်ႉၼႃႇ မၼ်းၵေႃႈဢီးမၼ်း မၼ်းပရုင်ႇၼႆ ၶဝ်ႈၵႂႃႇၼႂ်းၼၼ်ႉၼႆဢေႃႈ။ ၸိူင်ႉၼႆၵေႃႈမီးဢႃႈ။ တႄႇဝႃႈ ဢူဝ်း မၼ်းယၢပ်ႇတႄႉ သွၼ်တုသၼႃႇ ထၢမ်ဝႃႈ ၸဝ်ႈသၢင်ႇႁဵၼ်းလိၵ်ႈဢၼ်ၼၼ်ႉ မၼ်းငၢႆႈငၢႆႈၼေႃႈ ၵူႈၸဝ်ႈၵူႈပႃး ၵူႈပဵၼ်ၼႆၵေႃႈ ဢမ်ႇၸႂ်ႈ။ ၸိူင်ႉၼင်ႇ မၼ်းတလေးၼေႃႈ ၼၼ်ႉၼႆႉ ၶႅၼ်းမီးပိုၼ်းမၼ်းဝႆႉၼႃႇ ၽၢႆႇမၢၼ်ႈၶဝ်ဝႃႈၸိူင်ႉႁိုဝ် ပျိၼ်ႇပျေႃႇပျႅတ်ႈပျိၼ်ႇမၼ်းတလေးဝႃႈ ပေႃးဢၼ်ၼႆႉ မုၼ်ၸဝ်ႈၶဝ်ၼႆႉဝႃႈ ဝႃႈၼေႃႈ ပျိၼ်ႇပျေႃႇပျႅတ်ႈပျိၼ်ႇမၼ်းတလေး ပုမ်ႇထိင်းသႂ်ႇလႆႈလႄႈ မိူဝ်ႈတႄႇမႃးယူႇမႂ်ႇမႂ်ႇၼႆႉ ပႆႇမိုတ်ႈမၼ်းတလေးၼႃႇ ပျိၼ်ႇၼႆႉၶၢၼ်ႉ ပေႃးၶၢၼ်ႉၼႆၵေႃႈ ၵမ်ႈၽွင်ႈၵေႃႈ တၼ်းယူႇလၢႆဝၼ်းၵေႃႈ ၶိုၼ်းပၢႆႈမိူဝ်း သြႃႇၶဝ်မႃးသူင်ႇၶဝ်ဝႆႉ ယူႇတီႈတိုၵ်းသွင်ႇလိၵ်ႈၵႃႈၼႆႉၼႆႉၼႃႇ ယူႇတီႈၵႃႈလႂ်ၼႃႇ ဢေႃႈ ဢေႃႈ သြႃႇၶဝ်လူင်းၵႂႃႇဝႆႈၽြႃးယၢၼ်ႇပုင်ႇ ပေႃးသြႃႇၶဝ်မိူဝ်းၶိုၼ်းမိူင်းတႆး တပႄးငူဝ်းၽႅဝ်ဢၼ်ၵႃႈၼႃႇ ၸဝ်ႈသၢင်ႇဢၼ်ၽႅဝ်မႃး ႁဵတ်းသင်မႃးၶိုၼ်းၽႅဝ်မႃး ပျေႃႇ ဢၼ်ၼၼ်ႉၼႃႇ ၶၢၼ်ႉ ဢၼ်ၼၼ်ႉၼႃႇ ႁဵတ်းလႆႈ မၼ်းၵေႃႈတုင်းသွမ်းလႆႈၼႃႇၵေႃႈ ပျိၼ်ႇၼႆႉ ပေႃးဢမ်ႇၵႆႉၶွင်လႆႈလူး မႃးယူႇမၼ်းတလေးၼႆႉ ဢေႃႈ ၶိင်ႇတုင်းသွမ်းၵၢင်ၼႂ် လုၵ်ႉၵႂႃႇတုင်း တေႃႇပေႃးယူႇထိုင်မႃး ဢေႃႈ မေႃမိုတ်ႈမႃးၼႆႉ သမ်ႉမီးဢၼ်ၼႆႉ ပျေႃႇမႃး မၼ်းတလေးၼႆႉ ပေႃးဢၼ်ၼႆႉ မုၼ်ၸဝ်ႈၼႆႉ သင်ႇၶယႃႇၼႆႉ မၼ်းပျေႃႇ မၼ်းတလေးၼႆႉ ၼေႃႈ။ ဢူဝ်း မိူဝ်ႈၸဝ်ႉၼႆႉ ပျိၼ်ႇၼႆႉ ၶၢမ်ႇၶၢၼ်ႉၼႆႉ ယူႇယူႇမႃး တႆးၵေႃႉတႆးသဵင်ႈၼၼ်ႉ မႃးမေႃလႄႇမေႃလၢဝ်းမႃးၼႆႉ ပျေႃႇမႃးၵေႃႈမႆႈ ပေႃးပျေႃႇမႃးၼႆၵေႃႈမႆႈ ၵႂႃႇတၢင်းလႂ်ၵေႃႈလႆႈလႃႈ မၼ်းတလေးၼႆႉ မုၼ်ၸဝ်ႈသင်ႇၶယႃႇၼႆႉ ပိူၼ်ႈၸဵမ်တွင်ႉထၢမ် မၼ်းပဵၼ်ဝဵင်းမုၼ်ၸဝ်ႈဢႃႈ မၼ်းႁွင်ႉ မိူင်းမၼ်းတလေးၼႆႉ ၽူင်းယိင်းယူႇတေႃႇၼၼ်ႉၼႆႉ ပဵၼ်ဝဵင်းမုၼ်ၸဝ်ႈ ၽႂ်ၵေႃႈႁတ်းတိုၵ်းမုၼ်ၸဝ်ႈၼႆႉ ပျေႃႇမႃး မုၼ်ၸဝ်ႈမီးဢႃႇၼႃႇပႃႇဝႃႇမႃး ပျေႃႇမႃး ပေႃးပျေႃႇထိုင်မႃး သမ်ႉထိင်းၸႂ်လႆႈ မွင်ၶဝ်ႈၸႂ်လိၵ်ႈလၢႆးၼႆႉၵေႃႈ သမ်ႉပဵၼ်ပျေႇ ဢၵျၢင်ႉလူႉ ဢၵျၢင်ႉလူႉ ပေႃးဢၵျၢင်ႉလူႉ သမ်ႉမီးတေဝၢႆးမႃးၶိုၼ်းပၢႆႈမိူဝ်း ပျိၼ်ႇပျေႃႇပျႅတ်ႈပျေႇ မၼ်းတလေးၼႃႇ ပဵၼ်ဢၼ်ၼႆႉ ယၢင်ႇဝႃႈ သင်ႇၶႃႇတႆးႁဝ်းၼေႃႈ မႃးႁဵၼ်းလိၵ်ႈၼႆႉၵေႃႈ ဢၼ်ၼႆႉ ၶၢမ်ႈပူၼ်ႉဢၼ်ဝႃႈ ပျိၼ်ႇပျေႃႇပျႅတ်ႈပျေႇၼႆႉၼေႃႈ ယႃႇပေၶၢၼ်ႉၼေႃႈ ယႃႇပေပျေႃႇၽႅဝ် ၸိူင်ႉၸဝ်ႈသြႃႇဝိပသ်သၼႃႇ ၵႆႉဝႃႈ ႁဝ်းၸိူဝ်းၼႆႉ တႆးႁဝ်းၸိူဝ်းၼႆႉ ယႃႇပေႁႅင်းၵျေႃႇၽႅဝ်ၼႆဝႃႈ ၵူဝ်ဢၼ်ၵျေႃႇသဵင်ႈၼႆဝႃႈ ၸဝ်ႈဝႃႈ ၵူဝ်ဢီႈသင်သဵင်ႈ ၵူဝ်ဢၼ်ပျေႃႇမၼ်း ဢၼ်ၵျေႃႇသဵင်ႈၼႆ ဢီႈသင်တေမႃး ဢၼ်တုၵ်ႉတေမႃး ပေႃးဢမ်ႇပႆႇၵိုင်ႇလီပျေႃႇၵႂႃႇပျေႃႇၼႆ ၸၢင်ႈတုၵ်ႉၶ သင်ႇၶယႃႇၶဝ်မႃးႁဵတ်းလိၵ်ႈႁဵတ်းထမ်းၵေႃႈ မိူၼ်ၼႆဢႃႈ။ ႁဝ်းပႆႇဢွင်ႇၵူၼ်းတႄႉတႄႉၼႆ ယႃႇပေၽူမ်ႇပျေႃႇ။ ႁဝ်းလူဝ်ႇႁဵတ်းလိၵ်ႈယိူင်းဢၢၼ်း ယိူင်းဢၢၼ်းႁဝ်း ယိူင်းမၢႆႁဝ်းမီးဝႆႉ ႁဝ်းလူဝ်ႇၶတ်းၸႂ် မၼ်းထိုင်တီႈယွတ်ႈႁွတ်ႈတီႈပၢႆမၼ်းၼႃႇ။ ၸင်ႇဝႃႈ သေႃးတုသၼၼႆႉ ပဵၼ်ၽဝၵူၼ်းႁဵတ်းလိၵ်ႈ ဢၼ်ၼၼ်ႉ မၼ်းငၢႆႈငၢႆႈ ႁႂ်ႈပေႃး ပေႃးမီး တၵႃႇ ႁွပ်ႇႁွင်ႈယုၵ်ႉယွင်ႈပၼ်ၼႆၵေႃႈ ၼၼ်ႉၵေႃႈ ၶႅၼ်းယၢပ်ႇဢႃႈ။ ၸႂ်လဵၵ်ႉၼႆၵေႃႈ ပေႃးၸႂ်လဵၵ်ႉၵေႃႈ သမႃႇထိဢမ်ႇမီးၵေႃႈ တေႁဵတ်းလိၵ်ႈႁဵတ်းထမ်းၵေႃႈ ထၢတ်ႈၸႂ်မၼ်းၵေႃႈ ၸၢင်ႈယုၵ်ႉယွင်ႈၵႂႃႇ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈတၼ်းမၼ်းၼႆႉၼႆႉ တမ်ႈတီႈ ပၢင်ပွႆးပီၵွၼ်းငိုၼ်း ၼေႃႈ ပၢင်ပွႆးပီၵွၼ်းငိုၼ်း တီႈမႃးသၢၼ်းတႃႇ တီႈဝဵင်းလိူဝ်ႇၼႆႉ ၽူႈၸုမ်းသင်ႇၶႃႇတႆးႁဝ်း တီႈဝဵင်းလိူဝ်ႇၼႆႉ ႁဝ်းၸဝ်ႈၶႂ်ႈဢဝ်လွင်ႈတူၼ်ႈမႆႉ မႃးလၢတ်ႈၼႄဢိတ်းၼိုင်ႈ။ ဢၼ်တၵႃႇႁဝ်းၶဝ် ၸွႆႈထႅမ်ပၼ် ၶူဝ်းၶွင်သီႇပိူင်ဢႃႈ၊ ၶူဝ်းၶွင်လၢႆမဵဝ်း၊ ၶူဝ်းၶွင်သီႇမဵဝ်းဢႃႈ ၼေႃႈ။ ပေႃးၵႂၢမ်းမၢၼ်ႈမႃးလႄႈ စားဝတ်နေရေး ကျန်းမာရေး ၼႆႉ စားဝတ်နေရေး ကျန်းမာရေး၊ စား ၼႆႉ ပဵၼ်ပုၼ်ႈတႃႇသွမ်း၊ ဝတ် ၼႆႉ ပုၼ်ႈတႃႇသၢင်ႇၵၢၼ်း၊ နေ ၼႆႉ ပဵၼ်ပုၼ်ႈတႃႇၵျွင်း၊ ကျန်းမာရေး ၼႆႉ ပဵၼ်ပုၼ်ႈတႃႇဢီႈယႃႈ ၼႃႇ၊ ပၸ်ႉသီႇလေးပႃးၼႃႇ ပဵၼ်ၼႆႉ တွင်းဝႆႉ စားဝတ်နေရေး ကျန်းမာရေး။ ဢၼ်ၼႆႉ ႁဝ်းတၵႃႇၼႆႉ မီးပုၼ်ႈၽွၼ်းတီႈလႆႈ ၵုမ်းၸွႆႈပၼ်ၼႆႉ ႁဝ်းလွင်းသွမ်းၵူႈဝၼ်းၵူႈဝၼ်း ဢၼ်ၼႆႉ ပဵၼ်ပုၼ်ႈတႃႇၵႄႈလိတ်ႈပၼ် ၸိၵိတ်ႉသႃႇ ပရမႃႇရေႃးၵႃႇ ပုၼ်ႈတႃႇယေႃးၵႃႇ ယႂ်ႇသေပိူၼ်ႈ ၼႂ်းၵမ်ႇၽႃႇၼႆႉ ပဵၼ်ယေႃးၵႃႇ တွင်ႉမႆႈသႆႈလိူတ်ႇ ပေႃးဢမ်ႇလႆႈၵိၼ်ၵေႃႈ ဢမ်ႇၸၢင်ႈႁဵတ်းလိၵ်ႈ ၼေႃႈ။ လွင်ႈၵိၼ် လွင်ႈၼုင်ႈၼႆႉၵေႃႈ သၢင်ႇၵၢၼ်း ၼေႃႈ၊ လွင်ႈယူႇၼႆႉၵေႃႈ ၵၢၼ်ၵျွင်းၶွင်သႅင် ႁႃပၼ်ၶႃႈ၊ မီးၵေႃႈ တင်ႈပဵၼ်ၵျွင်း တင်ႈမႃးပဵၼ်ၵျွင်းလၢႆလၢႆ ၵျွင်းလၢႆလၢႆ ၸင်ႇလႆႈပုၼ်ႈတႃႇယူႇသဝ်း။ သမ်ႇပႃးယူႇလီ ၼႆႉပဵၼ်ပုၼ်ႈတႃႇဢီႈယႃႈ တၵႃႇႁဝ်း လႆႈထႅမ်ၸွႆႈ ၶူဝ်းၶွင် ႁူဝ်ႁုပ်ႈမၼ်းၼႆႉ သီႇမဵဝ်း လၢႆမဵဝ်း။ ဢၼ်ႁဝ်းမႃး ၶဝ်ႈႁွင်ႈယုၵ်ႉယွင်ႈသင်ႇၶႃႇတႆးၼႃႇ ပေႃးဢမ်ႇမီးမူႇမီးၸုမ်းမၼ်းၼၼ်ႉၵေႃႈ မၼ်းၵႂႃႇလႆႈၶၢဝ်းယၢဝ်းၼႆႉ သင်လႆႈၵႂႃႇလႆႈ ၵႂႃႇလႆႈ။ ပေႃးမီးမူႇမီးၸုမ်းၼႆလႄႈ သိုပ်ႇၵၼ်တိၵ်းတိၵ်း သိုပ်ႇၵၼ် သိုပ်ႇၵၼ် ၵူတ်ႉၵၼ်တိၵ်းတိၵ်း တၵႃႇၼႆႉၵေႃႈ ၸုမ်းတၵႃႇၵမ်ႉထႅင်ႈၵေႃႈ ၵဝ်သိုပ်ႇလုၵ်ႈသိုပ်ႇလၢၼ် ၼေႃႈ သိုပ်ႇၵၼ်ၵႂႃႇတိၵ်းတိၵ်း။ ၸိူဝ်းပဵၼ်သင်ႇၶႃႇရႁၢၼ်းၵေႃႈ တပႄးသိုပ်ႇသြႃႇ ၼေႃႈ သိုပ်ႇၵၼ်ၵႂႃႇတိၵ်းတိၵ်းၵေႃႈ မၼ်းၵေႃႈ ယိုၼ်းယၢဝ်းလႆႈမႃး။ ပေႃးပဵၼ်ပုၵ်ႉၵူဝ်ႇၵေႃႉလႂ်ၵေႃႉၼၼ်ႉၼႆၵေႃႈ ႁႂ်ႈပေႃးႁွတ်ႈထိုင် 25 ပီၼၼ်ႉ မၼ်းတေႃႇတေႃႇ မၼ်းငၢႆႈငၢႆႈ။ ဢၼ်ၼႆႉ ပဵၼ်မူႇၸုမ်းလႄႈ ႁွတ်ႈထိုင်မႃး 25 ၼႆၵေႃႈ ၶဝ်ႈတၢင်း 25 ပီၼႆၵေႃႈ လီလီႁၢႆႉႁၢႆႉ မၼ်းၵေႃႈမီးၼမ်ႉတွၼ်းမႃး တင်းယႂ်ႇတင်းၼမ် ပုၼ်ႈတႃႇသႃႇသၼႃႇႁဝ်း ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း ၽွၼ်းလီမၼ်းမီးႁႃႉ ဢမ်ႇမီးႁႃႉ။ လွင်ႈၵၢၼ်ၵုမ်းၵႅမ်ထႅမ်ၸွႆႈမဵဝ်းၼႆႉ တီႈတႄႉၵေႃႈ ၵၢၼ်ပရိယတ်ႉ ၵၢၼ်ႁဵတ်းလိၵ်ႈႁဵတ်းလၢႆးၼႆႉ ဢမ်ႇၸႂ်ႈဝႃႈ ႁဝ်းၵုမ်းၸွႆႈမိူဝ်ႈၼႆႉ မၼ်းတေလႆႈၵမ်ႉယုမ်ႇၸႂ်၊ ၵုမ်းၸွႆႈပီၼႆႉ မၼ်းတေလႆႈၵမ်ႉယုမ်ႇၸႂ်၊ တေလႆႈၵုမ်းၸွႆႈ ပီယၢဝ်းၶၢဝ်းႁိုင်။ ႁဵတ်းႁႂ်ႈၵုမ်းၸွႆႈ ၵုမ်းၸွႆႈပီယၢဝ်းၶၢဝ်းႁိုင်ၼႆႉ ၵပ်းၵၢႆႇလူၺ်ႈလွင်ႈ ဢၼ်တၵႃႇ ပေႃႈမႄႈလဵင်ႉႁဝ်းၵေႃႈ တၵႃႇပေႃႈမႄႈႁဝ်းၶဝ် မႃးၵမ်ႉၵႅမ်ထႅမ်ၸွႆႈ မုၵ်ႉၸုမ်းသင်ႇၶႃႇ ၸိူဝ်းမႃးႁဵတ်းလိၵ်ႈၼႆႉၼႆႉ ႁဝ်းလူဝ်ႇတွင်းဝႆႉ လွင်ႈတူၼ်ႈမႆႉသီႇမဵဝ်း သမ်ႇၶၼ်ႇ ပဵၼ်ဢၼ်ၼိုင်ႈ။ တူၼ်ႈမႆႉလၢႆမဵဝ်း။ မၢႆၼိုင်ႈၼႆႉ တူၼ်ႈမႂ် ဝႃႈပိူၼ်ႈႁွင်ႉ။ မၢႆၼိုင်ႈၼႆႉ ပဵၼ်တူၼ်ႈႁင်၊ မၢႆၼိုင်ႈၼႆႉ ႁွင်ႉဝႃႈတူၼ်ႈမႂ်။ မၢႆသွင်ၼႆႉ တူၼ်ႈၶိူဝ်း။ မၢႆသွင်ၼႆႉ တူၼ်ႈၼၼ်ႉပဵၼ်ၶိူဝ်း၊ မၢႆသွင်ၼႆႉ တူၼ်ႈၶိူဝ်း။ မၢႆသၢမ်ၼႆႉ တူၼ်ႈတူၼ်ႈ။ မၢႆသၢမ်ၼႆႉ ပဵၼ်ႁင်ၵေႃႈ တူၼ်ႈတူၼ်ႈၼႆႉၵေႃႈဝႃႈ တူၼ်ႈမၢၵ်ႇၼႆႉၵေႃႈလႆႈ၊ တွင်းဝႆႉ တူၼ်ႈမၢၵ်ႇၼႆႉလႄႈ ၼေႃႈ။ မၢႆၼိုင်ႈၼႆႉ ပဵၼ်တူၼ်ႈမႂ်၊ မၢႆသွင်ၼႆႉ တူၼ်ႈၶိူဝ်း၊ မၢႆသၢမ်ၼႆႉ တူၼ်ႈမၢၵ်ႇ၊ မၢႆသီႇသမ်ႉ တူၼ်ႈၵူၼ်း။ မၢႆသီႇသမ်ႉ တူၼ်ႈမႂ်ၼႆႉ ပဵၼ်မဵဝ်းလႂ်ၼႆ ၸိူဝ်းယၢမ်ႈႁဵတ်းသူၼ်ၵေႃႈ တေပႃး ၸွင်ႇယၢမ်ႈၽူဝ်ႇၽၵ်းၵၢတ်ႇ ၸိူဝ်းယူႇၼႂ်းဝဵင်းၼႆႉ ယၢမ်ႈသိုဝ်ႉၵၼ်ၼေႃႈ၊ ယၢမ်ႈၽူဝ်ႇၽၵ်းၵၢတ်ႇ ဝႆႉလႃႈ ၼေႃႈ။ ၽၵ်းၵၢတ်ႇႁိုဝ် ၽၵ်းၵီႈႁိုဝ် ၸိူဝ်းၼႆႉ ဢၼ်ပဵၼ်ယွတ်ႈၼႆႉ ပေႃးၽူႈႁဵၼ်း ၽၵ်းၵၢတ်ႇပီႁိုဝ်ၼေႃႈ၊ ပေႃးဝႃႈတၢင်းၸုင်မႃးဝႃႈ ၽၵ်းၵၢတ်ႇပီ၊ ပေႃးပဵၼ်တၢင်းမိူင်းၼၢႆးၼႆႉ သမ်ႉၽၵ်းၵၢတ်ႇလုင်း၊ မၢင်ၸိူဝ်းဝႃႈ ၽၵ်းၵၢတ်ႇထုၵ်ႇ၊ မၢင်ၸိူဝ်းဝႃႈ မုင်ႇလႃႇထုၵ်ႇ ၼႆဝႃႈ။ မၼ်းၵေႃႈဝႃႈၼိုင်ႈမဵဝ်း ၵႂၢမ်းတႆးမၼ်းၸီႉၼႃႇလူး၊ ၵၢင်ၸီႉမၼ်းၸီႉ။ တေႃႇၵႂၢမ်းမဵဝ်းၵႄႈၶွင်ၼႆႉ ပိူၼ်ႈဢဝ်ၸႂ်ႉၵၼ်တင်းၵမ်ႇၽႃႇ ဢၼ်ၼၼ်ႉဝႃႈ CAKE ပဵၼ်ဢၼ် CAKE ၶဵၵ်ႉ၊ ဢင်းၵိတ်ႉၵေႃႈဝႃႈ CAKE ၶဵၵ်ႉ ၼႃႇ။ မၼ်းပဵၼ်ၶဝ်ႈမုၼ်းၶဵၵ်ႉၼႆ ပိူၼ်ႈႁူႉမူတ်းဢႃႈ သင်ၸႃႉ။ လုၵ်ႉတီႈ CAKE ၶဵၵ်ႉၼၼ်ႉၼႆႉ မၢၼ်ႈသမ်ႉႁဵတ်းယူႇဝႃႈ မၢၼ်ႈဝႃႈ ပၢင်မူင်ႈ မၢၼ်ႈသမ်ႉဝႃႈ ၵဵၵ်ႉမူင်ႈ ၼႆၼႃႇ။ ဢင်းၵိတ်ႉလႆႈ ၵဵၵ်ႉ ၼႆၼႃႇ၊ မၢၼ်ႈသမ်ႉဝႃႈ ၵဵၵ်ႉမူင်ႈ ၼႆ။ ပႆႇပေႃးၸႂ်ႉလီတႆးလႄႈ ၸႂ်ႉႁႂ်ႈၶဝ် ၶဝ်ႈမုၼ်းၵဵၵ်ႉမူင်ႈ။ မၼ်းမႃးလၢႆသိုပ်ႇၼႃႇ လၢႆသိုပ်ႇၵၼ်ၼႃႇၼေႃႈ။ ၶဝ်ႈမုၼ်းၵဵၵ်ႉမူင်ႈၼႆႉ ၶဝ်ၵေႃႈတွင်းၵေႃႈပွင်ႇဢႃႈ။ တူဝ်ၼၼ်ႉၽုၵ်ႇ မိူၼ်ၸိူင်ႉၼင်ႇ ၽၵ်းၵၢတ်ႇ ၽၵ်းၵၢတ်ႇပီ ၽၵ်းၵီႈ ၸိူဝ်းၼႆႉ ပေႃးၽုၵ်ႇၼႆၵေႃႈ မၼ်းႁိုင်လူင် 2 လိူၼ် 3 လိူၼ် ၽၵ်းၵၢတ်ႇၼႆႉ ႁဝ်းလႆႈထူၺ်ႈၵိၼ် ပိၵ်ႉၵိၼ်ၼႆႉ မႃးၵႅင်ၵိၼ် ႁူင်ၵိၼ် ၸေႃးၵိၼ် ႁဵတ်းပဵၼ်ၽၵ်းၵၢတ်ႇသူမ်ႈ သင်လႆႈဢမ်ႇလႆႈ ၸဵဝ်းလႆႈၵိၼ်ၵႃႈႁဝ်းဢႃႈ။ ၽၵ်းၵီႈ ၽၵ်းၵၢတ်ႇ ၸိူဝ်းၼႆႉ ၼေႃႈ မူသိုၼ်း ၸိူဝ်းၼႆႉ ပေႃးၽုၵ်ႇၼႆၵေႃႈ မၼ်းၵေႃႈဢွၵ်ႇမႃးၼႆ ႁဝ်းၵေႃႈ 2-3 လိူၼ် 4 လိူၼ် ႁဝ်းၵေႃႈလႆႈပိၵ်ႉၵိၼ်ၼေႃႈ။ ၼႆႉပဵၼ်တူၼ်ႈမႂ် တူၼ်ႈၼင်ႇၵေႃႈ ၽၵ်းၵၢတ်ႇယွတ်ႈၼေႃႈ သလၢတ်ႈယွတ်ႈ ၸိူဝ်းၼႆႉ ပဵၼ်တူၼ်ႈမႂ်။ ၵူၺ်းၵႃႈ မဵဝ်းၽၵ်းၵၢတ်ႇၼႆႉ ပေႃးဝႃႈႁဝ်းၵႂႃႇထူၺ်ႈဢဝ်မႃးယဝ်ႉ ၵႂႃႇပိၵ်ႉဢဝ်မႃး ၵႂႃႇထူၺ်ႈဢဝ်မႃး မႃးႁုင်ၵိၼ်ၵႅင်ၵိၼ်ဢဝ်ၼႆ မၼ်းၶိုၼ်းဢွၵ်ႇမႃးထႅင်ႈဢဝ် မဵဝ်းဢဝ်ပွၵ်ႈလဵဝ်ဝႆႉ ၸင်ႇၸႂ်ႈ။ ၽၵ်းၵီႈၼႆႉ ၵႂႃႇထူၺ်ႈမႃးယဝ်ႉ မၼ်းၶိုၼ်းဢွၵ်ႇ မၼ်းၶိုၼ်းပူင်ႇဢႃႈ ယဝ်ႉပႆႇပွၵ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ တူၼ်ႈမႂ် တူၼ်ႈၼင်ႇၼေႃႈ။ မၢႆသွင်ၼႆႉ မႃးတူၼ်ႈၶိူဝ်း တူၼ်ႈၼင်ႇၼေႃႈ။ ဢၼ်ပဵၼ်ၶိူဝ်းၼႆႉ မၼ်းၼင်ႇႁဝ်းၽုၵ်ႇဝႆႉ မၢၵ်ႇၼမ်ႉတဝ်ႈ မၢၵ်ႇပႃႉ မၢၵ်ႇၵွတ်ႇၶႃႈ ၵမ်ႈၽွင်ႈဝႃႈ မၢၵ်ႇၼွႆႉၵလႃး ၽုၵ်ႇဝႆႉ မၢၵ်ႇၼွႆႉငူး မၢၵ်ႇၼွႆႉတူၼ်ႈ ၸိူဝ်းၼႆႉ ႁဝ်းၽုၵ်ႇမၢၵ်ႇၼွႆႉငူး ပဵၼ်ၶိူဝ်းၼႆႉ။ ပေႃးႁဝ်းၽုၵ်ႇဝႆႉ မၢၵ်ႇပႃႉႁိုဝ် မၢၵ်ႇၼမ်ႉတဝ်ႈႁိုဝ်ၼႆ မၼ်းတိူၼ်းၼႆႉ ၶိုၼ်ႈၶႃႈၵႂႃႇ ပဵၼ်ၶိူဝ်းလူင် တိူၼ်းၼႆႉ ၶိုၼ်ႈၶႃႈၵႂႃႇႁႄႉ မၼ်းမၢၵ်ႇမႃး လုၵ်ႈၼိုင်ႈဢဝ်မၢၵ်ႇမႃးႁူၺ်ႇၼေႃႈ။ ႁဝ်းၵႂႃႇပိၵ်ႉဢဝ်ႁူၺ်ႇၼႆႉ ၶိုၼ်းဢွၵ်ႇမႃးထႅင်ႈ သၢမ်သီႇႁူၺ်ႇ ၸင်ႇၸႂ်ႈ။ မၢၵ်ႇၵွတ်ႇၶႃႈၼႆႉ သူႁဝ်းၵႂႃႇပိၵ်ႉပႅတ်ႈႁူၺ်ႇၼိုင်ႈ ဢွၵ်ႇမႃးထႅင်ႈသီႇႁႃႈႁူၺ်ႇ၊ ႁဝ်းၵႂႃႇပိၵ်ႉထႅင်ႈသီႇႁႃႈႁူၺ်ႇ ဢွၵ်ႇမႃးထႅင်ႈ 10 ႁူၺ်ႇ 20 ႁူၺ်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူၼ်ႈၶိူဝ်း။ ႁွင်ႉဝႃႈႁိုဝ် ဢႃႇယုမၼ်းယၢဝ်းသေ တူၼ်ႈမႂ်ၼၼ်ႉၼႃႇ လႆႈၵိၼ်ႁိုင်ၵႂႃႇႁဝ်းဝႃႈ ၸင်ႇၸႂ်ႈ။ ဢႃႇယုမၼ်းယၢဝ်းသေ တူၼ်ႈမႂ်ၼၼ်ႉၼႃႇ တူၼ်ႈမႂ်ၼၼ်ႉ လႆႈၵိၼ်ပွၵ်ႈလဵဝ်ယဝ်ႉ ၶိုၼ်းဢွၵ်ႇဢႃႈ။ တူၼ်ႈၶိူဝ်းၼႆႉ ၸိုဝ်ႈႁဝ်းၵႂႃႇပိၵ်ႉဢဝ် မၢၵ်ႇၼမ်ႉတဝ်ႈ မႃးၵိၼ်ထႅင်ႈ သႂ်ႇထႅင်ႈ ၶိုၼ်းဢွၵ်ႇမႃးထႅင်ႈ မၢၵ်ႇၵေႃႇလၶႃး ၼေႃႈ ႁဝ်းၵႂႃႇပိၵ်ႉဢဝ်ထႅင်ႈ ၶိုၼ်းဢွၵ်ႇမႃးထႅင်ႈ မၼ်းလႆႈၵိၼ်ႁိုင်ၵိၼ် ဢႃႇယုမၼ်းယၢဝ်း။ မၢင်တူၼ်ႈၵေႃႈ ယၢဝ်းထိုင်ၶွႆႈပီ၊ မၢင်တူၼ်ႈၵေႃႈ ယၢဝ်းထိုင် 8 လိူၼ်ၵေႃႈလႆႈမီး၊ မၢင်ၸိူဝ်းၵေႃႈ ၵႂႃႇပီ ပီပၢႆ တႄႉၵေႃႈ လႆႈၵိၼ်တူၼ်ႈၶိူဝ်းၼႆႉ ႁဝ်းပိၵ်ႉၵေႃႈ မၼ်းၵေႃႈသိုပ်ႇဢွၵ်ႇမႃးထႅင်ႈ ဢွၵ်ႇမႃးၸိူင်ႉၼႆ ႁွင်ႉဝႃႈ တူၼ်ႈၶိူဝ်း။ တူၼ်ႈၼင်ႇၵေႃႈ တႄႉ မၢႆသၢမ်ၼႆႉ ႁွင်ႉဝႃႈတူၼ်ႈ ႁွင်ႉဝႃႈတူၼ်ႈမၢၵ်ႇ။ တူၼ်ႈၼင်ႇၵေႃႈ မိူၼ်ၼင်ႇႁဝ်းၽုၵ်ႇဝႆႉ မၢၵ်ႇလၢင်း မၢၵ်ႇမူင်ႈ မၢၵ်ႇၶေႃ မၢၵ်ႇၽႃႈ မၢၵ်ႇဝၢၼ် လႆႈပႂ်ႉႁိုင်ဢိတ်းၼိုင်ႈ ၸင်ႇလႆႈပႂ်ႉ။ မၢၵ်ႇလၢင်းၼႆႉ တီႈဢေႇဝႆႉ မၢၵ်ႇလၢင်းသၽႃႇဝမိူင်းႁဝ်း လႆႈပႂ်ႉ 5-6 ပီ မၼ်းၸင်ႇတေမၢၵ်ႇမႃး။ ပေႃးမၢၵ်ႇလၢင်းမိူင်းထႆး တီႈလဵဝ်မႃးၼႆႉၵေႃႈ 3 ပီၵေႃႈမၢၵ်ႇဢႃႈ။ မၢၵ်ႇမူင်ႈ ပိူၼ်ႈၸႃႉပႆႁဵတ်းမႃးၼႆႉ 2 ပီၵေႃႈမၢၵ်ႇဢႃႈ။ မၢၵ်ႇၶေႃ ပိူၼ်ႈၸႃႉပႆႁဵတ်းမႃးၼႆႉၵေႃႈ ၶၼ်မၼ်းၵေႃႈမၢၵ်ႇဢႃႈ။ ပေႃးဝႃႈသၽႃႇဝမၼ်းမႃးၼႆႉၵေႃႈ မၼ်းၶိုဝ်း 4 ပီ 5 ပီ 6 ပီ မၼ်းၸင်ႇတေမၢၵ်ႇမႃး။ ပေႃးမၼ်းလႆႈမၢၵ်ႇယဝ်ႉၵေႃႈ ဢဝ်ၼႆႉ တူၼ်ႈမၢၵ်ႇလၢင်းၼႆႉ ႁဝ်းဝႃႈတူၼ်ႈမၢၵ်ႇလၢင်း။ ပေႃးမၼ်းလႆႈမၢၵ်ႇမႃးယဝ်ႉ မၢၵ်ႇမႃးၵူႈပီယဝ်ႉ မၢၵ်ႇလၢင်းၼႆႉ ၸင်ႇမၢၵ်ႇ ထႅင်ႈပီၼိုင်ႈမႃးၵေႃႈမၢၵ်ႇထႅင်ႈ ထႅင်ႈပီၼိုင်ႈမႃးၵေႃႈမၢၵ်ႇထႅင်ႈ ဢႃႇယုမၼ်းလႆႈၵႂႃႇ 60 70 80 ပီ လႆႈၵိၼ်ႁိုင်ထႅင်ႈ ၸွင်ႇၸႂ်ႈ။ လႆႈၵိၼ်ႁိုင်ၼႆ တူၼ်ႈၶိူဝ်းၼေႃႈ ၽူႈပႆၶိူဝ်းမၢၵ်ႇၼမ်ႉတဝ်ႈ ၶိူဝ်းမၢၵ်ႇပၵ်းၼၼ်ႉၵေႃႈ မၼ်းၵေႃႈဢမ်ႇၵႂႃႇႁိုင် မၼ်းၵေႃႈတၢႆႁင်းၶွင်မၼ်းၼႃႇ။ လႆႈၵႃႈၼႆႉ ၽုၵ်ႇမၢၵ်ႇဝႆႉၵႃႈ တူၼ်ႈမၢၵ်ႇလၢင်း တူၼ်ႈမၢၵ်ႇမူင်ႈၼၼ်ႉ လႆႈၵိၼ်ပီယၢဝ်းၶၢဝ်းႁိုင် ၸွင်ႇၸႂ်ႈ။ ဢၼ်ၼႆႉ မၼ်းမိူၼ်ၵၼ်။ ဢၼ်တႃႇတေလႆႈၵိၼ်ႁိုင်ၼႆႉၵေႃႈ လႆႈပႂ်ႉႁိုင်ဢိူဝ်ႈ ၸွင်ႇလႆႈပႂ်ႉႁိုင်။ ဢၼ်ပဵၼ်ၽၵ်းၵၢတ်ႇယေႃႈ ၽၵ်းၵၢတ်ႇမွၵ်ႇၼၼ်ႉၼႆႉ ပေႃးလႆႈၵိၼ်ႁိုင်ၵေႃႈ ပေႃးလႆႈပႂ်ႉႁိုင်။ ၽူႈၵေႃႈ ပေႃးႁိုင်ၵူၼ်းၼၼ်ႉၵေႃႈ လႆႈပိတ်းႁဵတ်းၵႅင်ၵိၼ် သႃႇၵိၼ် ပိူၵ်ႇၵိၼ် ႁဵတ်းလႆႈ။ ၵူၺ်းၵႃႈ မၢၵ်ႇလၢင်း တူၼ်ႈမၢၵ်ႇလၢင်းၼၼ်ႉ လႆႈပႂ်ႉႁိုင် ၵွပ်ႈသင် မၼ်းၵေႃႈတေလႆႈၵိၼ်ႁိုင် ၵေႃႈတေလႆႈပႂ်ႉႁိုင်။ တေလႆႈတွင်းဝႆႉၵေႃႈၼႃႇ။ ပေႃးၶႂ်ႈၵိၼ်ႁိုင်ႁိုင် တေလႆႈပႂ်ႉႁိုင်ႁိုင် ဝႃႈႁိုဝ်ဢႃႈ။ ပေႃးၶႂ်ႈၵိၼ်ၶၢဝ်းယၢဝ်းၵေႃႈ တေလႆႈပႂ်ႉၶၢဝ်းယၢဝ်း ၸွင်ႇၸႂ်ႈ။ ဢၼ်ၼႆႉပဵၼ်တူၼ်ႈမၢၵ်ႇၼေႃႈ ႁွင်ႉဝႃႈတူၼ်ႈတူၼ်ႈၼႆၶႃႈ။ မၢႆသီႇၼႆႉ ၸဝ်ႈဝႃႈ တူၼ်ႈၵူၼ်းၼႃႇ။ မၢႆသင် တူၼ်ႈၵူၼ်းၼၼ်ႉၼႃႇ လႆႈၽုၵ်ႇ ၵေႃႈ ၵူၼ်းၼၼ်ႉၼႆႉၵေႃႈ လႆႈၽုၵ်ႇ။ တႃႇတေမေႃပိင်ႇၺႃႇၼႆႉၼႆႉ လႆႈဢဝ်ပိင်ႇၺႃႇႁႂ်ႈသွၼ်ပၼ်ၵူၼ်းၼႃႇ ၼႆႉႁွင်ႉဝႃႈ တူၼ်ႈၵူၼ်းၼႃႇ။ တႃႇတေၶိုၼ်ႈႁူင်းႁဵၼ်း ၵျွင်းပိင်ႇၺႃႇၼႆႉၵေႃႈ ယၢပ်ႇတီႈဢေႇသုတ်းမၼ်းၼႆႉ လႆႈၶိုၼ်ႈဢႃႈ 14 15 14 ပီ ၸင်ႇၸႂ်ႈ။ လႆႈၶိုၼ်ႈ လႆႈၽုၵ်ႇမႃး 14 ပီၼႆႉ 14 ပီ လုမ်းလႃးမႃး မၼ်းၸင်ႇပႆႇႁၼ်မႃး ယွတ်ႈမၼ်း သင်မၼ်း ၸင်ႇဢွၵ်ႇမႃး မွၵ်ႇမၼ်း မၢၵ်ႇမၼ်း လႆႈၽုၵ်ႇ 14 ပီ ၸင်ႇလႆႈ ၸင်ႇလႆႈပွႆႇ ၸင်ႇလႆႈပဵၼ်မႃး ၵူၼ်းၵတ်ႉၵူၼ်းၶႅၼ်ႇ လႆႈၽုၵ်ႇတွင်းဢဝ် တႄႉတႄႉ ဢဝ်ပီႈဢဝ် တႄႉတႄႉဝႃႈဝႃႈ ၵႃႈလႆႈၽုၵ်ႇတူၼ်ႈၵူၼ်းၼႆႉ။ ၵူၺ်းၵႃႈဝႃႈ တူၼ်ႈၵူၼ်းၼႆႉ မၼ်းမိူၼ်တူၼ်ႈမႆႉ မၼ်းမိူၼ်တူၼ်ႈမၢၵ်ႇ မၼ်းမိူၼ်တူၼ်ႈၶိူဝ်း မၼ်းမိူၼ်တူၼ်ႈမႂ် မၼ်းၵႂႃႇယၢဝ်း ဢဝ်ၵျႅၼ်ႇၼေႇရေးသျိၼ်းမၼ်းၵႂႃႇ ဢဝ်သၢႆသိုပ်ႇၶိူဝ်းၵေႃႈၵႂႃႇ ၵႂႃႇလႆႈ 100 ပီ 1000 ပီ ဢႃႇယုမၼ်းယၢဝ်းလႆႈၵၼ်ၼၼ်ႉၼႃႇ။ ၵူၼ်းၼႆႉ မၼ်းယင်း မၼ်းမေႃၶိုၼ်း မေႃသိုပ်ႇၽႄႈပၼ်ၵၼ်ၼႃႇ ၸွင်ႇမေႃဢႃႈ မေႃသိုပ်ႇၽႄႈပၼ်ၵၼ်ၼေႃႈ။ ဢၼ်လမ်ႇလွင်ႈၼႆႉ ပိူၼ်ႈၼႆႉ ႁဝ်းလူဝ်ႇမေႃၽုၵ်ႇတူၼ်ႈၵူၼ်း လူဝ်ႇမေႃၽုၵ်ႇပၼ်တူၼ်ႈၵူၼ်းၼႃႇ။ ဢၼ်ဝႃႈ လုၵ်ႈဢယိင်းမိတ်ႈ ႁဝ်းလူဝ်ႇမေႃၽုၵ်ႇပၼ်တူၼ်ႈၵူၼ်းၼႆႉ ၶဝ်မီးတၢင်းႁူႉတၢင်းမေႃမႃး။ ႁဝ်းပၼ်တၢင်ႇၸိူဝ်ႉတၢင်ႇမဵဝ်းၼႆႉ မၼ်းၵျႃႉၵႃႈၼၼ်ႉ ႁဝ်းပၼ်ပိင်ႇၺႃႇတၢင်းမေႃ။ ဢၼ်ႁဝ်းဢဝ်ပိင်ႇၺႃႇတၢင်းမေႃ မႅင်ႇပၼ်ၵၼ်ၼႆႉ ၼႂ်းလေႃးၵၼႆႉ ပဵၼ်ဢၼ်ၵျႃႉသေပိူၼ်ႈဢေႃႈ။ ၸွင်ႇၸႂ်ႈ ၸႂ်ႈ။ ၸိူဝ်းတၵႃႇၶဝ် မၢင်ၸိူဝ်း ယၢမ်ႈႁွတ်ႈ သိင်ႇၵပူဝ်ႇ ၸွင်ႇယၢမ်ႈႁွတ်ႈ ၸွင်ႇယၢမ်ႈႁွတ်ႈ။ သိင်ႇၵပူဝ်ႇ ၸွင်ႇမီးၼႃး။ သိင်ႇၵပူဝ်ႇၼၼ်ႉ မိူင်းၶဝ် ၵႅပ်ႈၵႅပ်ႈ ဝဵင်းလဵဝ် ၸိုဝ်ႈမိူင်းလဵဝ် ပဵၼ်ဢၼ်ၼၼ်ႉၼႃႇ။ သိင်ႇၵပူဝ်ႇၼႆႉၵေႃႈ ပဵၼ်ဝဵင်းၼၼ်ႉၼႃႇ၊ မိူင်းၼၼ်ႉၵေႃႈ ပဵၼ်မိူင်းသိင်ႇၵပူဝ်ႇ။ ၶဝ်ဢမ်ႇမီးလွၵ်ႇၼႃး သိင်ႇၵပူဝ်ႇၼႆႉ။ ၽူႈၶဝ်ႈၶၢႆၵေႃႈ ၶဝ်ဢမ်ႇမီး ၶဝ်ဢမ်ႇမေႃသွမ်ႈၼႃး။ မိူင်းၶဝ်ၵေႃႈ မီးတၢင်းၵၢင် မီးၵႃႈ မီး 30 ပီ ပၼ်ႇမူၼ်းၶႃႈၼႆႉ။ မိူင်းသိင်ႇၵပူဝ်ႇၼႆႉၼႆႉ ႁဵတ်းသင် ၸိုဝ်ႈသဵင်ယႂ်ႇၼႂ်းဢႃႇသျႃႇ ၼႂ်းၵမ်ႇၽႃႇၼႆႉၼႆႉ ၶဝ်ၽုၵ်ႇတူၼ်ႈၵူၼ်းၼႃႇ။ ၶဝ်ၽုၵ်ႇၼၼ်ႉ ၽုၵ်ႇပၼ်တူၼ်ႈၵူၼ်း ၸိုဝ်ႈဝႃႈ သွၼ်ပိင်ႇၺႃႇမဵဝ်းလဵဝ်ၵူၺ်း၊ သွၼ်ပိင်ႇၺႃႇတၢင်းမေႃၼႆႉ ၸိုဝ်ႈဝႃႈ တႃႇတေမေႃလိၵ်ႈမေႃလၢႆးမဵဝ်းလဵဝ်ၵူၺ်း။ သရိတ်ႉတ ဝႃႇရိတ်ႉတ လွင်ႈတိုဝ်းတၢင်းၵမ် လွင်ႈၵျၢင်ႉတၢင်းၵမ် ႁႂ်ႈလီ ႁႂ်ႈပေႃးမီးမၢႆမီႈၼႆႉ ပိူၼ်ႈတမ်းပၼ်ပပ်ႉပိူင်ဢၼ်ၼၼ်ႉ ၼႆႉပိူၼ်ႈႁွင်ႉဝႃႈ ၽုၵ်ႇတူၼ်ႈၵူၼ်း။ ဢဝ်မႃး ၼၼ်ႉလႄႈ သိင်ႇၵပူဝ်ႇၼႆႉ ၶဝ်မႃးယၢင်ႇ ၶဝ်ၽုၵ်ႇတူၼ်ႈၵူၼ်းၼႆႉ ၶဝ်မႃးယုၵ်ႉပၼ် ပၢႆးပိင်ႇၺႃႇၶဝ် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူင်းမႃး ၼႂ်း ၸဵင်ႇတၢၼ်းဢေးသျႃးၼႆႉ ၶဝ်ၼႆႉပဵၼ်မၢႆၼိုင်ႈၼေႃႈ။ ပေႃးပၢႆးပိင်ႇၺႃႇ ဢေႇၵျူႇၵေးသျိၼ်း ဝႃႈၼႆ ပိင်ႇၺႃႇယဵၼ်ၶဝ်ၼႆႉ မၼ်းၶိုၼ်ႈသုင်။ ၵူၼ်းလူင်ၶဝ် ၵူႈၶျွၵ်ႉတွင်ႇ ႁိုဝ် လီႇၵွၼ်းယူႇ ႁိုဝ် ၸိူဝ်းၼႆႉ ၶဝ်မႄးၽုၵ်ႇပၼ်တူၼ်ႈၵူၼ်းၼႆႉ ၶဝ်ၵေႃႈဝူၼ်ႉဢႃႈ မိူင်းႁဝ်းၼႆႉ မၼ်းဢမ်ႇမီးႁႆႈ ဢမ်ႇမီးၼႃး ၼင်ႇႁိုဝ်မိူင်းႁဝ်းၵေႃႈ ဢမ်ႇၵႂၢင်ႈ ၶူဝ်းႁႄႈ ၼေႃႈ ၶူဝ်းႁႄႈၼၼ်ႉ ပဵၼ်တယၢင်ႇၸႃႇတ ၼေႃႈ။ ၶူဝ်းႁႄႈၼႂ်းမိူင်းႁဝ်းၵေႃႈ ဢမ်ႇဢွၵ်ႇသင်သေမဵဝ်း။ ႁဝ်းလူဝ်ႇၶတ်းၸႂ်ႁႂ်ႈၵူၼ်းႁဝ်းၵတ်ႉၶႅၼ်ႇ ႁႂ်ႈၶဝ်ယုၵ်ႉပၼ်ၵူၼ်းၵတ်ႉၶႅၼ်ႇ။ ပေႃးလုၵ်ႈဢွၼ်ႇမိူင်းႁဝ်း ၵႂႃႇယူႇမိူင်းၶဝ် ၵေႃႈၵတ်ႉၶႅၼ်ႇလိၵ်ႈၼႆ ၶဝ်ႁၵ်ႉ ႁႂ်ႈလႆႈပဵၼ်ၵူၼ်းမိူင်းၶဝ် ႁႂ်ႈလႆႈပဵၼ်ၵူၼ်းမိူင်းသိင်ႇၵူဝ်ႇၼႆ ၶဝ်လိူၵ်ႈဢဝ်ၵူၼ်းၶႅၼ်ႇမၼ်းၼႆႉ ၶဝ်ၽုၵ်ႇပၼ်တူၼ်ႈၵူၼ်း ၽုၵ်ႇတူၼ်ႈၼၼ်ႉ ၼင်ႇႁိုဝ်တေမေႃလိၵ်ႈ ၼင်ႇႁိုဝ်တေၶိုတ်းၵမ်ႇၽႃႇ ၼင်ႇႁိုဝ်တေမီးမၢႆမီႈ ၼင်ႇႁိုဝ်တေမေႃပူၵ်းပွင်တူဝ်ၼႆႉ ၶဝ်သွၼ်ပၼ်ၼႂ်းႁူင်းႁဵၼ်း သွၼ်ပၼ်ၵူႈမဵဝ်းမဵဝ်း ၽုၵ်ႇတူၼ်ႈၵူၼ်းၼႆႉ မၼ်းဢမ်ႇၸႂ်ႈၵၢၼ်ငၢႆႈငၢႆႈ ၸွင်ႇၸႂ်ႈႁႃႉ။ ႁဝ်းလၢတ်ႈၼႄဢၼ်ၼိုင်ႈ ၶဝ်ၶိုၼ်ႈပၢင်ၵုမ်ၵၼ် မိူဝ်ႈၶဝ်မႃးတင်ႈမိူင်းဝႃႈၼႆ မိူင်းသိင်ႇၵပူဝ်ႇၼႆႉ တႃႇတေလႆႈငိုၼ်း ႁဝ်းတေႁဵတ်းႁိုဝ် ၶဝ်တေမီးပၢႆးဝူၼ်ႉၶႄႇ မီးပၢႆးဝူၼ်ႉၼႃႇ ပၢႆးဝူၼ်ႉၶႄႇၵေႃႈမီး သမ်ႉယူႇၽၢႆႇတႂ်ႈ ဢင်းၵိတ်ႉၵေႃႈႁိုင်မႃး ပၢႆးဝူၼ်ႉဢင်းၵိတ်ႉၵေႃႈၶဝ်မီး ၶဝ်မႃးတူၵ်းလူင်းၵၼ် ဢုပ်ႇၵၼ်ၼႂ်းသၽႃး ၼေႃႈ ၼႂ်းသီႇၼဵတ်ႉၶဝ် ၶဝ်မႃးဢုပ်ႇၵၼ် ၼႂ်းလုတ်ႉတေႃႇၶဝ်ၵၼ်။ တႃႇတေမီးငိုၼ်းၶဝ်ႈၼႂ်းမိူင်းၼိုင်ႈမိူင်းၼႆႉ မၼ်းလူဝ်ႇမီးပၢင်တေႃႇပၢင်လွင်း လူဝ်ႇမီးၶႅတ်ႉသီႇၼူဝ်ႇ လူဝ်ႇမီးပၢင်တေႃႇပၢင်လွင်းဝႃႈ ဢူၼ်ႈမႃးတေႃႇမႃးလွင်းၼႆႉ ႁဝ်းတေမီးငိုၼ်းၶဝ်ႈ ၸုမ်းလုၵ်ႈသင်ၶ လူဝ်ႇမီး ပေႃးမီးပၢင်တေႃႇပၢင်လွင်းၼႆႉ ၵူၼ်းႁဝ်းဢၵျၢင်ႉလူႉ ၵူၼ်းလၵ်ႉပဵၼ်ၼမ် ၸွင်ႇၸႂ်ႈဢမ်ႇၸႂ်ႈ။ ၶဝ်သမ်ႉဝႃႈၸိုင် ပေႃးဢမ်ႇႁဵတ်း ၵႅတ်ႇသီႇၼူဝ်ႇ ပၢင်တေႃႇပၢင်လွင်းၵေႃႈ ၵူၼ်းၼွၵ်ႈမိူင်းၵေႃႈ ဢမ်ႇၶႂ်ႈမႃးလႄႇ သထေးၵေႃႈ ဢမ်ႇမႃးလႄႇမိူင်းႁဝ်း ႁဝ်းဢမ်ႇမီးငိုၼ်းၶဝ်ႈ ပေႃးႁဵတ်းသင်ၵေႃႈ ၵူၼ်းမိူင်းႁဝ်း ဢၵျၢင်ႉသတိတႃႉလူႉ ပေႃးၼႆ ႁဝ်းတေႁဵတ်းႁိုဝ် ၵူၼ်းလူင်ၶဝ် တႅပ်းတတ်းပၼ် ႁဵတ်းလႄႈ ပၼ်ႁဵတ်း ႁဵတ်းလႄႈ ပၢင်တေႃႇပၢင်လွင်း ၵူၺ်းၵႃႈ ပေႃးပဵၼ်ၵူၼ်းမိူင်းသိင်ႇၵပူဝ်ႇ တေၵႂႃႇၶဝ်ႈၼႂ်းပၢင်တေႃႇပၢင်လွင်း တေလႆႈၵဵပ်းငိုၼ်းၶဝ်ႈမၼ်း 100 တေႃႇလႃႇ ၵဵပ်းလႆႈ 100 တေႃႇလႃႇ ပႆႇလႆႈၵႂႃႇတေႃႇ ပေႃးသုမ်းမႃးၼႆ 100 တေႃႇလႃႇၼႆႉ ပေႃးပဵၼ်ၵူၼ်းၼွၵ်ႈမိူင်းမႃး ၶဝ်ႈလၢႆလၢႆ ၾရီး ၶဝ်ႁဵတ်းၼႆ။ ဢၼ်ၼႆႉ ၶဝ်ပူၵ်းပွင်ပၼ် ဢမ်ႇႁႂ်ႈၵူၼ်းၶဝ်လူႉဢႃႈ။ ၵူၺ်းၵႃႈ ငိုၼ်းပိူၼ်ႈၵေႃႈ ႁႂ်ႈလႆႈၼႆ ၶဝ်ဢဝ်ပၢႆးဝူၼ်ႉၶႄႇ ပၢႆးဝူၼ်ႉဢင်းၵိတ်ႉလႄႈ ၶဝ်မႃးထတ်းၼႄ ၶဝ်ပူၵ်းပွင်ဝၢၼ်ႈမိူင်းၶဝ် ပိၺ်ႇၺႃႇ သမႃႇဢႃႇပႃႇၼတိ ငဝ်းလႅင်း ဢၼ်လႅင်းလိူဝ်သေ ပိၺ်ႇၺႃႇၼႆႉ ၼႂ်းလေႃးၵႃႉၼႆႉ မီးသင်သေမဵဝ်း။ ပိၺ်ႇၺႃႇၼႆႉ လႅင်းၶႅမ်ႉသေပိူၼ်ႈမူတ်းဢႃႈ။ ငဝ်းလႅင်းၵၢင်ဝၼ်း တႃဝၼ်းၼႆႉၵေႃႈ မၼ်းၵေႃႈလႅင်းလႆႈ ၶၢဝ်းၵၢင်ဝၼ်းဝႆႉ တႄႇဢဝ် 6 မူင်း ၵၢင်ၼႂ် တေႃႇထိုင် 6 မူင်း 7 မူင်း ၵၢင်ၶမ်ႈ မၼ်းၵေႃႈလႅင်းလႆႈ ၵႃႈၼႆႉဝႆႉ ငဝ်းလႅင်းၵၢင်ဝၼ်းၼႆႉ။ ၵၢင်ၶိုၼ်း ငဝ်းလႅင်းၵၢင်ဝၼ်းၼႆႉ လႅင်းလႆႈ ဢဝ်လႅင်းလႆႈ ငဝ်းလႅင်းလိူၼ်ၼႆႉၵေႃႈ မၼ်းၵေႃႈလႅင်းလႆႈၵၢင်ၶိုၼ်းၼႆႉ။ လႅင်းလိူၼ်လႅင်းလၢဝ်ၼႆႉ လႅင်းလႆႈၵၢင်ၶိုၼ်းၼႆႉ။ ၵၢင်ဝၼ်းၸွင်ႇလႅင်းလႆႈ မၼ်းလႅင်းလႆႈ။ လႅင်းၾႆးတဵၼ်းၼႆႉၵေႃႈ မၼ်းၵေႃႈလႅင်းလႆႈတီႈဢွင်ႈၼၼ်ႉတႂ်ႈၼၼ်ႉၵူၺ်း။ လႅင်းၾႆးၾႃႉၼႆႉၵေႃႈ မၼ်းၵေႃႈလႅင်းလႆႈဢွင်ႈၼၼ်ႉတီႈလႂ်တီႈၼၼ်ႈ တီႈဢၼ်တႂ်ႈဝႆႉ မၼ်းလႅင်းၸွတ်ႇထၢၼ်ႇငဝ်းလိူၼ် မၼ်းလႅင်းၸွတ်ႇထၢၼ်ႇငဝ်းဝၼ်း ၸွင်ႇၸႂ်ႈ။ ၾႆးလႅင်းဢွင်ႈလႂ်ဢွင်ႈၼၼ်ႉတီႈလႂ်တီႈၼိုင်ႈ ဝႆႉဝႃႈ ယုင်ႇၸၢင်ႈပွႆႇၵေႃႈ ၾႆးၵေႃႈမွတ်ႇဢႃႈ။ မႃးလႄႈ ၸွင်ႇၾႆးၵႆႉမွတ်ႇဝႃႈ။ ယႃႇပေဝူၼ်ႉဢၼ်ၾႆးမွတ်ႇဢေႃႈ၊ လူဝ်ႇဝူၼ်ႉဢၼ်ၾႆးမႃး ၸႂ်ၸွင်ႇပျေႃႇ။ ပေႃးၵႂႃႇဝူၼ်ႉဝႃႈ ၾႆးမွတ်ႇဢေႃႈၼႆ ၸႂ်ဢမ်ႇပျေႃႇ။ လူဝ်ႇဝူၼ်ႉဢၼ်ၾႆးမႃး ၵမ်းၵမ်းမႃး ဝႃႈတေလႆႈပျေႃႇဢႃႈ ၸွင်ႇၸႂ်ႈ။ ပေႃးၵႂႃႇဝူၼ်ႉဝႃႈ ၾႆးၵမ်းၵမ်းမွတ်ႇၼႆ ၸႂ်ဢမ်ႇပျေႃႇ။ လူဝ်ႇဝူၼ်ႉဝႃႈ ၾႆးၵမ်းၵမ်းမႃး မၼ်းတေလႆႈဢဝ်ၼႆ။ ပေႃးဝႃႈၸိူင်ႉၼႆလႄႈ ပေႃးၾႆးမႃး ၸႂ်ၸွင်ႇပျေႃႇ ပျေႃႇ။ လဝ်ႈပၼ်ႇၶႄႇမႃးႁဵတ်းၵၢၼ်မိူင်းၼႆႉ မၼ်းမေႃၵႂၢမ်းမၢၼ်ႈမိူဝ်ႈၶေႃႈ မေႃၵႂၢမ်းမၢၼ်ႈမိူဝ်ႈလႂ်ၶေႃႈ။ မိူင်းမၢၼ်ႈၼၼ်ႉၵေႃႈ ၾႆးၵႆႉမႃးၼႃႇ။ ပေႃးၾႆးမႃးၼႆၵေႃႈ ၵူၼ်းႁဵတ်းယုင်ႇၸၢတ်ႈဢၼ်ယဵပ်ႉၶူဝ်းၼႆႉ ႁေး မီးလႃႈဝီႈ လုင်းၶိင်ႇမၼ်းၵႂႃႇၽႅဝ်မိူင်းမၢၼ်ႈ ၵေႃႈႁူၺ်ႇလူး လဝ်ႈမဵဝ်းႁွင်ႇ ၸင်ႇၵေႃႈႁူၺ်ႇ သေႃးသမေႃး မီးလႃႈဝီႈ မၼ်းမေႃမႃး မၼ်းမေႃဝႃႈ မီးလႃႈဝီႈၼႆဝႃႈ တဵင်ႈလႆႈၼေႃႈ ၼၼ်ႉၼႆၼေႃႈ။ လႅၵ်ႈ ပိၺ်ႇၺႃႇ သမႃႇဢႃႇပႃႇၼတိ ၼႆႉ ငဝ်းလႅင်းပိၺ်ႇၺႃႇၼႆႉ မၼ်းလႅင်းၵႂႃႇလႆႈလိုၵ်ႉ မၼ်းၵႂႃႇလႆႈလိုၵ်ႉၼႆႉ လႅင်းထိုင်လႆႈၼႂ်းပလမ်ႁူဝ်ၸႂ်ႁဝ်း လႅင်းထိုင်ၵႃႈလႂ်။ ငဝ်းလႅင်းၵၢင်ဝၼ်းၼႆႉ မၼ်းထွင်ႇလႆႈ မၼ်းထွင်ႇပွင်ႇလႆႈထိုင်ၼႂ်းႁူဝ်ၸႂ်ႁဝ်း ၸွင်ႇထွင်ႇလႆႈ။ ငဝ်းလႅင်းလိူၼ်ၵေႃႈမိူၼ် ငဝ်းလႅင်းၾႆးၾႃႉၵေႃႈမိူၼ် ၾႆးတဵင်းၵေႃႈမိူၼ်ၼၼ် မၼ်းလႅင်းပွင်ႇထိုင်ၼႂ်းႁူဝ်ၸႂ်ႁဝ်းလႆႈ။ ဢၼ်လႅင်းပွင်ႇထိုင်လႆႈၼႂ်းႁူဝ်ၸႂ်ၼႆႉ ပဵၼ်ငဝ်းလႅင်းႁၢင်ႈ ငဝ်းလႅင်းပိၺ်ႇၺႃႇၼႆႉ ငဝ်းလႅင်းႁၢင်ႈ ငဝ်းလႅင်းပိၺ်ႇၺႃႇၼႆႉ ၸင်ႇဝႃႈ ဢေႃႈ ႁဝ်းမႃးႁေႃႈယုၵ်ႉယွင်ႈပၼ် ၼေႃႈ သင်ႇၶႃႇတႆးႁဝ်း ၸိူဝ်းမႃးႁဵၼ်းလိၵ်ႈယူႇ တီႈမိူင်းမၼ်းတလေးၼႆႉ ၼႂ်းပီယၢဝ်းၶၢဝ်းႁိုင်ၼႆႉ တၵႃႇႁဝ်းၵေႃႈ လူဝ်ႇၸူမ်းၸွမ်းၵၼ်ၼႆႉ လူဝ်ႇယင်းၸွမ်း တူၺ်းၼႂ်းၸဝ်ႈသင်ႇၶႃႇ ၸဝ်ႈဝၼ်းၶဝ် ၸွမ်းမႃး ယေႃးၶိင်းၼႆႉ ၽႅဝ်မႃးတီႈဝၼ်းပိုတ်ႇပၢင်ပွႆးႁဝ်းၼႆႉၼႆႉ မၢင်ၸဝ်ႈမၢင်ပႃး ဢွင်ႇလိၵ်ႈဢွင်ႇလၢႆးႁေ မိူဝ်းပူၵ်းပွင် ၼႃႈၵၢၼ်သႃႇသၼႃႇ ၼိူဝ်သၼ်လွႆမိူင်းတႆးႁဝ်းၼႆႉ ဢၼ်ၼႆႉပဵၼ်ၵုသူဝ်ႇ ဢၼ်ၼႆႉၵုသူဝ်ႇ တၵႃႇႁဝ်းၶဝ် မၼ်းတလေး ၸွင်ႇၸႂ်ႈဢမ်ႇၸႂ်ႈ။ မၢင်ၸဝ်ႈမၢင်ပႃး မိူဝ်းပဵၼ်ၸဝ်ႈၼင်ႈၵၢၼ်ၼင်ႈၵျွင်း တႄႉတႄႉဝႃႈဝႃႈ၊ မၢင်ၸဝ်ႈမၢင်ပႃး မိူဝ်းတင်ႈၶေႃးလဵၵ်ႉ၊ မၢင်ၸဝ်ႈမၢင်ပႃး မိူဝ်းတင်ႈတိုၵ်းသွၼ်လိၵ်ႈ ၶိုၼ်းၽႄႈပၼ် သင်ႇၶႃႇဢွၼ်ႇၶဝ် ႁႂ်ႈလႆႈမႃးသိုပ်ႇသွၼ်ႁဵၼ်းဢဝ်လိၵ်ႈၼႆႉ ဢၼ်ၼႆႉပဵၼ်တၵႃႇ ပဵၼ်ၵုသူဝ်ႇၶဝ်ၼႆႉ ၵုသူဝ်ႇ ဢၼ်တၵႃႇႁဝ်းၶဝ် လႆႈၽုၵ်ႇတူၼ်ႈၵူၼ်းမႃး လႆႈၽုၵ်ႇႁၢင်ႈမႃး တူၼ်ႈၵူၼ်းၼႃႇ။ မိူဝ်ႈတီႈၸႃႉၶူပ်ႇတႄႉၵေႃႈ ပႆႇႁၼ်ၼႃႈၼေႃႈ ပႆႇႁၼ်ၽွၼ်းလီမၼ်း။ တီႈၼၼ်ႈလႆႈမႃးလၢႆပီဢႃႈ 25 ပီၼႆႉ ႁၼ်မႃးၽွၼ်းလီမၼ်း ၸဝ်ႈႁၼ်ၼႃႇ ႁၼ်မႃး။ ၵႂၢမ်းႁဝ်းသမ်ႉဝႃႈၸိူင်ႉႁိုဝ် မႆႉလီၼိုင်ႈတူၼ် ၼူၵ်ႉမူၼ် မိုၼ်ႇသႅၼ်တူဝ် ဝႃႈၼေႃႈ။ မႆႉလီၼိုင်ႈတူၼ် ၼူၵ်ႉမူၼ် မိုၼ်ႇသႅၼ်တူဝ်ၼႃႇ။ သင်ႇၶႃႇၸဝ်ႈၶဝ် ၸိူဝ်းဢွၵ်ႇလိၵ်ႈဢွၵ်ႇလၢႆးၵၼ် ၸဝ်ႈၶဝ်ၵေႃႈ ၸိူဝ်းဢွၵ်ႇလိၵ်ႈဢွၵ်ႇလၢႆးၵႂႃႇၸိူဝ်းၼႆႉၼႆႉ မိူဝ်ႈပဵၼ်မႆႉလီလူင် တၢင်းမိူင်းႁဝ်း ၵူၼ်းမိူင်းႁဝ်းၼႆႉၵေႃႈ တီႈဢိင်ပိုင်ႈၸႂ်ယႂ်ႇဢိင်ၶိင်းၼႆႉၵေႃႈ မီးၵႃႈလႂ်လႃႇ မီးတီႈၵျွင်းဝႆႉ ၵူၼ်းမိူင်းတႆးႁဝ်းၼႆႉ ၵူၼ်းဝၢၼ်ႈၼွင်ၼႃးပၢင်ႇႁဝ်းၼႆႉ ႁႂ်ႈၸႂ်ယႂ်ႇတီႈၵၢၼ်တီႈၵျွင်းဝႆႉ လီၵေႃႈ ၸဝ်ႈသြႃႇႁဝ်း ၸႃႉၵေႃႈ ၸဝ်ႈသြႃႇႁဝ်း မီးလွင်ႈလီၵေႃႈ မႃးလၢတ်ႈၸဝ်ႈသြႃႇႁဝ်း မီးလွင်ႈႁၢႆႉၵေႃႈ မႃးပိုင်ႈၸဝ်ႈသြႃႇ သင်ႇၶႃႇၸဝ်ႈၼႆႉၼႆႉ မၼ်းယင်းၼႃႇႁဵတ်းပူႇၵီႇပူႇမိူင်း ၼႃႈၵၢၼ်ၶဝ်ၸဝ်ႈမိူဝ်း ၵွၼ်းႁၢပ်ႇဢဝ်တီႈၵၢၼ်တီႈၵျွင်းၶဝ်ၼၼ်ႉ ၸိုဝ်ႈဝႃႈယဝ်ႉ ၵၢၼ်ၵျွင်းဝႆႉ ၵၢၼ်ၼႂ်းဝၢၼ်ႈၼႂ်းသူၼ်ၼႆႉၵေႃႈ ၶဝ်ၸဝ်ႈမီး မဵတ်ႉတႃႇႁႂ်ႈလႆႈ ၶူမ်ႇငမ်းထိုင်လႄႈ ဢၼ်ႁဝ်းလႆႈပူၵ်းပွင်ပၼ်ၸဝ်ႈသၢင်ႇဢွၼ်ႇၶဝ်ၸိူဝ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃး ၶိုၼ်ႈပဵၼ်ၸဝ်ႈသြႃႇမႃး ၶိုၼ်ႈပဵၼ်ၸဝ်ႈၸၢင်း ၶိုၼ်ႈပဵၼ်ၸဝ်ႈသြႃႇမႃး မိူဝ်းပူၵ်းပွင်သႃႇသၼႃႇၼႆႉ ၼႆႉပဵၼ်ဢၼ်ႁဝ်းလႆႈဢွၵ်ႇတိုၼ်းလၢင်းႁေ ႁဝ်းလႆႈၽုၵ်ႇတူၼ်ႈၵူၼ်းမႃး ၽုၵ်ႇတူၼ်ႈဢၼ်မႃး ပေႃးၽုၵ်ႇပၼ်တူၼ်ႈၵူၼ်းၼႆၵေႃႈ မၼ်း ၵူၼ်းၼၼ်ႉၼႆႉ မၼ်းမီးပိင်ႇၺႃႇတၢင်းႁူႉၼႆၵေႃႈ ႁဵတ်းသင်ၼႆၵေႃႈ မၼ်းၵေႃႈႁတ်းႁၢၼ်မႃး။ ၵူၼ်းၼႆႉ ပေႃးဢမ်ႇမီးပိင်ႇၺႃႇတၢင်းႁူႉၼႆ ဢွၵ်ႇၸႂ်ၵူဝ်မၼ်း ၸႂ်ႈၸႂ်ႈ။ ပေႃးဢမ်ႇႁူႉၼႆ ပေႃးဢမ်ႇႁူႉၼႆ ဢမ်ႇႁူႉႁၢင်ႈၵေႃႈ မၼ်းတိုၼ်းၵူဝ်။ ပေႃးမီးတၢင်းႁူႉၼႆ ၵူၼ်းၼၼ်ႉၼႆႉ မၼ်းၵူဝ်။ ၵွပ်ႈသင်ၼႆ ပေႃးဢမ်ႇႁူႉၼၼ်ႉ မၼ်းၵူဝ်ဢႃႈ။ ပေႃးဢမ်ႇႁူႉၼႆဢႃႈ ဢွၵ်ႇၸႂ်ၵူဝ် ပေႃးဢမ်ႇႁူႉၼႆ။ မိူဝ်ႈၸဝ်ႈၵေႃႈ ယူႇတီႈမိူင်းသီႇလင်ႇၵႃႇ မိူင်းသီႇႁူင်ႇၼၼ်ႉ ၵူၼ်းမိူင်းမၢၼ်ႈ တၢင်းဢေႇရႃႇဝတီႇၼႆႉ တမ်ႇငႃႇ ၶဝ်ႁဵတ်းၸိုင်တမ်ႇငႃႇၼႆႉ ဢဝ်ႁိူဝ်းၶဝ်ႈၵႂႃႇ ႁိူဝ်းမေႃႇတေႃႇၶဝ်ၶဝ်ႈၵႂႃႇ ႁိူဝ်းၶဝ်တေယၢဝ်း ဢၼ်ၼႆႉ သွင်ႁွင်ႈၼႆႉ ႁိူဝ်းမၢၼ်ႈၼႆႉ ႁိူဝ်းတမ်ႇငႃႇၶဝ်ၼႃႇ သႂ်ႇၸၢၵ်ႈၶဝ် သႂ်ႇၸၢၵ်ႈတီႈသေ ၵႂႃႇႁႃသဵဝ်ႈပႃ ၵႂႃႇႁႃၺွပ်းပႃ ၼႂ်းပၢင်ႇလၢႆႇ ၸုမ်းၺႃးလူမ်းလႅင်ႉၼႆႉလႄႈ လႆၶဝ်ႈၵႂႃႇၼႂ်းပၢင်ႇလၢႆႇပဵၼ် ၼမ်ႉမၼ်းၶဝ်ၵေႃႈမူတ်း ႁဵတ်းၼႆ ၽႅဝ်ၵႂႃႇၼၼ်ႉ ဢိုတ်းတၢင်းယၢၵ်ႈတၢင်းၵိၼ် ဢမ်ႇလႆႈၵိၼ်ၼမ်ႉ ယူႇၼႂ်းပၢင်ႇလၢႆႇၵေႃႈ ဢမ်ႇလႆႈၵိၼ်။ ပေႃးၽူၼ်မႃးၼႆ လႆႈတုင်းဢဝ်ၼမ်ႉၽူၼ်ၼႆႉၵိၼ်။ မီးထူဝ်ႇလိူင်ၵေႃႈ ၵိၼ်ထူဝ်ႇလိူင်လိပ်းၼႆႉ ၵိၼ်ၼမ်ႉ ၼမ်ႉၼႂ်းပၢင်ႇလၢႆႇ ၵိၼ်လႆႈ ၶူမ်ၶူမ် ၸိမ်းၸိမ်း ၶူမ်ၶူမ် ၵိၼ်လႆႈ။ ပႂ်ႉၽူၼ်မႃး ပေႃးၽူၼ်မႃးၵေႃႈ တုင်းၼမ်ႉၽူၼ်ၼႆႉၵိၼ်။ ဢမ်ႇၸႂ်ႈၵိၼ်ၼၼ်ႉၼႆ ပေႃးၽူၼ်ၼမ်ႉမူတ်းၼႆ ဢဝ်မိုဝ်းဢွၼ်ႇသွင်ၼိဝ်ႉ ၸုပ်ႇၼမ်ႉႁႂ်ႈမၼ်းတႃးသႂ်ႇတီႈၼႆႈ ၼႆႉၵိၼ်ဢဝ် ဢွမ်ဢီႈၼႆႉၼေႃႈ ဢွမ်ဢီႈၼႆႉ မွင်ႇဝႃႈၶျွႆႈတႃႇၼေႃႈ ဢွမ်ဢီႈၼႆႉ ၸိၼ်မႃး ၵၢမ်ႇလီမႃးၺႃး ႁိူဝ်းသီႇရိလင်ႇၵႃႇ ႁိူဝ်းၶၢမ်ႈပၢင်ႇလၢႆႇ ပိူၼ်ႈၸိုင်ၸိဝ်ႇဢဝ်ၶဝ်မႃး ၶျွတ်ႈဢဝ် ၽူတ်ႇဢဝ်ၶဝ်မႃးၼႃႇ ၶဝ်ၵေႃႈ ၸွမ်းမႃးၸွမ်းႁိူဝ်း မႃးၽႅဝ်မိူင်းသီႇႁူင်ႇ ၶဝ်မႃးလၢတ်ႈ ဢူဝ်း ႁဝ်းၽႅဝ်မႃးၼိူဝ်ႁိူဝ်းၼႆႉ မူႇၵႂၢမ်းပိူၼ်ႈ ပိူၼ်ႈတေႁႅမ်ႁဝ်းဢႃႈ တေမၢင်ႁဝ်းဢႃႈ တေပေႃႉႁဝ်းတၢႆဢႃႈၵေႃႈ ႁဝ်းဢမ်ႇႁူႉ၊ ပိူၼ်ႈတေႁဝ်းၵႂႃႇၶၢႆဢႃႈၵေႃႈ ဢမ်ႇႁူႉ။ ၵူဝ်ဢႃႈ ၵူဝ်။ ၶဝ်ၸိူဝ်းၼၼ်ႉ မႃးလၢတ်ႈတေႃႇၵႂၢမ်းသီႇလူဝ်ႇၵေႃႈ ၶဝ်ဢမ်ႇႁူႉ၊ လၢတ်ႈတေႃႇၵႂၢမ်းမိၵ်ႈလဵၵ်ႉၵေႃႈ ၸိူဝ်းမၢၼ်ႈတမ်ႇငႃႇၸိူဝ်းၼၼ်ႉ ဢမ်ႇႁူႉ။ သမ်ႉဝႃႈ မီးပိင်ႇၺႃႇတၢင်းႁူႉတၢင်းမေႃ မေႃၵႂၢမ်းမိၵ်ႈလဵၵ်ႉ တုၵ်ႉတုၵ်ႉၵၵ်ႉၵၵ်ႉ ဢီႈဢွၼ်ႇၼႆၵေႃႈ မၼ်းတေဢမ်ႇၵူဝ်။ ပွင်ႇၸႂ်ၵၼ်လႄႈ ပေႃးဢမ်ႇပွင်ႇၸႂ်ၵၼ်ၼႆ ၵူဝ်၊ ဢမ်ႇႁူႉၵႂၢမ်းၵၼ်ၼႆ ၵူဝ်။ ဢၢႆႈမၢၼ်ႈၸိူဝ်းၼၼ်ႉ ၵလႃးမႃးႁွင်ႉၶဝ် ၶဝ်ၵလႃးၼႆႉ ၶဝ်မီးၶိင်ႇမၼ်းၼႆႉ ၶိင်ႇလႂ်ၵေႃႈပဵၼ်ၶိင်ႇၵိၼ်ၼမ်ႉၼဵင်ႈ ၶိင်ႇလႂ်ပဵၼ်ၶိင်ႇၵိၼ်သင်ၼႆႉ ပိူၼ်ႈမႃးႁွင်ႉၼႆႉ ၵူဝ် ၼႆႉ ၵေႃႈဢမ်ႇႁူႉ ၵူဝ် ၵေႃႈဢမ်ႇမီးတၢင်းႁူႉၼႆႉ ၵူဝ်။ ၶဝ်ၵေႃႈမႃးလၢတ်ႈၸဝ်ႈ ၶႃႈၶဝ်ၵူဝ်ၼႃႇ ၵလႃးၼႆႉ ၵူဝ်ယၢင်ႇၼႆႉ ၵူဝ်ၶဝ်မႃးလၢတ်ႈတေႃႇႁဝ်းၼႆႉ ၵူဝ်ဢႃႈ ၵူဝ်ၶဝ်မႃးလၢတ်ႈတေႃႇႁဝ်း ႁဵတ်းသင်သမ်ႉၵူဝ်လႃႇ ၵေႃႈဢမ်ႇႁူႉဢမ်ႇမေႃၼႃႇ ၸိူင်ႉၼႆဢႃႈ။ သမ်ႉဝႃႈ ပီႈၼွင်ႉၶဝ် ၸိူဝ်းမႃးယူႇမၼ်းတလေးၼႆႉ ဢမ်ႇႁူႉၵႂၢမ်းမၢၼ်ႈၼႆ ၸွင်ႇလႆႈႁတ်းမႃးယူႇမၼ်းတလေး ဢမ်ႇႁတ်းၶႃႈ။ ပေႃးဢမ်ႇမီးပိင်ႇၺႃႇ တၢင်းမေႃၼၼ်ႉၼႆႉ လေႃးၵီႇပိင်ႇၺႃႇ လေႃးၵုတ်ႉတရႃႇပိင်ႇၺႃႇ ပိူၼ်ႈဝႃႈ တၢင်းမေႃ ဢၼ်လီမေႃၼႆႉ ဢမ်ႇမီးဝႃႈ ဝႃႈႁိုဝ်ၵေႃႈ တၢင်းမေႃဢၼ်လီမေႃၼႆႉ ဢမ်ႇမီး၊ တၢင်းမေႃဢၼ်လီႁဵတ်းၼႆႉ မီးယူႇ။ သင်ၸိူဝ်ႉ မေႃလၵ်ႉဢၼ်ၼႆႉ လူဝ်ႇမေႃလၵ်ႉဢိူဝ်ႈ ၵူၺ်းၵႃႈ ဢမ်ႇလီႁဵတ်း။ သင်ၸိူဝ်ႉ တၢင်းမေႃလၵ်ႉၼႆႉ လူဝ်ႇမေႃလၵ်ႉ ၵူၺ်းၵႃႈ မၼ်းၸိုဝ်ႈတၢင်းမေႃဢၼ်လီႁဵတ်း။ ၵၢပ်ႈပၢၼ်လဵဝ် ၵူၼ်းလၵ်ႉၸွင်ႇလိူဝ် တၵႃႇႁဝ်းၸွင်ႇဢွၵ်ႇတူၺ်းၸႂ်ၵူၼ်းလၵ်ႉ ဢွၵ်ႇလေႃႈ။ ပိူၼ်ႈလႆႈထၢမ်တူၺ်း တၵႃႇႁဝ်းၼၼ်ႉ တၢင်းမၼ်းတလေးၼႆႉ ၽၢႆႇလင်ႁိူၼ်းၸိူဝ်းၼႆႉ ၸွင်ႇလဵပ်ႈတူၺ်း ၸွင်ႇၸွၼ်ႇတူၺ်း ၸွၼ်ႇတူၺ်း ၵူဝ်ၽူႈလၵ်ႉၶဝ်ႈၵႂႃႇလႄႈၼႆ။ ဢၼ်ၼၼ်ႉ ဢွၵ်ႇၸႂ်ၵူၼ်းလၵ်ႉဢႃႈ။ ၵူဝ်ၽူႈလၵ်ႉၶဝ်ႈၼႃႇ ႁိူၺ်း ၵူၼ်းလၵ်ႉလႄႈ တၢင်းၸိူဝ်းလႃႇ ၵႃႈၼၼ်ႉၼႆႉ ၽူႈလၵ်ႉၸၢင်ႈၶဝ်ႈ သွတ်ႇသွင်လႄႈ ဢၼ်ၼႆႉ ႁူႉ ၽူႈလႅင်းဢၼ်ၼႆႉ မၼ်းတႅမ်ႇဝႆႉၼႆႉ ၵူမ်ႈသႂ်ႇတၢၼ်ႇသၵၢၼ်ႇၼႆႉ ၵူမ်ႈသႂ်ႇတၢၼ်ႇပၢၼ်ႇၼႆႉ ၽူႈလၵ်ႉၸၢင်ႈၶဝ်ႈၼႆႉ ႁဝ်းလူဝ်ႇမေႃလၵ်ႉ ဢိူဝ်ႈ ၵူၺ်းၵႃႈ ႁဝ်းလူဝ်ႇႁဵတ်း ႁဝ်းလူဝ်ႇမေႃဢဝ်ၸႂ်ႉ တႃႇၵႅတ်ႇၶႄ ဝႃႈၼၼ်ၼႃႇ။ ဢိူဝ်ႈ တၢင်းမေႃဢၼ်လီမေႃၼႆႉမီး၊ တၢင်းမေႃဢၼ်ဢမ်ႇလီႁဵတ်းၼႆႉမီးယူႇ။ ဢၼ်ၸႂ်ႈ လူဝ်ႇမေႃ မိူၼ်ၸိူင်ႉၵူၼ်းမေႃလၢႆး ဢိူဝ်ႈ မၼ်းလူဝ်ႇမေႃလၢႆး ဢိူဝ်ႈ ၸိုဝ်ႈဝႃႈ မၼ်းလႆႈၵႂႃႇမၢင်ပိူၼ်ႈ ၸိုဝ်ႈမၼ်းလူဝ်ႇၵႅတ်ႇၶႄတူဝ်မၼ်း။ ဢၼ်ႁဝ်းၼႆႉၵေႃႈ လူဝ်ႇမေႃၵေႃႈ ဢိူဝ်ႈ ဢဝ်လၢႆးလၵ်ႉၼႆႉ ႁဵတ်းၼႆလၵ်ႉ ဢိူဝ်ႈ ၵေႃႈဢဝ်ႁဵတ်း ၽူႈလၵ်ႉၼႆႉ ၸၢင်ႈႁဵတ်းၼႆ မၼ်းလၵ်ႉႁိူၼ်းႁဝ်း ဢိူဝ်ႈ ႁဝ်းလူဝ်ႇမေႃၵႅတ်ႇၶႄ ႁဝ်းလူဝ်ႇမေႃဢဝ်ၸႂ်ႉဝႆႉၽၢႆႇတၢင်းၼႆႉ မိူၼ်ၸိူင်ႉၵူၼ်းသွၼ်လၢႆးၼႆႉ ၼေႃႈ ႁဝ်းလူဝ်ႇဢဝ်ႁႅင်းပိူၼ်ႈမႃးႁဵတ်းႁႅင်းႁဝ်းၼႃႇ။ ၵူၼ်းသွၼ် ၵူၼ်းမေႃလၢႆးၶႅၼ်ႇၼၼ်ႉ လူဝ်ႇဢဝ်ႁႅင်းပိူၼ်ႈႁဵတ်းႁႅင်းႁဝ်း လူဝ်ႇဢဝ်ႁၢင်ႈ မိူၼ်ၸိူင်ႉၵူၼ်းႁဵတ်းၶွင်မေႃလၢႆးၼႆႉ မိူၼ်ၼၼ်ၼေႃႈ။ ၼေႃႈ ၵူၼ်းၸဝ်ႈလၢႆးၵတ်ႉၶႅၼ်ႇႁႅင်းလူင်ၵွင်ႈ မၢင်ႁဝ်းမႃး ႁဝ်းလႆႈၵႂႃႇတဝ်ႈမၼ်း ႁဝ်းသုမ်း ႁဝ်းပေႉမၼ်းလႆႈလႄႈ ပေႃးမၼ်းမၢင်ႁဝ်းမႃး ႁဝ်းလူဝ်ႇငိူင်ႉပဵၼ်တၢင်းၶႃႈ ႁဝ်းလူဝ်ႇၶိုၼ်းယူႇတၢင်းၶၢင်ႈႁေ ထွင်ႈပၼ်မၼ်းၵေႃႈ မၼ်းလႆႈပေႃး ၶိတ်းလူမ်ႉၵႂႃႇႁင်းၶေႃမၼ်း ႁဝ်းလူဝ်ႇဢဝ်ႁႅင်းမၼ်းၶိုၼ်းႁဵတ်း ႁႅင်းႁဝ်း ႁဝ်းလူဝ်ႇၶိုၼ်းယဝ်ႉပၼ်ၽၢႆႇလင်ဢိတ်းၵူၺ်း။ လူဝ်ႇမေႃၸိူင်ႉၼႆၼေႃႈ။ တၢင်းမေႃဢၼ်လီမေႃၼၼ်ႉမီး၊ တၢင်းမေႃဢၼ်ဢမ်ႇလီႁဵတ်းတႄႉ မီးယူႇ။ ႁဝ်းလူဝ်ႇတွင်းဢၼ်ၼႆႉၼေႃႈ။ ထၢင်ႇဝႃႈ ဢၼ်ပိူၼ်ႈၽုၵ်ႇတူၼ်ႈၵူၼ်းဢၼ်ၼၼ်ႉၼႆႉ ပိူၼ်ႈပူၵ်းပွင်ပၼ်ႁႂ်ႈၵူၼ်းႁဝ်းမီးတၢင်းႁူႉ ႁႂ်ႈလႆႈမီးသလိၵတၢင်းယၢမ်ႈလီၼႆႉ ႁဝ်းၽုၵ်ႇပၼ်ၵူၼ်းဢႃႈ။ ဢၼ်သွၼ်ပၼ်သင်ႇၶႃႇၸဝ်ႈၶဝ်ၼၼ်ႉၼႆႉၵေႃႈ ၵမ်ႈၼမ်လႄႈ ပဵၼ်တႃႇသလိၵလီၼႆႉ မၼ်းတိုၼ်းပႃး ၼႂ်းဝိၼႄးသိၵ်ႉၶႃႇ ၽြႃးပဵၼ်ၸဝ်ႈၼႆႉၵေႃႈ တိုၼ်းသင်ႇသွၼ်ဢွၼ်လီမႃးဢေႃႈ။ ၶဝ်ၸဝ်ႈၼႆႉ မၼ်းတိုၼ်းၺႃးသြႃႇလီသမႃးလီယဝ်ႉလႄႈ ၸိူဝ်းတၵႃႇႁဝ်းၶဝ် ႁဝ်းလႆႈဢဝ်ၶူဝ်းၶွင်သီႇပိူင် ၵုမ်းၵႅမ်ထႅမ်ၸွႆႈမႃး ၶၢဝ်းတၢင်းလႆႈမႃး 25 ပီ လၢႆပီဢႃႈ။ ဢၼ်ၼႆႉ ႁဝ်းလူဝ်ႇၸူမ်းၸွမ်းၶိုၼ်းယူႇၼႃႇ။ ဢၼ်ၼႆႉ ပေႃးမီးမုၼ်ပႃႇရမီႇၵုသူဝ်ႇတႄႉတႄႉၼႆ တႃႇတေလႆႈၵမ်ႉထႅမ်သႃႇသၼႃႇဝႃႈၼၼ်ႉ မၼ်းငၢႆႈငၢႆႈ ၸွင်ႇငၢႆႈငၢႆႈဢႃႈ။ ဝဵင်းမၼ်းတလေးဝႃႈၼႆႉ တႄႇၸဵမ်မိူဝ်ႈပၢၼ်ၸဝ်ႈႁေႃၶမ်းၶဝ်ၼၼ်ႉမႃး သင်ႇၶႃႇၼႆႉ မၼ်းတိုၵ်ႉၶိုၼ်ႈမႃး သိုပ်ႇသိုပ်ႇသၵ်းသၵ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ လႆႈႁၼ်သင်ႇၶႃႇၸဝ်ႈၼၼ်ႉၼႆႉ ပေႃးၼႂ်းတြႃးမင်ႇၵလသုတ်ႈဝႃႈၵေႃႈ သမၼၼိသ်ႉသတသၼ ဢေႇတံ မင်ႇၵလမုတ်ႉတမံ။ ဢၼ်လႆႈႁၼ်သင်ႇၶႃႇၼၼ်ႉၼႆႉၵေႃႈ ပဵၼ်မင်ႇၵလလီယူႇ။ ပဵၼ်ၼင်ႇ ပဵၼ်မင်ႇၵလႃႇ ပဵၼ်မင်ႇၵလႃႇလီလူင်ႁူင်ႁၢင်ႈ လႆႈႁၼ်သင်ႇၶႃႇ လႆႈဝႆႈသင်ႇၶႃႇၼႆႉ ပေႃးမႃးၺႃးၼႂ်းသႃႇသၼႃႇဝႃႈၼၼ်ႉ ၶဝ်ႈဝႆႈသင်ႇၶႃႇၼႆႉ ၸွင်ႇလႆႈၸၢင်ႈဝႆႈဢႃႈ။ ႁၼ်ၼမ်ၼႃႇၵေႃႈ ယႃႇပေဢိမ်ႇၼႂ်းသင်ႇၶႃႇၼႆႉ ၸွင်ႇၸႂ်ႈ။ ႁဝ်းလူဝ်ႇမေႃၼပ်ႉယမ် မဵဝ်းသင်ႇၶႃႇၼၼ်ႉဝႃႈ ၸိူင်ႉႁိုဝ် သင်ႇၶေႃး တုသိလေႃး ၼႃႇမ ၼတ္ထိ သင်ႇၶႃႇၼႆႉ ၼႂ်းၸမ်ႉဝႃႈ တုသိလေႃး ၼႃႇမ ၼတ္ထိၼႆႉ ပေႃးဝႃႈပဵၼ်ၸုမ်းသင်ႇၶႃႇၼႆႉၼၼ်ႉ ပဵၼ်ၸဝ်ႈသိၼ်သႂ်မူတ်းမူတ်းဝႃႈ ပဵၼ်ၸဝ်ႈဢၼ်ဝႃႈ ၸဝ်ႈသိၼ်သႂ်ဝႃႈ သင်ႇၶႃႇၼႆႉ တုသိလၼႆႉ မၼ်းမီးဝႃႈ ပဵၼ်သီလဝၼ်ႇတပုၵ်ႉၵူဝ်ႇမူတ်းဝႃႈ ၼႂ်းလိၵ်ႈၼႂ်းထမ်း သြႃႇၸဝ်ႈလူင်ၶဝ် ထၢင်ႇလၵ်းၶဝ်တႅမ်ႈၼႄဝႃႈ သင်ႇၶႃႇၼၼ်ႉၼႆႉ မၼ်းဢမ်ႇၸႂ်ႈပႃးလႂ်ပႃးၼၼ်ႉ မၼ်းပဵၼ်မူႇၸုမ်း ပဵၼ်ၼင်ႇဝႃႈ မူႇၸုမ်း ပေႃးဝႃႈပဵၼ်ၸုမ်းသင်ႇၶႃႇၼၼ်ႉၼႆႉ တီႈၸိမ်း ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ် တင်းမူတ်းတင်းသဵင်ႈ တေႃႇမႃးထိုင် သင်ႇၶႃႇၼေႃႈ ဢၼ်ၼႆႉ သိုဝ်ႈၼၼ်ႉ တၼ်းတႃႇဝၼ်းမိူဝ်ႈၼႆႉၼႆႉ ပႃးၵူႈၸဝ်ႈၵူႈပႃး ဢၢၼ်ႇလၢၼ်ႉဢၢၼ်ႇသႅၼ်မၼ်းၼေႃႈ သင်ႇၶႃႇၼၼ်ႉ မၼ်းၸုမ်းမၼ်းယႂ်ႇၼၼ်ႉၼႆႉ ၸိူဝ်းၶဝ်ႈသမ်ႇပရိၼိပ်ႉပၢၼ်ႇၵႂႃႇ ဢၼ်ပဵၼ်သင်ႇၶႃႇရႁၼ်းတႃႇ ၸွင်ႇမီးၼမ်မႃး မီးၼမ်မႃး ပႃးၸိူဝ်းၼၼ်ႉမူတ်းမူတ်းဢႃႈ ပေႃးဝႃႈသင်ႇၶႃႇၼႃႇ သင်ႇၶေႃး တုၵ်ႉသိလေႃး ၼႃႇမၼတ်ႉထိ သင်ႇၶႃႇၼၼ်ႉလႄႈ မၼ်းပဵၼ်ၸဝ်ႈၸိုင်ႈသၼ် သိၼ်သၼ်မူတ်းမူတ်းယဝ်ႉ ဝႃႈၸိူင်ႉၼႆဝႃႈ။ မိူၼ်ၼင်ႇႁိုဝ် မိူၼ်ၼင်ႇၼမ်ႉသမုတ်ႉတရႃႇ မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼမ်ႉႁင် ပေႃးတၵႃႇၶဝ်ယၢမ်ႈႁၼ်ၼမ်ႉပၢင်ႇလၢႆႇၼႆႉ ၵႂႃႇတူၺ်းလႃႈ ၼမ်ႉပၢင်ႇလၢႆႇၼႆႉ သီမၼ်းၼႆႉ ပဵၼ်ဢၼ်လဵဝ်ၵူၺ်း။ သီပဵၼ်ဢၼ်လဵဝ်ၵူၺ်း။ ပေႃးယူႇၵႆၵႆတူၺ်းၼႆႉ သွင်သိုဝ်ႈႁိုပ်ႈလူင်ဢႃႈ ၸွင်ႇၸႂ်ႈ။ သင်ႇၶႃႇၼၼ်ႉၼႆႉ မိူၼ်ၼမ်ႉသမုတ်ႉတရႃႇ ပႃးလႂ်ပႃးၼၼ်ႉ ဢၼ်ပဵၼ်ပုၵ်ႉၵူဝ်ႇလႂ်ပုၵ်ႉၵူဝ်ႇၼၼ်ႉ ၸဝ်ႈလႂ်ၸဝ်ႈၼၼ်ႉ ပႃးလႂ်ပႃးၼၼ်ႉၼႆႉ မၼ်းမိူၼ်ၼမ်ႉဢွၼ်ႇၼမ်ႉဢိတ်း ဢၼ်လႆၶဝ်ႈၼႂ်းၼမ်ႉပၢင်ႇလၢႆႇၼႆႉ တေမိူၼ်ၸိူင်ႉၼမ်ႉၵဵဝ် တေမိူၼ်ၸိူင်ႉၼမ်ႉၶူင်း တေမိူၼ်ၸိူင်ႉၼမ်ႉၵၢင်ႇၵႃႇ ယမုၼႃႇ ဢသိလဝတီႇ တေမိူၼ်ၼမ်ႉၶေးဢွၼ်ႇၶေးလူင် ၸိူဝ်းၼႆႉ လႆၶဝ်ႈၼႂ်းၼမ်ႉသမုတ်ႉတရႃႇ။ ၵူၺ်းၵႃႈ ၼမ်ႉၶေးဢွၼ်ႇ ၼမ်ႉၶူင်းႁိုဝ် ၼမ်ႉပႃႇ ၼမ်ႉၶူင်းႁိုဝ် ၼမ်ႉဢေႇရဝတီႇႁိုဝ် ၼမ်ႉၵၢင်ႇၵႃႇႁိုဝ် ၸိူဝ်းၼႆႉၼႆႉ မၼ်းမေႃၶုၼ်ႇ မၼ်းပဵၼ်ၵေးလႂ်ၵေးၼၼ်ႉၼႆႉ မေႃၶုၼ်ႇ ၸွင်ႇမေႃၶုၼ်ႇ။ မၼ်းၼႃႇ ၼမ်ႉၶူင်းၼႆႉ မၼ်းၵေႃႈတူၺ်းၶၢဝ်းၼႆႉ ၽူၼ်ၼွင်းတင်း ၽူၼ်မႃးတၢင်းၼိူဝ်မၼ်းၼႆႉ မၼ်းၼွင်းၼႆႉ ၼမ်ႉၶုၼ်ႇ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  ၼမ်ႉၵဵဝ်ၵေႃႈ မၼ်းၼႆႉ ၶုၼ်ႇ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  ၼမ်ႉၵေးလႂ်ၵေးၼၼ်ႉလႄႈ မေႃၶုၼ်ႇယူႇ ၸွင်ႇမေႃၶုၼ်ႇ။ ၵူၺ်းၵႃႈ ပေႃးၼမ်ႉၸိူဝ်းၼႆႉ လႆၶဝ်ႈထိုင်ၼႂ်းၼမ်ႉသမုတ်ႉတရႃႇမူတ်းယဝ်ႉၼႆလႄႈၵေႃႈ မၼ်းၼွင်းႁူၼ်းႁဵၼ်း ပဵၼ်ဢၼ်လဵဝ်ၵၼ်မူတ်း ပိူၼ်ႈၵၼ်ၵႂႃႇ ပဵၼ်ပိူၵ်ႇလဵဝ်ၵၼ်ၵႂႃႇမူတ်းယဝ်ႉ။ တႄႇဝႃႈ သင်ႇၶႃႇၼၼ်ႉၼႆႉ မၼ်းမီးဢၼ်ၶုၼ်ႇသဝ်းဝႃႈလႃႈ မၼ်းဢိင် ၵုင်ႇၵူၼ်းမုၼ်ငဝ်း သုပတိပၼ်ႇၼ ၵုင်ႇသင်ႇၶႃႇၸဝ်ႈၵဝ်ႇပိူင် ဢိင်ၵုင်ႇဢၼ်ၼၼ်ႉၼႆႉ သင်ႇၶႃႇၼၼ်ႉၼႆႉ ၸိုၼ်ႈသင်မူတ်းဢႃႈ။ ႁဝ်းလူဝ်ႇပွင်ႇၸႂ်သေၼႆႉ ႁဝ်းၼပ်ႉယမ်သင်ႇၶႃႇၼၼ်ႉ တႄႇဝႃႈ ယႃႇပေၼပ်ႉယမ်ပုၵ်ႉၵူဝ်ႇ ယႃႇပေႁႅင်းၼေႃႈ ယႃႇပေတိတ်းႁႅင်းတီႈၼိူဝ်ပုၵ်ႉၵူဝ်ႇ ႁႅင်းၼိူဝ်ပုၵ်ႉၵူဝ်ႇၼႆႉ မၼ်းမေႃလၢႆႈ မၼ်းမိူၼ်ၸိူင်ႉၼမ်ႉၶူင်း မိူၼ်ၼမ်ႉဢေႇရႃႇဝတီႇ မိူၼ်ၸိူင်ႉၼမ်ႉၵၢင်ႇၵႃႇၼႆႉ မၼ်းမီးဢၼ်ၶုၼ်ႇဢၼ်သဝ်း မၼ်းလွတ်ႈ မုၼ်ၸဝ်ႈလႄႈ ဢႃႇပၢတ်ႈဢၼ်ၼႆႉ မၼ်းလွတ်ႈၵၼ် ပဵၼ်တႆးၵေႃႉၵၼ်ၼေႃႈ။ မုၼ်ၸဝ်ႈၼႆႉ မၼ်းတိုၼ်းထုၵ်ႇဢႃႇပၢတ်ႈၵူႈပႃး၊ ဢၼ်ထုၵ်ႇဢႃႇပၢတ်ႈၼႆႉ မီးၵေႃႉလဵဝ်ၵူၺ်းဢေႃႈ။ ဢၼ်ထုၵ်ႇဢႃႇပၢတ်ႈၼႆႉ မီးယူႇ။ မုၼ်ၸဝ်ႈ ၸိုၼ်ႈၸိုၼ်ႈသႂ်သႂ် ထုၵ်ႇဢႃႇပၢတ်ႈၼၼ်ႉၼႆႉ မီးယူႇ။ ပေႃးၶႂ်ႈဝႆႈၵေႃႈလႆႈဢႃႈ။ ၸဝ်ႈၶႂ်ႈဝႆႈဢႃႈ။ မၼ်းထုၵ်ႇဢႃႇပၢတ်ႈၼႆႉ ပေႃးဢၼႃႇပၢတ်ႈတိယူႇ ၵေႃႈၼႆႉ ၼႂ်းၼႂ်းထမ်းလႆႈဝႃႈ ဢၼႃႇပၢတ်ႈတိၼႆႉ ပုၵ်ႉၵူဝ်ႇၵေႃႈ မၼ်းပဵၼ်ဢၼႃႇပၢတ်ႈတိ မၼ်းႁဵတ်းၽိတ်းၵေႃႈ မၼ်းထုၵ်ႇဢႃႇပၢတ်ႈၼႆႉ မၼ်းၼၼ်ႉမီးပႃး တၵႃႇၵေႃႉ ၶႂ်ႈဝႆႈမုၼ်ၸဝ်ႈ ဢၼ်ထုၵ်ႇဢႃႇပၢတ်ႈၼႆႉ ၵႂႃႇထၢမ်တႃႇၼႃႇပႆႇ။ တႃႇၼႃႇပႆႇၵေႃႈ မုၼ်ၸဝ်ႈလူင်ၵေႃႈ မီး ၼွၼ်းယူႇတၢင်းၵျွင်း လင်ၵျွင်းဢၼ်ၼႆႉ လင်တၢင်းပုၼ်ႉ။ ဢေႃႈ မၼ်းၸဝ်ႈၼႆႉ ထုၵ်ႇဢႃႇပၢတ်ႈၼႃႇ။ ဢူဝ်ႈ မၼ်းထုၵ်ႇဢႃႇပၢတ်ႈၼႃႇဝႃႈ။ ဢလူဝ်း ၶႃႈၶႂ်ႈလူႇသင်ႇၵၢၼ်းလီလီ ၶႂ်ႈလူႇပုတ်ႉထု ၵႂႃႇလႄႈ ၵႂႃႇၵၼ်တေႃႇ ၼၼ်ႉၵေႃႈ ဢူဝ်ႈ မုၼ်ၸဝ်ႈၼၼ်ႉၵေႃႈ မေႃၼင်ႈတီႈလဵဝ်ဝႃႈ ဢူဝ်ႈ ၼင်ႈလီလီငၢမ်းငၢမ်း မၢၵ်ႇလပ်းၵေႃႈ ဝႆႉယႂ်ႇဝႆႉလူင် ႁွႆႈၶေႃးဝႆႉ ဢလူဝ်း မၼ်းၵေႃႈ ၵႂႃႇၶူပ်းဝႆႉ ဢူဝ်ႈ ၶႃႈၶႂ်ႈဝႆႈၼႃႇ မုၼ်ၸဝ်ႈဢၼ်ထုၵ်ႇဢႃႇပၢတ်ႈၼႆႉ ၶႂ်ႈဝႆႈ ၸိူင်ႉဝႃႈလႂ်ၼႆ မိူဝ်ႈၼႆႉ ၸဝ်ႈသြႃႇလူင်ဝႃႈ ပဵၼ်ၸဝ်ႈႁဝ်းၼႆႉ လႆႈၵႂႃႇမႃးလူႇသင်ႇၵၢၼ်းၶႃႈဢေႃႈ မႃးဝႆႈၼၼ်ႉၵေႃႈ ႁပ်ႉဢဝ်ၵေႃႈသေ ဝႆႉဢိင်လီလီ ႁပ်ႉဢဝ် ၵၼ်ႇတေႃး ၵၼ်ႇတေႃးၼႆႉ လူႇၶမ်းၸဝ်ႈၶူးဝႃး ၵၼ်ႇတေႃး လူႇၶမ်းၸဝ်ႈၶူးဝႃး ပေႃးၵၼ်ႇတေႃးယဝ်ႉ သမ်ႉႁေႃးဝႆႉ သမ်ႉႁေႃး ၸဝ်ႈသြႃႇၶႃႈ ၵၼ်ႇတေႃးၼႃႇ ႁေႃးပၼ်သပိတ်ႉတိယေႃး ဢိတ်းလႄႈ ၼၼ်ႉၵေႃႈ ႁေႃးပၼ်ၼႃႇ သပိတ်ႉတိယေႃး ဝိဝတ်ႉသၼ်ႇတု သပ်ႉပရေႃးၵေႃး ဝိၼသ်ႉသတု မႃႇတေ ပဝတ်ႉတတရႃႇယ သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼသီႇလိသ် ၼိတ်ႉသဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး သမ်ႇထမ်ႇမႃႇ ဝုတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶမ်ႇ ပလမ်ႇ ပလုတ်ႉ ပႃယဵၼ်ႇ ပႃၸွၼ်ႇ ၵႃႈပဵၼ်ပႃၵၼ်ၼႆႉ ဝႃႈပဵၼ်မူတ်းမူတ်းၼႆႉ ၼၼ်ႉထွမ်ႇထွမ်ႇမႃး ဢမ်ႇၸိူဝ်းၼႃႇ မၼ်းၸိူဝ်းလႆႈၼႃႇ သမ်ႉပႃးပႃလုတ်ႉ ပႃလမ်ႇ ပႃၸွၼ်ႇ ပႃယဵၼ်ႇ ပႃပၼ်ႇ ပႃတွတ်ႇ ပႃသင် ပႃမူတ်းၼႃႇ ပႃဝႃႈ ပႃႁၢင်ႈ ပႃဝႃႈ ၵႃႈပဵၼ်ပႃၵႃႈပႃၼႆႉ ဝႃႈပဵၼ်မဵဝ်းၼႃႇ မၼ်းၵေႃႈဝႆႉၵၼ်ယဝ်ႉၼေႃႈ။ လုၵ်ႉမႃးၸူးၸဝ်ႈသြႃႇလူင် ၸဝ်ႈသြႃႇ ႁဵတ်းသင်မၼ်းႁေႃႈသူၶၢမ်ႇပလမ်ၵႂႃႇ ပဵၼ်ပႃၵႃႉပႃသႂ်ႇမူတ်းလႃႇ မၼ်းယွင်ႇၶႃႈယူႇၼၼ်ႉ။ ဢၼ်ယွင်ႇၼၼ်ႉၼေႃႈ ထုၵ်ႇဢႃႇပၢတ်ႈၼႆၼေႃႈ။ ၼႃႇ ၵႂၢမ်းပႃႇလိဝႃႈ ဢၼႃႇပတ္တိဝႃႈ ဝႃႈၵေႃႈ ဢၼႃႇပတ္တိၼႆႉ ရႁၼ်းတႃႇယင်းဢမ်ႇလွတ်ႈဢႃႇပၢတ်ႈ။ ဢၼ်လွတ်ႈဢႃႇပၢတ်ႈၼႆႉ တေမီးၽြႃးလႄႈ ပသေႇၵပုတ်ႉထၼႆႉ။ သင်ႇၶႃႇရႁၢၼ်းၼႆႉ ၶဝ်ၸဝ်ႈႁူႉတူဝ်ၶဝ် ၶဝ်ႁဵတ်းၽိတ်းမဵဝ်းၼႆႉ ၶဝ်ၸဝ်ႈလႆႈၶိုၼ်းသုၵ်ႈသီတူဝ်ၶဝ် ၶဝ်ၶိုၼ်း ၵေႃႈၽၢႆႇမၢၼ်ႈဝႃႈလႄႈ ၶိုၼ်းမႄး ၸႃႉတေႇသၼႃႇ တေႇသၼႃႇၸႃႉၼႆႉ တႆးႁဝ်းသမ်ႉဝႃႈ ၸႃႉတေႇသၼႃႇ ၼႆၼၼ်ႉၼႃႇ။ ၶႂ်ႈမိူၼ်ၸိူင်ႉၶမုၼ်းၵဵပ်းပုင်ႇၵေႃႈ ၸႃႉတေႇသၼႃႇ။ သဝုၼ်းၸုမ်ႈတႄႉ ဝႃႈၼၼ် သဝုၼ်းၸုမ်ႈတႄႉ ပေႃးၺႃးၸဝ်ႈ ဢေႃႈ ၸဝ်ႈၽိၵ်ႉသုၶမ်းၶႃႈ ၶႃႈတေပႆဢဝ်ယွၼ်းသီဢႃႇပၢတ်ႈၶႃႈ ၼႆဝႃႈ။ ယွၼ်းသီယင် ၸဝ်ႈၶဝ်ဝဵင်းလိူဝ်ႇၵေႃႈ ဢွၼ်ၵၼ်ၸႂ်ႉတိုဝ်း ယွၼ်းသီဢႃႇပၢတ်ႈဢိတ်းၶႃႈ ၼႆၵေႃႈလႆႈၼေႃႈ။ တေဝႃႈ ယွၼ်းၵျႃႉတေႇသၼႃႇၶႃႈ ၼႆ တေပဵၼ်ၶဝ်ၵဵပ်းမူၵ်ႉဝႆႉ။ ဢဝ်ၵႂၢမ်းၸဝ်ႈဝုၼ်းၸုမ်ႈၶႃႈ ဝႃႈယွၼ်းသီဢႃႇပၢတ်ႈၶႃႈ ဝႃႈၸိူင်ႉၼႆ မႅၼ်ႈၼႃႇၼႆႉ သီပႅတ်ႈၼႃႇ ဢၼ်လီၼၼ်ႉ သီပႅတ်ႈ။ ပေႃးဝႃႈတေႇသၼႃႇၸႃႉၶႃႈ မီးတၢင်းၽိတ်း မီးၼႆ မီးၼႆ မိူဝ်းၼႃႈမႃး ဢမ်ႇႁဵတ်းထႅင်ႈၶႃႈ ၼႆၵေႃႈ မၼ်းၵေႃႈၸိုၼ်ႈသႂ်ၵႂႃႇ။ ပုၵ်ႉၵူဝ်ႇပႃးလႂ်ပႃးၼၼ်ႉၼႆႉ မၼ်းၸၢင်ႈမီးတၢင်းယုပ်ႈယွမ်း။ ပေႃးတၵႃႇၶဝ်လူတူၺ်းလိၵ်ႈၼမ်ၼမ်ၼႆ ၸဝ်ႈသြႃႇလူင်ပၢင်ႇ မၼ်းသင်ႇသွၼ်ဝႆႉ သင်ႇသွၼ်တၵႃႇမၼ်းၵႂႃႇ ဝႃႈ တေထၢမ်တူၺ်းတၵႃႇၶဝ် ၸိူဝ်းဢႃႇယုယႂ်ႇၸိူဝ်းၼႆႉ သွင်ယၢမ်ႈတူၺ်းယုၵ်ႉတေး ယုၵ်ႉတေး ယၢမ်ႈတူၺ်းပွႆးယုၵ်ႉတေးဢႃႈ တၢင်းတႆးဝႃႈၼႆ။ ၵူၼ်းၸိုင်ၼႆႉ ပေႃးဝႃႈ တၢင်းတႆးဝႃႈ ဢၼ်ပဵၼ်ၼွင်ႉၸိုင်ၸိုင်ၼၼ်ႉၼႃႇ ဢဝ်မႃး ၵူၼ်းႁၢင်ႈမႃး ၵူၼ်းၸိုင်ၼႆႉ ဢဝ်ဝႃႈ ယုၵ်ႉတေးၵၼ်ၼႃႇ ၶဝ်မုၵ်ႉၵဵပ်းပုင်ႇၵၼ်ၼႃႇ။ မုၼ်ၸဝ်ႈပႃး မၼ်းသင်ႇသွၼ်တၵႃႇမၼ်း တၵႃႇဢိူၺ်း ပေႃးမႂ်းၼပ်ႉယမ်သင်ႇၶႃႇၸဝ်ႈၼႆႉ မႂ်းလူဝ်ႇမိူၼ်ၸိူင်ႉၵူၼ်းတူၺ်းယုၵ်ႉတေး ၼေႃႈ ၵူၼ်းတူၺ်းယုၵ်ႉတေးၼေႃႈ ၵူၼ်းၸိၼ်ၼၼ်ႉၼႃႇ ၵူၼ်းၸိၼ်ၼႆႉလႄႈ တေလႆႈတူၺ်းၶႃႈၸဝ်ႈသြႃႇ ၸင်ႇမႃးယၢမ်ႈတူၺ်းႁႃႉ ပွႆးပိူၼ်ႈၸၼ်ၸိူဝ်းၵႄႇၵူၼ်းၵႃႈၼၼ်ႉ မႃးယၢမ်ႈတူၺ်းၶႃႈ မႂ်းလႆႈတူၺ်း ၶႃႈၵေႃႈ ယူႇၵႆၵႆတူၺ်းဝႆႉဝႃႈ ႁဵတ်းႁိုဝ်တူၺ်း မုၼ်ၸဝ်ႈထၢမ် ႁႅင်းမၼ်းၵႆႉယူႇၸမ်ၸမ်တူၺ်းၼႃႇ ပေႃးၵႆႉယူႇၸမ်ၸမ်တူၺ်း မၼ်းဢမ်ႇႁၢင်ႈလီ ပေႃးယူႇၸမ်ၸမ်တူၺ်း ပဵၼ်သင် ဢမ်ႇႁၢင်ႈလီဢႃႈ ပေႃးယူႇၸမ်ၸမ်တူၺ်း ႁႅင်းၼႃႇ ၶဝ်ယွင်ႈၼမ်ႉယၢင် ဢမ်ႇၶႅမ်ႉ ၼမ်ႉယၢင်ၵေႃႈ လုၵ်ႉလုၵ်ႉ ဢိူၵ်ႇဢိူၵ်ႇ ႁႂ်ႈပဵၼ်ၸုမ်ႈပဵၼ်ၸၢမ်ႈၼႆ ၸင်ႇၸႂ်ႈ မၼ်းဢမ်ႇမိူၼ်ၵူၼ်းတႄႉၵႃႈၼေႃႈ မၼ်းဢမ်ႇပီႇသႃႉလီဝႃႈ မၼ်းႁၼ် ဢၼ်ၸုမ်ႈဢၼ်ၸၢမ်ႈ မၼ်းမၢင် တူဝ်ၸဵမ်မၢင်ဢၼ်ၵေႃႈ မၼ်းၵေႃႈတႅၵ်ႇတႅၵ်ႇၶၢပ်ႇၶၢပ်ႇႁေ မၼ်းဢမ်ႇလီတူၺ်း ပေႃးယူႇၵႆၵႆတူၺ်းလႄႈ မၼ်းႁၢင်ႈမိူၼ်ၵူၼ်းတႄႉၼႆဝႃႈ။ တၵႃႇမၼ်းတွင်းဝႆႉဝႃႈ ပေႃးမႂ်းၼပ်ႉယမ်သင်ႇၶႃႇၼႆ မႂ်းယူႇၵႆၵႆႁဵတ်းတူၺ်း ႁဵတ်းတူၺ်း ပေႃးမႂ်းယူႇၸမ်တူၺ်းၼႆၵေႃႈ မၼ်းတေႁၼ် ႁၼ်ယူႇတၢင်းယုပ်ႈယွမ်း မီးႁၢင်ႈႁၢင်ႈမၼ်းဢႃႈ ၸဝ်ႈႁဝ်းၵေႃႈမီး ၸဝ်ႈသုၶမ်းၵေႃႈမီး တၢင်းယုပ်ႈယွမ်း မႂ်းသူယူႇ မႂ်းယူႇၸမ်ၸမ်တူၺ်းဢႃႈ ၸင်ႇတေမီး မီးႁၢင်ႈႁၢင်ႈမၼ်း ၼႆႉၵႃႈ လူဝ်ႇမေႃတူၺ်းဢႃႈ လူဝ်ႇယင်းၵေႃႈ လူဝ်ႇမေႃတူၺ်းၼႆတႄႉၵေႃႈ ႁဝ်းလွတ်ႈၼၵ်းၽိတ်းၼၼ်ႉၼႃႇ ၶဝ်ႈၸႂ်ဢႃႈ။ တၵႃႇလူင် ဢၼ်ႁဵတ်းပဵၼ်ၵျွင်းမသူဝ်းယိင်ႇ တူၺ်းၼႂ်းပိုၼ်းမသူဝ်းယိင်ႇ ၶဝ်ၼၼ်ႉ ပိူၼ်ႈဝႃႈ မႂ်းႁဵတ်းသင်ဝႃႈ မုၼ်ၸဝ်ႈ ၸိူဝ်းၼႆႉ ပဵၼ်ၼႆ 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 ၼိုင်ႈၵေႃႉဝႃႈၼိုင်ႈမဵဝ်း မၼ်း သူၵႂႃႇတူၺ်းၸိူင်ႉၼၼ်ၵူၺ်းလႄႈ ၼႆဝႃႈ သူၵႂႃႇတူၺ်းဢၼ်ပိူၼ်ႈသွၼ်လိၵ်ႈႁဵၼ်းလိၵ်ႈတႄႉတႄႉ မႃးတူၺ်းလေႃႇ ၼႆဝႃႈ။ ၼႆႉ မၼ်းဢွၼ်ၵႂႃႇတူၺ်းတီႈဢၼ်ၸဝ်ႈၵဝ်ႇဝႃႈလိၵ်ႈ ဝႃႈလိၵ်ႈ ဝႆႈၽြႃး ပတ်းၵၢၼ်ႇပတ်းၵျွင်းလၢင်းၵၼ် တူၺ်းမဵဝ်းၼႆႉၵူၺ်းလေႃႇ ပဵၼ်ၵုသူဝ်ႇ ၼႆဝႃႈ။ ပေႃးၵႂႃႇႁႃတူၺ်း ဢၼ်ၽိတ်းၵေႃႈ ပဵၼ်ဢၵုသူဝ်ႇ ပေႃးဢမ်ႇထုၵ်ႇၸႂ်ၵေႃႈ ပဵၼ်ဢၵုသူဝ်ႇၵူၺ်းၼႃႇ၊ ပေႃးၵႂႃႇတူၺ်းဢၼ်ထုၵ်ႇၸႂ်ၵေႃႈ ပဵၼ်ၵုသူဝ်ႇၵူၺ်း။ ဢၼ်ၼႆႉတႄႉ မီးတီႈတႃတၵႃႇၶဝ် ၶႂ်ႈတူၺ်းဝႆႉ၊ တၵႃႇၶဝ် ၶႂ်ႈလႆႈၵုသူဝ်ႇႁႃႉ ၶႂ်ႈလႆႈဢၵုသူဝ်ႇႁႃႉ။ လူဝ်ႇမေႃတူၺ်းႁႃႉ မေႃတူၺ်းႁႃႉ လူဝ်ႇမေႃတူၺ်း။ ၸဝ်ႈလႄႈ ၸဝ်ႈႁၼ် ၸဝ်ႈသင်ႇႁဵၼ်းၵွၼ်ႇၼႃႇ ၸင်ႇဝႃႈ ဢေႃႈ ပဵၼ်တပႄးၽြႃးပဵၼ်ၸဝ်ႈ ဝႆႉၸႂ်ၸိူင်ႉၼႆ။ ႁၼ်မုၼ်ၸၢင်းဢွၼ်ႇၶဝ်ၵေႃႈ ဢေႃႈ ၼႆႉပဵၼ် လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈ ႁၼ်သြႃႇၸဝ်ႈလူင်ၶဝ်ၵေႃႈ ဢေႃႈ ၼႆႉပဵၼ် သြႃႇၸဝ်ႈတပႄးၽြႃးပဵၼ်ၸဝ်ႈပႃးၼႆၼႆ ဝႆႉၸႂ်ၸိူင်ႉၼႆၼႆ ၸႂ်ႁဝ်းၼႆႉပျေႃႇ လႆႈၵုသူဝ်ႇ။ သမၼၼိသတသနံ ပေႃးမေႃတူၺ်းသင်ႇၶႃႇရႁၢၼ်းၼႆႉ လႆႈၵုသူဝ်ႇ။ ပေႃးမေႃတူၺ်းတႄႉၵေႃႈ လႆႈႁၼ်တႄႉၵေႃႈ မေႃ ပေႃးတူၺ်းၼႂ်းၾဵတ်ႉပုၵ်ႉ တေလႆႈၽႅၼ်ႇထူၼ်ႈၽီမၼ်းၼေႃႈ ဝႃႈၼၼ်ၼႃႇ။ လူဝ်ႇမေႃတူၺ်းၼႃႇ ဢမ်ႇၸႂ်ႈဝႃႈ တေလႆႈတူၺ်းမဵဝ်းတူၺ်းႁၢင်ႈ ၵႃႈယၢပ်ႇပေႃးႁၼ်ၼႆ တူၺ်းႁေ လူဝ်ႇမေႃႁၼ် လူဝ်ႇမေႃဢဝ် ၸမ်ၸႂ်။ ၼႆႉႁဝ်းလူဝ်ႇတူၺ်း လွၵ်းလီမၼ်း မၼ်းၵေႃႈမီးယူႇ မီးယူႇႁင်းၽႂ်မၼ်းၼႃႇ။ တၵႃႇပေႃးဢွင်ႇမႄႈၶဝ်ၵေႃႈ လွၵ်းလီမီးတင်းၼမ် ၸဝ်ႈၶဝ်လႆႈလိူၵ်ႈတူၺ်းလွၵ်းလီမၼ်းဝႆႉ လွၵ်းႁၢႆႉမၼ်းတူၺ်း ႁၼ်ၵေႃႈႁႂ်ႈၵိၼ်တူၺ်း ပေႃးၵႂႃႇတူၺ်းလွၵ်းလီပိူၼ်ႈၼႆ တၵႃႇပေႃးမီးဢဝ် တၢင်းယူႇယွမ်းၼႆႉၵေႃႈမီး ၼႆႉၵေႃႈမီး ၼႆႉၵေႃႈမီး မီးၵူႈၵေႃႉၸိူင်ႉၼႆ သင်မီး ပေႃးၵႂႃႇတူၺ်းဢၼ်ၼၼ်ႉတႄႉ မၼ်းယဝ်ႉဢိင်ၵေႃႈ ဢၵုသူဝ်ႇၵေႃႈ တူၺ်းလွၵ်းလီမၼ်း တူၺ်းလွၵ်းလီမၼ်း ဢဝ်ဢၼ်ၼႆႉမၼ်းလီ မၼ်းၸိုင် ၸဝ်ႈသြႃႇလူင် မိၼ်းၵုၼ်း ဢူးဝိစိတသႃႇရိပုတ်ႉတရႃႇ ထမ်ႇမပၼ်ႇၼၵႃႇရိၵ ၼႂ်းမိူင်းမၢၼ်ႈၼႆႉ ဢၼ်လႆႈပိၵ်ႉၵသၢင်ၵွင် မၼ်းၸဝ်ႈဢွင်ႇၵၼ်တင်းပိူၼ်ႈ မူတ်းပဵၼ်ဢထိၵမိၵၼႆႉ ပဵၼ်ႁူဝ်ႁႅၵ်ႈၼၼ်ႉၼႃႇ။ မၼ်းၸဝ်ႈမေႃတူၺ်း ၸဝ်ႈသြႃႇမိၼ်းၵုၼ်းၼႆႉ မိူဝ်ႈတင်ႈၸၼ်ႉၸွမ်သႃႇသၼႃႇ မၼ်းတလေး ႁဵတ်းၼင်ႇယၢင်ႇၵုင်ႇၼႆႉ ဢၼ်တီႈယၢင်ႇၵုင်ႇၼႆႉ ဢၼ်ယိပ်းၵၢၼ်မၼ်းၼႆႉ ပဵၼ်ၽႂ်ၼႆ ဒေႃႇတႃႇဢုတႃႇလ ပဵၼ်ၽႂ်ၼေႃႈ ဒေႃႇတႃႇဢုတႃႇလၼႆႉ ႁဵတ်းဢိူဝ်ႈ တႃႇတေလႆႈ တၵႃႇၵေႃႈ မၼ်းၵေႃႈမေႃႁူၺ်းပိူၼ်ႈၼႆႉ တပႄးၵေႃႈၼမ် ၵေႃႈမၼ်းပဵၼ်ဒေႃႇတႃႇ ႁူၺ်းပိူၼ်ႈ ပိူၼ်ႈမႃးလူႇမႃးတၢၼ်းငိုၼ်း လူႇယႂ်ႇတၢၼ်းလူင်ၼမ် မၢင်ၸိူဝ်း ၸင်ႇၵႃႇ သေႃႇသေႃႇသူၼ်းသူၼ်း တီႈၸဝ်ႈသြႃႇလူင် ၵႂႃႇသေႃႇဝႃႈႁိုဝ် ၵႂႃႇပဝ်ႇႁူၸဝ်ႈသြႃႇ ဒေႃႇတႃႇဢုတႃႇလၼႆႉ ၵိၼ်ငိုၼ်း ၵေႃႈတီႈလဵဝ်တႄႉ တေဝႃႈ သႂ်ႇၶိင်ၼေႃႈ သႂ်ႇၽိတ်းသႂ်ႇၶိင်ၼေႃႈ ပေႃးၵႂၢမ်းမၢၼ်ႈၶဝ်ဝႃႈလႆႈ ၸိၼ်းႁႄႉလႄႈၼၼ်ႉၼေႃႈ ၵႂႃႇသႂ်ႇၶိင်မၼ်းၸဝ်ႈသြႃႇၼႆယဝ်ႉ လူဝ်ႇဝႃႈ ၵႂႃႇပဝ်ႇႁူၸဝ်ႈသြႃႇ ဒေႃႇတႃႇဢုတႃႇလၼႆႉ ၵိၼ်ငိုၼ်းၼႃႇၸဝ်ႈသြႃႇ သူသမ်ႉၶႂ်ႈႁဵတ်းႁိုဝ် ႁဝ်းၶႂ်ႈလၢႆႈမၼ်းပဵၼ် ၶႂ်ႈဢဝ်တၢင်ႇၵေႃႉသႂ်ႇ ၸဝ်ႈသြႃႇလူင်ဝႃႈ ဢုတႃႇလ ဒေႃႇတႃႇဢုတႃႇလ ၵိၼ်ငိုၼ်း ၵိၼ်ငိုၼ်းတႄႉၵေႃႈဢမ်ႇႁူႉ ပဵၼ်ၼင်ႇၶဝ်ၶႂ်ႈႁႂ်ႈမၼ်းပဵၼ်ၸၼ်ႉၸွမ်သႃႇသၼႃႇ ၶႂ်ႈႁဵတ်းႁူင်းႁေႃမဵဝ်းၼႆႉမဵဝ်းၼႆႉမဵဝ်းၼႆႉ ႁူင်းသဝ်းမဵဝ်းၼႆႉမဵဝ်းၼႆႉ ႁူင်းသွၼ်လိၵ်ႈမဵဝ်းၼႆႉမဵဝ်းၼႆႉ ပဵၼ်ၼင်ႇၶဝ်ၸဝ်ႈၶႂ်ႈႁဵတ်းႁႂ်ႈမၼ်းယဝ်ႉပီၼႆႉပီၼႆႉ မၼ်းႁဵတ်းပၼ်ၼႆႉ ယဝ်ႉၵႂႃႇလႄႈ ၵဝ်ၸူမ်းၸွမ်းမၼ်းၼႆႉ ဢၼ်မၼ်းၵိၼ်ငိုၼ်း ၵိၼ်ငိုၼ်းၼႆႉၵေႃႈဢမ်ႇႁူႉ သူသမ်ႉဝႃႈ သူၶႂ်ႈလၢႆႈမၼ်းပဵၼ် ပေႃးတၢင်ႇၵေႃႉမႃး သမ်ႉၵိၼ်ငိုၼ်းႁႂ်ႈ သမ်ႉမႄးသင်လူး ၸွင်ႇသူတေဢႃႇမၶၢမ်ႇလႆႈၼႆ ၶဝ်ၵေႃႈဢမ်ႇဢႃႇမၶၢမ်ႇ။ ဢၢႆႈၸဝ်ႈသြႃႇမိၼ်းၵူၼ်းၼႆႉ လီၼမ်ႉယမ်ဢၼ်ၼႆႉ မၼ်းၸဝ်ႈမေႃဝႆႉၸႂ်ၶဝ်ဢႃႈ ၸႂ်ႈ မၼ်းၸဝ်ႈဝူၼ်ႉၵေႃႈၸႂ်ႈ ပေႃးဝႃႈ ၽွင်းတၢင်ႇၵေႃႉမႃးပုတ်ႈထႅင်ႈၵေႃႉမႂ်ႇ မႃးပုတ်ႈတီႈဢွင်ႈ တေႃႇတႃႇတႃႇလၼႆႉ သမ်ႉႁဵတ်းသင်ႁေ သမ်ႉဢွၵ်ႇမႃးသေ ဢုတႃႇလၼႆႉ တူဝ်မၼ်းၵေႃႈႁႃငိုၼ်း တူဝ်မၼ်းၵေႃႈႁဵတ်း တူဝ်မၼ်းၵေႃႈသၢင်ႈၼႆ ၵဝ်ႁၼ်မၼ်းႁဵတ်းၼႆၵေႃႈ ၸူမ်းဝႃႈမၼ်းၵိၼ်ၼႆၵေႃႈ ႁူႉၵေႃႈ ၸူမ်းၸွမ်းဢၼ်မၼ်းႁဵတ်းၼႆၵူၺ်း။ ပေႃးသူသမ်ႉဢဝ်တၢင်ႇၵေႃႉမႃးသႂ်ႇ သမ်ႉႁဵတ်းသင်ႁေ သမ်ႉၵိၼ်လူး ၵိၼ်ၼႆ ၸွင်ႇသူတေဝႃႈလႆႈ ၵေႃႉတေမႃးၼၼ်ႉ ၽႂ်ၵေႃႈဢမ်ႇႁတ်း လႆႈဢဝ်တေႃႇတႃႇတႃႇလ ႁဵတ်းၵႂႃႇတူဝ်ၵဝ်ယဝ်ႉ။ ႁဝ်းလူဝ်ႇမေႃႁၼ်ဢၼ်လီမၼ်းၼႃႇ။ ပေႃးမေႃႁၼ်ဢၼ်လီမၼ်းၼႆ ၸႂ်ႁဝ်းၵေႃႈတေလီၸွမ်း ၸွင်ႇၸႂ်ႈ။ ၸင်ႇဝႃႈ မဵဝ်းသင်ႇၶႃႇရႁၢၼ်းၼၼ်ႉတႄႉ မီးတီႈႁဝ်းမေႃၼပ်ႉယမ်ၼေႃႈ ပဵၼ်ၸဝ်ႈသၢင်ႇဢွၼ်ႇ ၵေႃႈယဝ်ႉ ၸိူင်ႉၸဝ်ႈသြႃႇမိူင်းၼွင်ဝႃႈၼၼ်ႉၼႃႇ။ တၵႃႇထၢမ်ၸဝ်ႈသြႃႇမိူင်းၼွင်ဝႃႈ ၸဝ်ႈသြႃႇမိူင်းၼွင် ဢုပၼ်ႇတိတ ၸဝ်ႈသြႃႇလူင်မိူင်းၼွင်ၶဝ်ၼၼ်ႉ မၼ်းၸဝ်ႈလုၵ်ႉတီႈၵျွင်း မၼ်းၸဝ်ႈဢၢႆႈပႆမႃး တၵႃႇၵေႃႈထၢမ် ၸဝ်ႈသြႃႇႁဝ်းလုၵ်ႉလႂ်မႃးဝႃႈ ႁဵတ်းႁိုဝ်ထၢမ် ၸဝ်ႈသြႃႇလုၵ်ႉလႂ်မႃးၼႆထၢမ်။ ပေႃးမၼ်းၸဝ်ႈတွပ်ႇယူဝ်းယူဝ်းတႄႉ ၵဝ်လုၵ်ႉတီႈၵျွင်း ၵဝ်ပႆမႃးၼႆ ပေႃးၸဝ်ႈတွပ်ႇယူဝ်းတႄႉ ၵဝ်လုၵ်ႉတီႈၵျွင်းမႃး တေဝႃႈၼႆ တေဝႃႈႁိုဝ် ႁဝ်းၸဝ်ႈလုၵ်ႉတီႈ ၵဝ်လုၵ်ႉတီႈၵျွင်းမႃး ၸဝ်ႈသြႃႇမိူင်းၼွင်မၼ်းတွပ်ႇလူင်း တၵႃႇမႃးထၢမ်မၼ်းၼႃႇ ၸဝ်ႈသြႃႇလုၵ်ႉၵႃႈလႂ်မႃး မၼ်းၸဝ်ႈတွပ်ႇၽွင်ႈ ၵဝ်လုၵ်ႉတီႈၸဝ်ႈသၢင်ႇဢွၼ်ႇမႃး မၼ်းၸဝ်ႈဝႃႈႁိုဝ် မီးတီႈပွင်ႇၼႃႇၼႆႉ ၸွင်ႇၸႂ်ႈ တႃႇတေပဵၼ်ၸဝ်ႈသြႃႇတေႃႇလူင်မိူင်းၼွင်ၼႆႉ ပေႃး ပေႃးဢမ်ႇမီးၸဝ်ႈသၢင်ႇဢွၼ်ႇပၼ်ႇတိတၼႆ ၸွင်ႇတေပဵၼ်မႃး ပဵၼ်ၸၢင်း ၸွင်ႇတေပဵၼ်မႃး မုၼ်ၸၢင်းပၼ်ႇတိတ။ ပေႃးဢမ်ႇမီးမုၼ်ၸၢင်းပၼ်ႇတိတမႃး ၸွင်ႇတေပဵၼ်မႃး ၸဝ်ႈသြႃႇတေႃႇမိူင်းၼွင် ပဵၼ်။ မၼ်းၸဝ်ႈဝႃႈ ၵဝ်လုၵ်ႉတီႈလႂ်မႃး ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ၼၼ်ႉ မၼ်းတေပဵၼ် လၢဝ်လႅင်း လၢဝ်ႁိူဝ်ႈလႅင်း ပုၼ်ႈတႃႇမိူဝ်းၼႃႈ။ ဢၼ်လီထၢင်ႇလဵၵ်ႉၼႆႉ မီးယူႇ ၾႆးဢွၼ်ႇၵေႃႈ လီထၢင်ႇလဵၵ်ႉ၊ ၾႆးဢွၼ်ႇလဵၵ်ႉလဵၵ်ႉၵေႃႈ ထၢင်ႇလဵၵ်ႉဢမ်ႇလႆႈၵေႃႈ ၸၢင်ႈမႆႈၵႂႃႇ တၢင်းပွၵ်ႉတၢင်းဝၢၼ်ႈ မၼ်းတၵႃႇမၼ်းတလေး။ ဢူဝ်း 1910 ၸိူဝ်းၼၼ်ႉလႃႈ ယၢမ်းၺႃးၾႆးမႆႈ ၸွင်ႇၸႂ်ႈဢမ်ႇၸႂ်ႈ။ လုၵ်ႉတီႈယႂ်ႇယႂ်ႇႁဵၼ်းမႆႈဢႃႈ လုၵ်ႉတီႈလဵၵ်ႉလဵၵ်ႉမႆႈဢႃႈ။ ၾႆးဢွၼ်ႇဢိတ်းၼိုင်ႈၵေႃႈ ဢမ်ႇလီထၢင်ႇလဵၵ်ႉဝႃႈ။ ငူးၸိုၼ်းတူဝ်လဵၵ်ႉလဵၵ်ႉၵေႃႈ ထၢင်ႇလဵၵ်ႉဢမ်ႇလႆႈ ၵွၵ်းမၼ်းႁၢႆႉၼႃႇ ၸွင်ႇၸႂ်ႈ။ ငူးၸိုၼ်းတူဝ်လဵၵ်ႉလဵၵ်ႉ ထၢင်ႇလဵၵ်ႉဢမ်ႇလႆႈ။ ၶုၼ်ဢွၼ်ႇၵေႃႈ လဵၵ်ႉလဵၵ်ႉၵေႃႈ ထၢင်ႇလဵၵ်ႉဢမ်ႇလႆႈ။ လုၵ်ႈၸဝ်ႈလုၵ်ႈၶုၼ်ၼႆႉ မၼ်းၵေႃႈဝႃႈၼႆၼေႃႈ ထၢင်ႇလဵၵ်ႉဢမ်ႇလႆႈ ပေႃးၵေႃႈယႂ်ႇမႃးၼႆ ၸၢင်ႈပဵၼ်ၶဵၼ်တေႃႇႁဝ်း ပေႃးဢမ်ႇပဵၼ်ၶဝ် ၸွင်ႇၸႂ်ႈ။ သင်ႇၶႃႇရႁၢၼ်းဢွၼ်ႇပႃးလဵၵ်ႉလဵၵ်ႉၵေႃႈ ထၢင်ႇလဵၵ်ႉဢမ်ႇလႆႈ ၸၢင်ႈပဵၼ်ၽူႈ မႆႉလီၼိုင်ႈတူၼ်ႈ ၼူၵ်ႉမူၼ်ႈမိုၼ်ႇသႅၼ်တူဝ် ပုၼ်ႈတႃႇႁဝ်း ဝႃႈၼၼ်ၼႃႇ။ တႄႉၸင်ႇဝႃႈ ၽုၵ်ႇတူၼ်ႈပေႃးၼၼ်ႉဝႃႈၼၼ်ႉ ၸိုဝ်ႈဝႃႈ ႁဝ်းၽုၵ်ႇၸွႆႈထႅမ်ၵူႈၸဝ်ႈၵူႈပႃး တေၵတ်ႉၶွင်ႇဢွင်ႇမႃးၵူႈၸဝ်ႈၵူႈပႃး မဵဝ်းၼိုင်ႈမၼ်းပဵၼ်လႆႈ ၸွင်ႇတေပဵၼ်လႆႈ။ တၵႃႇႁဝ်းသွၼ်တူၺ်း ဢၼ်ဝႆႉၼႂ်းၵျွင်းပိင်ႇၺႃႇၼႆႉၵေႃႈလႆႈ ၸၼ်ႉငဝ်ႈ ၸၼ်ႉမူႇလတၢၼ်းၼႆႉ မိူင်းမၢၼ်ႈပတ်းပိုၼ်ႉၼႆႉ ၸၼ်ႉမူႇလတၢၼ်းၼႆႉ လုၵ်ႈႁဵၼ်းသွင်ၼမ်။ ဢီႈဝႃႈ မိူင်းမၢၼ်ႈပတ်းပိုၼ်ႉၽွင်ႈ မၼ်းတလေးတၵႃႇႁဝ်းၵေႃႈၼႃႇ မူႇလတၢၼ်းၼႆႉ သွင်ၼမ်ဢႃႈ။ တေႃႇထိုင်ၶၢၼ်းသီႇလူင်းတႂ်ႈ ႁွင်ႉမူႇလတၢၼ်း။ ႁႃႈ ႁူၵ်း ၸဵတ်း ပႅတ်ႇ ႁွင်ႉဝႃႈ ႁႃႈ ႁူၵ်း ၸဵတ်း ၼႆႉ ႁွင်ႉဝႃႈ ဢလႄႇတၢၼ်း။ ပေႃးၽႅဝ်မႃး ၸၼ်ႉၵၢင်ယဝ်ႉၼႆ လုၵ်ႈႁဵၼ်း ၸွင်ႇယွမ်းၵႂႃႇဢိတ်း ယွမ်းၵႂႃႇ။ ပေႃးၽႅဝ်ၸၼ်ႉၼိူဝ် ဢထႅတ်ႉတၢၼ်း 8 9 10 ၼႆ ၸွင်ႇဢေႇၵႂႃႇထႅင်ႈ ဢေႇ။ ဢၼ်ဢွင်ႇၸၼ်ႉ 10 ဢႃႈ ၸွင်ႇၼမ်။ ပေႃးႁဝ်းပႆႇဢွင်ႇဢႃႈ ပႃးလႃႈ ပီၼႆႉဢွင်ႇဢႃႈ ပီၼႆႉဢွင်ႇဢႃႈ ပႃးလႃႈ ဢွင်ႇယူႇၼေႃႈ ဢွင်ႇဢႃႈ ပီၼႆႉ ပၼ်ၼမ်မိၵ်ႈဢႃႈၼႃႈ။ ဢၼ်ၶိုၼ်ႈတၵ်ႉၵသူဝ်ႇလႃႈ ၸွင်ႇမီးၼမ်။ ပေႃးသွၼ်တူၺ်း ၸၼ်ႉမူႇလတၢၼ်းၼႆႉ ၸၼ်ႉတၵ်ႉၵသူဝ်ႇၼႆႉ လုၵ်ႈဢွၼ်ႇၵျွင်းၼႆႉ ဢၼ်လႂ်ၼမ် ဢၼ်လႂ်ဢေႇ။ တၵ်ႉၵသူဝ်ႇၼႆႉဢေႇ။ မိူင်းမၢၼ်ႈႁဝ်းၼႆႉ ပေႃးယူႇမူႇလတၢၼ်း ၵူၼ်းမီး 100 ၵေႃႉၼႆႉ ဢၼ်ဢွင်ႇၸၼ်ႉ 10 ၼႆႉ ၵူၺ်းမီးၵေႃႉပၢႆၶိုင်ႈၼႆႉ ယွမ်းၵႂႃႇမႅၼ်ႈမူတ်း။ ဢၼ်ၼၼ်ႉ တၵ်ႉၵသူဝ်ႇၼႆႉ မီး 0.001 ၼႆၵူၺ်းၵႂႃႇၼႆႉ။ ဢၼ်လႂ်ၵူၺ်းၵႂႃႇၼႆႉၼႆ ၶိုၼ်ႈတၵ်ႉၵသူဝ်ႇယဝ်ႉၵေႃႈ ယင်းတိုၵ်ႉ တေႃႇႁဝ်းၸိူဝ်းၼႆႉ ႁဝ်းယဝ်ႉၸႂ်ႉတၵ်ႉၵသူဝ်ႇ မႃးၸွမ်းယဝ်ႉ ဢွၵ်ႇၵႂႃႇပဵၼ်မၢင်ၸိူဝ်းၵေႃႈ လႆႈတူႉဢႅပ်ႇလႄႈ ဢွၵ်ႇၵႂႃႇၵေႃႈမီး မၢင်ၸိူဝ်းၵေႃႈ လွင်ႈတၢင်းသႂ်ႇသေၼိဝ်ႉၼႆႉ ၶိုၼ်းၸိုဝ်ႈပၢၵ်ႇၵေႃႈ မီးတင်းၼမ်ဢၼ် ၵူၼ်းသႅၼ်ၵူၼ်းၼႆႉ ၼိုင်ႈၵူၼ်း လုၵ်ႈႁဵၼ်းသႅၼ်ၵေႃႉၼႆႉ ဢၼ်ယဝ်ႉလႆႈပွႆႉၼႆႉ ၼိုင်ႈၵေႃႉ ယင်းဢမ်ႇမီး။ ဢေႇတႄႉတႄႉၵႃႈ သင်ႇၶႃႇရႁၢၼ်း ၵူႈၸဝ်ႈၵူႈပႃး တေပဵၼ်မုၼ်ၸဝ်ႈယႂ်ႇ မုၼ်ၸဝ်ႈလူင်ၵူႈပႃးၼႆႉ ပဵၼ်လႆႈ ၸွင်ႇပဵၼ်လႆႈဢႃႈ။ လုၵ်ႈလၢင်း ပေႃႈဢွၵ်ႇမႄႈဢွၵ်ႇၶဝ်ၼႆႉၵေႃႈ ၶႂ်ႈႁႂ်ႈမၼ်းဢွင်ႇၸၼ်ႉ 10 ၵူႈၵေႃႉၼႆႉ ၸွင်ႇဢွင်ႇ ဢမ်ႇဢွင်ႇ။ ၶႂ်ႈႁႂ်ႈလႆႈပွႆႉၵူႈၵေႃႉ ၸွင်ႇလႆႈ မၼ်းလႆႈ တွမ်တွမ်ႁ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 ွမ် ဢီႈဢီႈမႃး တႃႇတေၵေႃႈ တႃႇတေလႆႈပိင်ႇၺႃႇမႃးၼၼ်ႉ မၼ်းငၢႆႈငၢႆႈၼေႃႈ။ ႁဝ်းလဵင်ႉသင်ႇၶႃႇရႁၢၼ်းၵေႃႈ ၸၢင်ႈပဵၼ်ႁၢင်ႈလႃႈ ဢၼ်ထၵ်ႉၵေႃႈထၵ်ႉ ၼေႃႈ ဢၼ်မိူဝ်းႁဵတ်းၵူၼ်းၼၼ်ႉၵေႃႈႁဵတ်း ဢၼ်တေပဵၼ်မုၼ်ၸဝ်ႈၵေႃႈ တေမီးၵေႃႈ ဝႃႈၼၼ်ၼႃႇ။ မီးမႃးၼိုင်ႈပႃးၼိုင်ႈလႂ်ၵေႃႈ မၢၼ်ႇတၢႆဢႃႈ ၶႅၼ်ႇၼႃႇၵႆႉၼၼ်ႉၼႃႇ။ ၵူၺ်းဝႃႈ ၸိူင်ႉၼၼ်ၼႆႉ တၵႃႇႁဝ်း မႆႉလီၼိုင်ႈတူၼ်ႈ ၼူၵ်ႉမူၼ်း မိုၼ်ႇသႅၼ်တူဝ် ႁဝ်းလူဝ်ႇပေႉၸႂ်ၼႆႉ။ သၽူႈလူင် တေႃႇၼႃႈၶမ်းမႆႈ ထမ်ႇမသႃႇမိၵေႃႈ ယင်းမႃးယူႇတီႈမၼ်းတလေးၼႆႉ ၶဝ်ၸဝ်ႈၵေႃႈ လႆႈမႃးႁပ်ႉဢဝ်တၵႃႇႁဝ်း ၶဝ်ၸွႆႈထႅမ်မႃးၼႆႉ သင်ႇၶႃႇၸိုဝ်ႈသဵင်ယႂ်ႇ ၼႂ်းမိူင်းတႆးၼႆႉ ၵမ်ႈၼမ်လႄႈ မႃးႁဵၼ်းဢဝ်ပိင်ႇၺႃႇတၢင်းမေႃ မိူင်းတႂ်ႈၸိူဝ်းၼႆႉ တေၶဝ်ၸိူဝ်းၼၼ်ႉဝႃႈ လုၵ်ႉၵႃႈလႂ်မႃး လုၵ်ႉၸဝ်ႈသၢင်ႇ လုၵ်ႉတီႈၸဝ်ႈသၢင်ႇမႃး လုၵ်ႉတီႈလႂ်မႃး လုၵ်ႉၸဝ်ႈသၢင်ႇမႃး မူၼ်းမူတ်းလႄႈ ၸဝ်ႈႁဝ်းႁၼ်ၸဝ်ႈသၢင်ႇၵေႃႈ ယႃႇပေထၢင်ႇလဵၵ်ႉ မိူၼ်ၸိူင်ႉ သႃႇသၼႃႇႁဝ်း မၼ်ႈၵိုမ်းယိုၼ်းယၢဝ်း တေႃႇထိုင်ဝၼ်းမိူဝ်ႈၼႆႉၼႆႉ ပၢၼ်ၶုၼ်ႁေႃၶမ်း ဢသေႃးၵၼၼ်ႉၼႆႉ ဢၼ်မီးသိုပ်ႇပၼ်သၢႆၸႂ်သႃႇသၼႃႇၼႆႉ ပဵၼ်ၸဝ်ႈပႃးလႄႈၼႆႉ ပဵၼ်ၸဝ်ႈသၢင်ႇမၼ်ႇၼိၸေႃးထ ဢႃႇယု 7 ၶူပ်ႇဝႆႉ။ ဢႃႇယုလၢႆၶူပ်ႇ၊ 7 ၶူပ်ႇၼေႃႈ။ ဢႃႇယုလၢႆၶူပ်ႇ။ ၸဝ်ႈသၢင်ႇၼိၸေႃးထၼႆႉ ၸဝ်ႈႁေႃၶမ်းလူင်ၼႆႉ ႁၼ်တၢင်းၵႂႃႇတၢင်းပႆမၼ်း ၸဝ်ႈၼပ်ႉယမ်မၼ်းၼၼ်ႉယူႇၼႆႉ ႁဵတ်းႁႂ်ႈသႃႇသၼႃႇ ၶိုၼ်ႈႁိူဝ်ႈႁိူင်းပိူင်းသႂ်မႃးၼႆႉ ႁၼ်ၸဝ်ႈသၢင်ႇမၼ်းၵေႃႈ ယႃႇပေထၢင်ႇလဵၵ်ႉ ႁဝ်းလူဝ်ႇမေႃဝႆႉဝၢင်းၸႂ်ဝႃႈ ဢေႃႈ ၼႆႉပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ သင်ႇၶႃႇၸဝ်ႈ ဢၼ်ဝႃႈၼၼ်ႉ မၼ်းပဵၼ် ဢၼ်ၸိူင်ႉၸဝ်ႈၶဝ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ သမုတိသင်ႇၶႃႇ ႁွင်ႉဝႃႈ သမုတိသင်ႇၶႃႇၼႆႉ ပွင်ႇဝႃႈ သမ်ႇမုတ်ႉပဵၼ်ဢဝ်ဢႃႈ ၼေႃႈ ပၼ်ပႃႇဝႃႇမၼ်းၼႆႉ မၼ်းပဵၼ်သင်ႇၶႃႇရႁၢၼ်းမႃးၼႆႉ ႁွင်ႉသမုတိသင်ႇၶႃႇ ႁွင်ႉဝႃႈႁိုဝ်ၵေႃႈ သင်ႇၶႃႇမီးသွင်မဵဝ်းၼႃႇ ဢရိယသင်ႇၶႃႇ သမုတိသင်ႇၶႃႇၼႆႉ မီးသွင်မဵဝ်း။ ဢရိယသင်ႇၶႃႇၼႆႉ ပဵၼ်ပုၵ်ႉၵူဝ်ႇဢၼ်လႆႈ မၵ်ႉၽလ ၽူဝ်ႇတြႃး ဢၼ်ၼၼ်ႉႁွင်ႉဝႃႈ ဢရိယသင်ႇၶႃႇ။ ဢၼ်သမုတိသင်ႇၶႃႇၼႆႉလႄႈ ၽြႃးပဵၼ်ၸဝ်ႈပၼ်ၵႂၢင်ႈႁေ ဢၼ်လႆႈၶဝ်ႈသိမ်ႇႁေ ဢဝ်ၺၢတ်ႈတိၵတ်ႈ ၵမ်ႇမဝႃႇၸႃႇၺၢပ်ႈႁေ ဢေႃႈ မၵ်းမၼ်ႈပဵၼ်ရႁၢၼ်းၼႆႉလႄႈ ႁဵတ်းၸွမ်း ဢႃႇၼႃႇတေႃႇၽြႃးပဵၼ်ၸဝ်ႈၼႆႉ ပဵၼ်ရႁၢၼ်းမႃး။ သမုတိသင်ႇၶႃႇၼႆႉၵေႃႈ တၢင်တူဝ် ဢရိယသင်ႇၶႃႇ တၢင်တူဝ်ႁႃႉ။ ႁဝ်းၸဝ်ႈၶဝ်ၼၼ်ႉ ပဵၼ်ၽူႈတၢင်တူဝ် ဢရိယသင်ႇၶႃႇ။ မိူၼ်ၸိူင်ႉႁိုဝ် မိူင်းၼိုင်ႈလႄႈမိူင်းၼိုင်ႈ ပိူၼ်ႈမီးလွင်ႈၵတ်းသိုပ်ႇၵၼ်ၼေႃႈ လုမ်းတၢင်မိူင်းၼၼ်ႉလႄႈမီး ပေႃးၽၢႆႇထႆးၶဝ်ႁွင်ႉဝႃႈ သถานทูต ၼႆၼေႃႈ မၼ်းမီး တၢင်ႇတမၢၼ်ႇ တၢင်ႇယူင်းၼႆႉမီး မိူင်းမၢၼ်ႈၵေႃႈမီးတၢင်ႇယူင်းၵူႈမိူင်း တၢင်ႇယူင်းမိူင်းၶႄႇ တၢင်ႇယူင်းမိူင်းဢမေႇရိၵၢၼ်ႇ တၢင်ႇယူင်းမိူင်းထႆး မႃးပၵ်းဝႆႉမိူင်းမၢၼ်ႈၼႆႉ ၸွင်ႇမီး မီး။ တၢင်ႇယူင်းမိူင်းမၢၼ်ႈၵေႃႈ ၵႂႃႇပၵ်းဝႆႉမိူင်းလၢႆမိူင်း မိူင်းထႆး မိူင်းၵျပၢၼ်ႇ သိင်ႇၵႃႇပူဝ်ႇ မိူင်းၵႂႃႇပၵ်းဝႆႉ မီးတၢင်ႇယူင်းၼႃႇ တၢင်ႇမၼ်းမီးဝၢင်းၽႂ်ဝၢင်းမၼ်းၼႃႇ။ မိူၼ်ၼင်ႇဝႃႈ တၢင်ႇယူင်းဢမေႇရိၵၢၼ်ႇ တီႈယၢင်ႇၵုင်ႇၼႆႉၼႆၵေႃႈ ဢၼ်ၼၼ်ႉမၼ်းတၢင်မိူင်းဢမေႇရိၵၢၼ်ႇတင်းသဵင်ႈဢႃႈ။ လႄႈဝၢင်းတၢင်ႇယူင်းဢမေႇရိၵၢၼ်ႇၼၼ်ႉၼႆႉ ပဵၼ်ဢုပတေႇဢမေႇရိၵၢၼ်ႇၵေႃႈ မၼ်းၸႂ်ႈဢုပတေႇမိူင်းမၢၼ်ႈ။ တၢင်ႇဢမၢတ်ႈဢၼ်ႁဝ်းဝႃႈ ၼေႃႈ ၶုၼ်ၽွင်းတၢင်မိူင်း ဢၼ်တၢင်တူဝ်ဢမေႇရိၵၢၼ်ႇၼႆႉ မႃးယူႇတီႈမိူင်းမၢၼ်ႈၼႆႉၼႆႉ ၼၼ်ႉမၼ်းတၢင်တူဝ်ၵူၼ်းမိူင်းဢမေႇရိၵၢၼ်ႇတင်းသဵင်ႈ မၼ်းတၢင်တူဝ်ၵေႃႉလဵဝ် မၼ်းမႃးတၢင်တူဝ်ယူႇဝႆႉ။ တၢင်မိူင်းမၢၼ်ႈၼႆႉ ၵႂႃႇယူႇတီႈမိူင်းထႆးၼႆႉၵေႃႈ မၼ်းတၢင်တူဝ်မိူင်းမၢၼ်ႈပတ်းပိုၼ်ႉႁေ ၵူၼ်းမိူင်းမၢၼ်ႈတင်းသဵင်ႈၼႆႉ မၼ်းၵေႃႈတၢင်တူဝ်လႆႈယူႇဝႆႉ။ ဢၼ်ၼၼ်ႉမၼ်းပဵၼ်ၽူႈတၢင်တူဝ် တၢင်တူဝ်တင်းၼမ်ဢႃႈ ၸွင်ႇပွင်ႇၸႂ်။ ဢၼ်ၸဝ်ႈႁဝ်းပဵၼ်သမုတိသင်ႇၶႃႇၼႆႉၵေႃႈ ႁဝ်းတၵႃႇႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ သမုတိသင်ႇၶႃႇ ဢၼ်မီးၽၢႆႇၼႃႈႁဝ်းၼႆႉ ၶဝ်ၸဝ်ႈၼႆႉ မိူၼ်ၸိူင်ႉတၢင်ႇမူး မိူၼ်ၸိူင်ႉတၢင်ႇဢမၢတ်ႈ လူင်ႁဵတ်းၼႆ တၢင်တူဝ် ဢရိယသင်ႇၶႃႇတင်းသဵင်ႈ လူဝ်ႇပွင်ႇၸႂ်ၸိူင်ႉၼႆ။ ပေႃးပွင်ႇၸႂ်ၸိူင်ႉၼႆတႄႉ သမၼၼိၸ်ႉၸ တသၼ လႆႈႁၼ်သင်ႇၶႃႇရႁၢၼ်းၵေႃႈ ႁဝ်းပဵၼ်ၸႂ်ၵုသူဝ်ႇ ပဵၼ်ၸႂ်ႁၢင်ႈ။ ပီ 2012 ၸဝ်ႈဢေႇ တင်းၸဝ်ႈသြႃႇၼႃႇထဢေႇ တင်းႁဝ်းၵႂႃႇၸွမ်းၸဝ်ႈသြႃႇဢရိယႃႉ ၽိတ်ႈပၢင်းၼႆႉ ႁဝ်းၵႂႃႇလႄႇမိူင်းဢမေႇရိၵၢၼ်ႇ။ ပေႃးဝႃႈၵႂႃႇၽႅဝ်မိူင်းဢမေႇရိၵၢၼ်ႇၼႆႉ ႁဝ်းၵႂႃႇလႄႇတီႈၼႆႈတီႈ ၵႂႃႇၽႅဝ်တီႈၶႄႇလီႇၾေႃးၼီးယႃး ၵႂႃႇတူၺ်းတီႈၼႆႈတီႈ ဢၼ်ၼႆႉ ၸင်ႇမီး မႄႈဢွၵ်ႇလၢဝ်းၵေႃႉၼိုင်ႈ မၼ်းႁၼ်ၸဝ်ႈၵေႃႈ ႁဝ်းၼုင်ႈသၢင်ႇၵၢၼ်း သၢင်ႇၵၢၼ်းမိူင်းမၢၼ်ႈၵေႃႈမီး သီႁဝ်းၼႆႉ မိူၼ်ၵၼ် သီ ၸဝ်ႈဢရိယႃႉသမ်ႉၼုင်ႈသီမိူင်းထႆး ၸဝ်ႈၼုင်ႈသီ သီမဵဝ်းၼိုင်ႈ ၸဝ်ႈသြႃႇၼႃႇထၼုင်ႈသီမဵဝ်း သီႁဝ်းမိူၼ်ၵၼ်။ ပေႃးမိူင်းထႆးၼႆႉ မၼ်းၼုင်ႈသီလဵဝ်မိူၼ်ၵၼ် မီးသွင်ၸုမ်းဝႆႉၼႃႇ။ မိူင်းမၢၼ်ႈၼႆႉ သီမိူၼ်ၵၼ် ၵုမ်ႇပၼီႇမိူၼ်ၵၼ် မိူၼ်ၵၼ် သီၵေႃႈမိူၼ်ၵၼ်။ မိူင်းထႆးၼႆႉ ပိူၼ်ႈဝႆႉပၵ်းပိူင်ပဵၼ်မဵဝ်း ဝႆႉသၢင်ႇၵၢၼ်း ၸဝ်ႈႁေႃၶမ်းလူင်ၼႆႉ သီပဵၼ်မဵဝ်းၼၼ်ႉၶေႃႈ ပဵၼ်ၸိူင်ႉၼႆ ပိူၼ်ႈတူၺ်းၵၼ် မႅၼ်ႈမိူင်းႁဝ်းလႆႈတူၺ်း ၸႂ်ႁဝ်းၵေႃႈတူၺ်း မိူင်းႁဝ်းၵေႃႈတူၺ်း ၵူၼ်းႁဝ်းၵေႃႈတူၺ်း မိူၼ်ၵၼ်ၼႃႇ။ မူႇၸဝ်ႈၵေႃႈ သီၵေႃႈတူၺ်း တၵႃႇႁဝ်းၵေႃႈတူၺ်း သိုဝ်ႈတႆးၵေႃႈတူၺ်း ၵူၼ်းတႆးၵေႃႈတူၺ်း သိုဝ်ႈတႆးၵေႃႈတူၺ်း မိူၼ်ၵၼ်မူတ်းဢႃႈ။ ၶႂ်ႈပဵၼ်ၼႆၵေႃႈ ၸဝ်ႈတူၺ်းဝႃႈ တူၺ်း တီႇမူဝ်ႇၶရေႇသီႇ ပဵၼ်ၼင်ႇၼႆဢႃႈ။ ပိူၼ်ႈပၼ်ႁဝ်း ႁဝ်းၵေႃႈ တီႇမူဝ်ႇၶရေႇသီႇ တူၺ်းၼႃႇ။ ပဵၼ်ၼႆ ပိူဝ်ႈ မႄႈဢွၵ်ႇထႆးၼၼ်ႉ မၼ်းႁၼ်ႁဝ်းဢႃႈ ဢူဝ်း မၼ်းလႅၼ်ႈမႃးယူႇယူႇ တင်းမၼ်းပီး လႅၼ်ႈမႃးယူႇယူႇ လႅၼ်ႈမႃးယူႇယူႇ ႁေၵေႃႈ မႃး ႁႂ်ႈမႃးတူၺ်းၸဝ်ႈၶဝ်။ ႁဝ်းၵေႃႈႁၼ်မၼ်းၼႆႉ ႁဝ်းၵေႃႈလၢတ်ႈၵႂၢမ်းမႄႈပဵၼ်တေႃႇ ထၢမ် လုၵ်ႉမိူင်း ပဵၼ်ၵူၼ်းမိူင်းၼႆႉ ဢေႃႈၶႃႈ လုၵ်ႉပဵၼ်ၵူၼ်းမိူင်းၼႆႉ သိတ်ႉသိတ်ႉမိူင်းၼႆႉ ၵေႃႈဢဝ်လုၵ်ႉမိူင်းလၢဝ်းမႃး ပဵၼ်လၢဝ်းဢႃႈၼႆ ထၢမ်ၵႂၢမ်းတႆးၵေႃႈလႆႈ ထၢမ်ၵႂၢမ်းတႆးၵႂၢမ်းလၢဝ်း ဢမ်ႇပိူင်ႈၵၼ်လူး တႆးႁဵၼ်းလၢဝ်းၼႆႉ ၵႂၢမ်းႁဝ်းၼႆႉ မိူၼ်ၵၼ်မွၵ်ႈ တေႃႈလဵဝ်ၼႆႉ မိူၼ်ၵၼ်မွၵ်ႈ 65% ၼႆၵႂႃႇ 65 ယၢင်ႇၼႆၼေႃႈ မိူၼ်ၵၼ်ၼမ်ၼႆ ထႆး လၢတ်ႈတေႃႇမၼ်းၸိူင်ႉၼႆၵူၺ်း လၢတ်ႈတေႃႇၸိူင်ႉၼႆ ၵႂၢမ်းထႆး တူၵ်းၵူၼ်းလွႆးၵေႃႈ ဢလူဝ်း မၼ်းမႃးႁႃႁဝ်းၼႆႉ မၼ်းၸူမ်းဢႃႈ မၼ်းၼႆႉလႄႈဝႃႈ ၶႃႈမႃးယူႇမိူင်းၼႆႉ ၶႃႈလႆႈႁၼ်မုၼ်ၸဝ်ႈၼႆႉ ၶႂ်ႈႁၼ် လႆႈႁၼ်ၼႆႉ မီးလၢႆပီယဝ်ႉ မႃးႁၼ်ၸဝ်ႈၼႆႉ ၶႃႈၸူမ်း မႃးၸူမ်း ၽၢႆႇၼႃႈၵူၼ်းတင်းၼမ်ၼႆႉ မႃးၶုပ်ႉဝႆႈ ၶုပ်ႉဝႆႈ ဢေႃႈ မိုဝ်းတေႃႇဢဝ်ၽၢတ်ႇၶဝ်ဢႃႈ မၼ်းတၢၼ်ႇတေႃႇၵၼ်လႄႈ ၼမ်ႉတႃၵေႃႈ မူၺ်ႇဢႃႈ မၼ်းလႆႈႁၼ်သင်ႇၶႃႇရႁၢၼ်း လႆႈႁၼ်သင် သမၼႃႇၼိသ တသၼံ ဢေတံ မင်ႇၵလမုတ်ႉတမံ ပဵၼ်မင်ႇၵလႃႇလီ ပုၼ်ႈတႃႇမၼ်းၼႃႇ။ ဢေႃႈ ဝၼ်းၼႆႉပဵၼ်ဝၼ်းမူင်းၵုၼ်းယႂ်ႇမႃး ဢတမႃႇ ၽူမ်လႆႈၸိူဝ်းၽႃႈၶဝ် ၼႃႇ ဝႃႈဢႃႇရူမ်ႇမၼ်းၸူမ်းၼႃႇဝႃႈ ၼမ်ႉတႃၵေႃႈဢွၵ်ႇ ၼႆႉ လႆႈႁၼ်သင်ႇၶႃႇရႁၢၼ်းၼႆႉ တႄႇဝႃႈ ႁဝ်းလူဝ်ႇမေႃၼပ်ႉယမ်ၵေႃႈ ၽြႃးပဵၼ်ၸဝ်ႈၵေႃႈ လႆႈႁၼ်သင်ႇၶႃႇရႁၢၼ်းၼႆႉ သမၼႃႇၼိသ တသၼံ ပေႃးမီးသင်ႇၶႃႇရႁၢၼ်းၵေႃႈ ႁဝ်းၵေႃႈ တေလႆႈထွမ်ႇတြႃးၶဝ်ၸဝ်ႈ ၶဝ်ၸဝ်ႈၼႆႉ ပဵၼ်ၽူႈတၢင်တူဝ် ဢရိယသင်ႇၶႃႇလႄႈ ၶဝ်ၸဝ်ႈၸႃႉ မေႃၼပ်ႉယမ် မႄႈႁဝ်း ပႃႈၶမ်းသႂ်ၼႆႉ မႄႈသြႃႇလူင်ႁဝ်းၼႆႉ ႁဝ်းၵေႃႈဝႆႈၽြႃးမိူင်းဢိၼ်ႇတိယ မၼ်းၵေႃႈၵႂႃႇႁႂ်ႈ ဢေႃႈ မိူင်းၼႆႉပဵၼ်မိူင်းၽြႃးပဵၼ်ၸဝ်ႈ ပဵၼ်ၽြႃးၼေႃႈ ဢဝ်ၸႂ်ၼႆႉႁႂ်ႈၵႂႃႇ ဢသၢၵ်ႈမိူဝ်ႈၼၼ်ႉ ၸင်ႇလႆႈ 73 ၵႂႃႇ ပႃးဝႆႈၽြႃးမိူင်း ဢေႃႈ လုၵ်ႈမုၼ်ၸၢင်းဢိူၺ်း ဝႃႈ ႁဝ်းၼင်ႈႁိမ်းမၼ်းၼႆႉ ဢုပ်ႇမၼ်း ဢေႃႈ မုၼ်ၸၢင်းဢိူၺ်း မိူင်းၼႆႉပဵၼ်မိူင်းဢၼ်ၽြႃးပဵၼ်ၸဝ်ႈ ၵႂၢင်ႈပဵၼ်ၽြႃး ဢေႃႈ တီႈလဵဝ်မိူင်းၼႆႉ သင်ႇၶႃႇရႁၢၼ်းၵေႃႈ မႅၼ်ႈဢၼ်ၼႆႉပႃးၼေႃႈ မၼ်းမီးၶေႃႈၵူမ်ႈတႄႉဝႃႈ ပဵၼ်တႄႉပဵၼ် မိူင်းဢၼ်ၽြႃးပဵၼ်ၸဝ်ႈ ၵႂၢင်ႈပဵၼ်ၽြႃး ၵူၺ်းၵႃႈ တေႃႈလဵဝ်ၼႆႉ ႁၼ်သင်ႇၶႃႇရႁၢၼ်း ပႃႇဝၢၼ်ႈလႂ်မိူင်းလႂ်ၵေႃႈ ဢမ်ႇႁၼ် ႁၼ်ႁဝ်းယူႇမိူင်းမၢၼ်ႈၼႆႉ သႃႇသၼႃႇ ပႃႇမၼ်းတလေးၼႆႉ ၶႅၼ်းၼႃႇ ၵႃႈၵိဝ်ႇလႄႈၵေႃႈ ႁၼ်သင်ႇၶႃႇရႁၢၼ်းၼႃႇ ၸွင်ႇၸႂ်ႈၸႂ်ႈ။ ပေႃးမေႃဝႆႉၸႂ် ပဵၼ်မင်ႇၵလႃႇၼႃႇ ပဵၼ်ၼႃႇ ပဵၼ်မင်ႇၵလႃႇလီ။ မႄႈဢွၵ်ႇပႃႇၵမ်းသႂ် ၵႂႃႇလၢႆဝၼ်းလၢႆဝၼ်း ၵႂႃႇဝႆႈၽြႃး 18 ဝၼ်းၼႃႇ မႁႃသင်ႇၶႃႇရႁၢၼ်းၵေႃႈ ဢၼ်ၼၼ်ႉမီးၼိူဝ်ၵႃးၼႆႉလႄႈ တၢၼ်ႇၼႂ်း ႁဝ်းၶီႇၵႃးဢွၵ်ႇၵႂႃႇ တိုၵ်ႉပႆၵေႃႈ လႅင်းလီၸိူင်ႉၼၼ် တိုၵ်ႉၶႂ်ႈလႅင်း မိူဝ်ႈၶႂ်ႈလႅင်းမႃးဢိတ်းဢႃႈ မၼ်းၸင်ႇႁၼ် သင်ႇၶႃႇရႁၢၼ်းသွင်ပႃး ႁၼ်ၽၢႆႇလင်ၼႆႉ ႁၼ်ၽၢႆႇလင် မႆႉသင်ႇၵၢၼ်းၼႆႉ သမ်ႉသင်ႇၵၢၼ်းသုင်ၵေႃႈ ႁူဝ်လူင်း သမ်ႉပဵၼ်သီလိူင်မၢၵ်ႇၸွၵ်း သီယၢင်ႇ ပဵၼ်လိူင်သင်ႇၵၢၼ်းၼၼ်ႉၵႃႈ။ ဢူဝ်း မၼ်းၼင်ႇၼႆ ႁၼ်သင်ႇၶႃႇရႁၢၼ်းသွင်ပႃး သႃႇထု သႃႇထု ႁွင်ႉမိုဝ်းဝႆႈ သႃႇထု သႃႇထု ၽိူဝ်ႇၵႃးပူၼ်ႉမႃး လွင်ႈဝႆႉပဵၼ်ဢေႇၵလႃႇ ဢဝ်သႃႇလီႇမႆႈသူႇႁူဝ်ၶဝ်ဝႆႉလႄႈ သႃႇလီႇလႅင်ၵမ်ၼႆႉ သႃႇလီႇလိူင်ၼႆႉ ဢူဝ်း ၵႃႈၼႆႉ ႁၼ်ယၢင်ႇသင်ႇၶႃႇသွင်ပႃးဝႆႈ ပိူၼ်ႈၼၼ်ႉ ၶူဝ်မၼ်းတင်းၵႃး မႄႈ မၼ်းၸႂ်ႈသင်ႇၶႃႇရႁၢၼ်း ပဵၼ်ယႃႈၵလႃးမႆႈသႃႇလီႇဢႃႈ ၼၼ်ႉၸႂ်ႈၵေႃႈဝႃႈ ၵေႃႈဝႆႈသင်ႇၶႃႇရႁၢၼ်း ၵေႃႈဝႆႈယႃႈၵလႃး မၼ်းၸႂ်ႈ ပေႃးဢမ်ႇလႆႈႁၼ်သင်ႇၶႃႇရႁၢၼ်းမႃးၼၼ်ႉ မၼ်းမီးပုၼ်ႈၵလႃႇၼေႃႈ သင်ဝႃႈ ႁဝ်းဝႃႈၸိူင်ႉၼႆ လႆႈပဵၼ်ၸၢဝ်းၶိူဝ်းၵိူဝ်းယမ် ပုတ်ႉထၽႃႇသႃႇလႄႈ ႁဝ်းလႆႈမႃးႁၼ်သင်ႇၶႃႇရႁၢၼ်းၼႆႉ ႁဝ်းလူဝ်ႇမေႃၼပ်ႉယမ် ယဝ်ႉၵေႃႈ လူဝ်ႇမေႃၵမ်ႉၵႅမ်ထႅမ်ၸွႆႈ ပဵၼ်ၼင်ႇ မႃႁဝ်းႁႅင်းႁဝ်းမီးၼၼ်ႉၼႃႇ။ သင်ႇၶႃႇရႁၢၼ်းၵေႃႈ ဝႃႈဢတ်ႉထမ လူဝ်ႇဢဝ်ၶႃႈၼၼ်ႉလႄႈ လူဝ်ႇဢဝ်ၶႃႈၼၼ်ႉလႄႈ ၸွင်ႇမီး ဢၼ်မႃးဝႃႈၼႆ တၵႃႇၶဝ်ၸွင်ႇမီးဢႃႈ။ မီး ဢဝ်ၸေႇတၼႃႇတၵႃႇၶဝ်ဝႃႈဝႆႉ ၶဝ်ၸဝ်ႈၵေႃႈ ဝႆႉၸႂ်မဵတ်ႉတႃႇ ဝႆႉၸႂ်ႁၵ်ႉသႃသႃႇသၼႃႇၽြႃးပဵၼ်ၸဝ်ႈ ၶၢမ်ႇယၢပ်ႇၽိုတ်ႇၽိုတ်ႇၸႂ်လႄႈ ၼင်ႇၼႆ ႁဝ်းၵေႃႈတေမီးတၢင်းႁူႉ မိူၼ်ပိူၼ်ႈ ၶိူဝ်းတေမိူၼ်ပိူၼ်ႈ တေပဵင်းပိူၼ်ႈ တေပူၼ်ႉပိူၼ်ႈ တေၶတ်းၸႂ်မႃးၼႆၵေႃႈ သင်ႇၶႃႇၸိုင်ႈတႆးႁဝ်း ၼႆၵေႃႈ တေလႆႈတင်ႈမႃး ၸဝ်ႈၶူးလူင်ႁဝ်းၶဝ် ၸဝ်ႈသြႃႇလူင်ထၢတ်ႈတေႃႇၶဝ် ၸိူဝ်းၼႆႉ ဢွၼ်ၵၼ်တင်ႈမႃး မီးလၢႆးပဵၼ်လၵ်းသုတ်ႇ ပႃႇလိၼႃႇႁွင်ႉဝႃႈ တီႈယူႇယူႇတႃႇၵတိတ်ႉၼႆႉ တေတင်ႈမႃး ပီပူၼ်ႉမႃးၼႆႉ မီးၽိုၵ်းလႅၵ်ႈလၢႆႈၵႂႃႇၼႆႉ ပွင်ႇဝႃႈႁၼ် ၽုၵ်ႇတူၼ်ႈဢၼ်ၼႆႉ ၽုၵ်ႇတူၼ်ႈၵူၼ်း ႁဝ်းလူဝ်ႇပၼ်ႁႅင်း ၽုၵ်ႇတူၼ်ႈၵူၼ်း ၼေႃႈ။ ၵၢပ်ႈပၢႆးပိင်ႇၺႃႇမိူင်းမၢၼ်ႈၼၼ်ႉ ပီၼႆႉဝႃႈ ႁဝ်းလူဝ်ႇသူင်ႇလုၵ်ႈႁဝ်းလၢၼ်ႁဝ်း ႁႂ်ႈလႆႈမေႃၽုၵ်ႇပၼ်တူၼ်ႈၵူၼ်း ပိင်ႇၺႃႇတၢင်းမေႃတၢင်းႁူႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ ႁႂ်ႈလႆႈမီးသတိတလီ။ ပေႃးမီးသတိတလီၼႆၵေႃႈ မၼ်းၶႅမ်ႉ မၼ်းၸဝ်ႈသြႃႇလူင် မႃးၵၼ်တႃႇယူႇၼႆႉ မၼ်းၸဝ်ႈဝႆႉမၢႆမီႈၼႂ်းၵျွင်းမၼ်း ပုတ်ႉထၵႃႇၶဝ် ယင်းဢဝ်ၶႅဝ်လဵင်ႉၵၼ်တႃႇယူႇ မႃးတူၺ်းလႄႈ ၼေႃႈ။ စိတ်ကောင်းရှိဖို့ ပထမ လူဝ်ႇမီးၸႂ်လီ လူဝ်ႇမီးႁႃႉ။ ပေႃးမီးၸႂ်လီၼႆ ဢူဝ်း မေႃလီမေႃပိင်ႇၺႃႇမႃး ၶႅၼ်းလီၵူဝ် လူဝ်ႇမီးၸႂ်လီၼေႃႈ။ ၸႂ်လီၼေႃႈ ၼၼ်ႉၵေႃႈ တေလႆႈဢဝ်ႁၢင်ႈသင်ႇသွၼ်လႃႇၸႂ်ႁဝ်းၼႆႉ လိူဝ်သေတြႃး မီးႁၢင်ႈဢၼ်မႃးသင်ႇသွၼ်ၸႂ်ႁဝ်းႁႂ်ႈလီ။ တြႃးဢွၼ်ႇၼိုင်ႈၶေႃႈ ၼိုင်ႈႁူဝ်ၶေႃႈ ပေႃးမၼ်းမႃးၸေႃႉႁဝ်း ၸေႃႉၸႂ်ႁဝ်းၼႆၵေႃႈ ႁဝ်းၼႆႉပဵၼ်ၵူၼ်းလီၵႂႃႇယဝ်ႉ ဝႃႈၼၼ်ၼႃႇ။ သင်ႇၶႃႇရႁဝ်းၵေႃႈ တေပဵၼ်ပုၵ်ႉၵူဝ်ႇတၢင်တူဝ် ဢရိယသင်ႇၶႃႇလႄႈ မႃးဢဝ်တြႃးဢွၼ်ႇမႅင်ႇသွၼ်ပၼ်ႁဝ်း။ ဢၼ်ၼႆႉ ႁဝ်းၼႆႉ ႁဝ်းၶတ်းၸႂ်ၽုၵ်ႇတူၼ်ႈၵူၼ်း ႁဝ်းမုင်ႈမွင်းဢၼ်လႃႇ ႁဝ်းမီးမႃး မႆႉလီၼိုင်ႈတူၼ်ႈ ၼူၵ်ႉမူၼ်ႈ မိုၼ်ႇသႅၼ်တူဝ် ၸိူဝ်းၼင်ႇၸဝ်ႈၽူႈလူင် ယဝ်ႉၵေႃႈ ၵမ်းၼႆႉ ထမ်ႇမသႃႇမိၶဝ် ၸိူဝ်းၼင်ႇၸဝ်ႈၽူႈၶဝ် ၸိူဝ်းဢွင်ႇလိၵ်ႈဢွင်ႇလၢႆးၵႂႃႇ ဢၼ်ၼႆႉၵေႃႈ ယွင်ႈၵုင်ႇၶွပ်ႈၶူပ်ႇထိုင်မႃး ပွၵ်ႈၵမ်း 13 ဢၼ်ၼၼ်ႉၼႃႇ ၶိုင်လီယွင်ႈယေႃးၼႆႉ ၸၢင်ႈၸၢင်ႈၸႂ် ဢၼ်ႁဝ်းလႆႈၵမ်ႉၵႅမ် ထႅမ်သွႆးမႃး ၶၢဝ်းတၢင်း 25 ပီၼႆႉ မၼ်းပဵၼ်လၢႆ မၼ်းပဵၼ်ၵုသူဝ်ႇ ၽီမၢႆၸရၢင်းဢဝ် ၵေႃႈပဵၼ်ၵုသူဝ်ႇပႃႇရမီႇယဝ်ႉၼႆလႄႈ လႆႈလူႇလႆႈတၢၼ်းမႃးၸိူဝ်းၼႆႉ ႁဝ်းလူဝ်ႇလႆႈမေႃ ယိူင်းသူး နိဗ္ဗာနဿ ပစ္စယော ဟောတု ယိူင်းသူး ဢၼ်ၼႆႉပဵၼ် လွင်ႈတၢင်းၵုမ်းၵႅမ် ထႅမ်သွႆး မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇ ဝႃႈၼၼ်ၼႃႇ။ ၼႆႉႁဝ်းၸွႆႈထႅမ်ၶဝ်ၸဝ်ႈ ႁဝ်းၸွႆႈထႅမ်ဢၼ်ၼၼ်ႉ ႁဝ်းယႃႇပေမုင်ႈမွင်းသင် မုင်ႈမွင်းႁႂ်ႈၶဝ်ၸဝ်ႈသင်ထုၵ်ႇႁဵတ်း ႁဵတ်းၵၢၼ်တၢင်းလူႇဝႃႈၼၼ်ႉ ၸိုဝ်ႈဝႃႈႁဝ်းၶႂ်ႈလႆႈလႄႈႁဝ်းႁဵတ်း ယႃႇပေဝႆႉၸႂ်ၸိူင်ႉၼၼ်။ ႁဝ်းႁဵတ်းၵၢၼ်တၢင်းလူႇတၢင်းတၢၼ်းဢၼ်ၼၼ်ႉၵေႃႈ ၶႂ်ႈႁႂ်ႈၵေႃႉဢၼ်လူႇၼၼ်ႉ ႁႂ်ႈၶဝ်တဵမ်ထူၼ်ႈၵႂႃႇ။ ပွင်ႇဝႃႈ ႁဝ်းထႅမ်ပၼ်လွၵ်းပဝ်ႇပိူၼ်ႈၵူၺ်း ၵူၼ်းႁဵတ်းၵၢၼ်တႃႇၼသၢၵ်ႈၵႃႈၼႆႉ တႃႇၼပႃႇရမီႇၼၼ်ႉၼႆႉ ထႅမ်ပၼ်လွၵ်းပဝ်ႇပိူၼ်ႈၼႃႇ။ ထႅမ်ပၼ်ယၢင်ႇပိူၼ်ႈ တႃႇၼၽိတ်းၵႂႃႇသေ သူမျႃးၵႂႃႇတႃႇၵူဝ်ၽိတ်းၼႆလႃႇ ပႃးမူႇမဵဝ်းၼႆႉယဝ်ႉ ပွင်ႇၸႂ်ၸိူင်ႉၼႆ ထႅမ်ပၼ်ပိူၼ်ႈၵူၺ်း ယႃႇပေမုင်ႈမွင်းၼၼ်ႉၼေႃႈ ယႃႇပေမုင်ႈမွင်း ၼေႃႈ သၼေႇၼိသီႇ တၢင်းပၢႆၵၼ် ဢႅၵ်ႉသျိၼ်ႇ ရီႇဢႅၵ်ႉသျိၼ်ႇၼႆႉ မၼ်းတေမႃးၶိုၼ်းႁင်းၵူၺ်းၵူၺ်း။ လူဝ်ႇမုင်ႈမွင်း ၵၢမ်ႇတြႃးၼၼ်ႉ ႁဝ်းယုမ်ႇၵၢမ်ႇႁဝ်းလူး ၸွင်ႇယုမ်ႇမႃး ယုမ်ႇမႃး။ ၽွၼ်းလီၽွၼ်းႁၢႆႉ ၵၢမ်ႇၸွင်ႇယုမ်ႇမႃး။ ပေႃးႁဵတ်းၵၢမ်ႇလီၼႆၵေႃႈ ဢၼ်လီၼၼ်ႉ တေၶိုၼ်းမႃးယူႇၼႆ ပေႃးမီး ၵမ်ႇမသၵရသမႃႇတိထိၼႆၵေႃႈ မၼ်းၶႅမ်ႉလႅပ်ႈယဝ်ႉ။ ၼၼ်ႉၵေႃႈ တေမီးထႅင်ႈ ဝိပသ်သၼႃႇသမႃႇတိထိ မေႃႁူႉႁၼ်မၵ်ႉတြႃး ၽူဝ်ႇတြႃးၼႆၵေႃႈ သင်ႇၶႃႇၸဝ်ႈၶဝ် ၽူႈႁူႉလွင်ႈလႅင်းတြႃးၶဝ် ပိူၼ်ႈၵေႃႈမႃးသွၼ်ပၼ် ၵေႃႈၶဝ်ႈ ၵေႃႈလႆႈ ၵေႃႈၶဝ်ႈလၵ်းၵၢၼ်တြႃးဝိပသ်သၼႃႇၼႆႉ သင်ဝႃႈ ၵၢပ်ႈလူင်ယေႃးၵႃႇ ၵေႃႈပႆႇယုတ်းပႆႇႁၢႆၼႆၵေႃႈ ဢဝ်လူဝ်ႇသတိဝႆႉႁၢင်ႈႁၢင်ႈမၼ်း ၵၢၼ်တၢင်းလီၼႆၼၼ်ႉၵေႃႈ ယႃႇပေပွႆႇၽၢတ်ႇ ၼၼ်ႉၼႃႇ ၶူးဝႃးဝုၼ်းၸုမ်ႈ ၶႂ်ႈသင်ႇမႃးသေႇသေႇၼၼ်ႉၼႃႇ ႁဵတ်းၵၢၼ်ၵုသူဝ်ႇၼႆႉ ႁဵတ်းၽႂ်းၽႂ်း ႁဵတ်းၼမ်ၼမ် ယႃႇပေပႂ်ႉၶၢဝ်းယၢမ်း သင်ၸိူဝ်ႉၸႃႉ ၼႆသူၵေႃႈ ႁဝ်းႁႃးၼႆႉၵေႃႈ ႁဝ်းႁဵတ်းမႃး ၼမ်ၼမ်ဢဝ်ၼႆႉ ႁဵတ်းမႃးပီယၢဝ်းၶၢဝ်းႁိုင် တေႃႇထိုင်ထိုင်ပီၵွၼ်းငိုၼ်းၼၼ်ႉ ငၢႆႈ ႁႂ်ႈလႆႈသိုပ်ႇၵႂႃႇထႅင်ႈ လုၵ်ႈသိုပ်ႇလၢၼ် ပၢၼ်သိုပ်ႇပၢၼ် ႁႂ်ႈလႆႈႁွတ်ႈထိုင်ပီၵွၼ်းၶမ်း ပီၵွၼ်းသႅင် ပၢၵ်ႇပီတဵမ် တင်းမူတ်းတင်းသဵင်ႈ ႁႂ်ႈလႆႈၵုမ်းယၼ် သၼ်ၸွႆႈသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ႁိူဝ်ႈပိူင်သႂ်ၵႂႃႇ တၵႃႇႁဝ်းၶဝ်ၼႆႉၵေႃႈ ႁႂ်ႈလႆႈၶဝ်ႈပဵၼ်ၼိပ်ႉပၢၼ်ႇၼသ ပစ္စယေႃး ႁေႃးတု ၶဝ်ႈပဵၼ်တၢင်းၵုမ်းၵႅမ် ထႅမ်သွႆး မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၵူႈၵိၼ်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလူၺ်ႈတႃႉၼေႃႈ။